ဢေႃႈၶႃႈ မႂ်ႇသုင် ပေႃႈပီႈၼွင်ႉၵူၼ်းမိူင်းတႆးၶဝ်လႄႈ ၽူႈႁၵ်ႉၸိူဝ်ႉၸၢတ်ႈၶဝ် ၽူႈၼႆႉၶဝ်တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 4 လိူၼ်ထူၼ်ႈ 10 ပီ 2022 မႃးႁူပ်ႉထူပ်းၺႃး ၶႃႈႁဝ်း ၸၢႆးၸွမ် ၼႂ်းလၢႆးၵၢၼ် တိုၵ်းသူၼ်းပုၵ်းတိုၼ်ႇၵူၼ်းမိူင်းတႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ် လူၺ်ႈလွင်ႈၶၢဝ်ႇၵၢၼ် ၶၢဝ်ႇဝၢၼ်ႈၵၢၼ်မိူင်း ၼႂ်းမိူင်းၼွၵ်ႈမိူင်းၼႆႉၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈတေမႃးဢွၼ်ဢဝ် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈ ၽူႈပၼ်ႁႅင်းႁဝ်းၶဝ် ၵႂႃႇလဵပ်ႈ လဵပ်ႈႁဵၼ်းတူၺ်း တၢင်းမိူင်းၵဝ်းလီၼိူဝ် ဢၼ်လႆႈပဵၼ်ၶၢဝ်ႇလိုဝ်းလင် ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်းၵၢင်ၼႂ် 5 မူင်းၸဝ်ႉ ၵဝ်းလီၼိူဝ် ဢၼ်ပဵၼ် ၶိမ်ၸွင်ႇဢုၼ်ႇ ယိုဝ်းၶီႇပၼႃးဝုတ်ႉ ၶၢမ်ႈမိူင်းၵျပၢၼ်ႇသေလႄႈ ၵႂႃႇတူၵ်းၼႂ်းၼမ်ႉပၢင်ႇလၢႆႇၼႆႉၶႃႈၼေႃႈ။ ဢၼ်ပဵၼ် ၶိမ်ၸွင်ႇဢုၼ်ႇၼၼ်ႉ ၼႂ်းၶၢဝ်းတၢင်း 15 ဝၼ်းမႃးၼႆႉ ယိုဝ်းၶီႇပၼႃးဝုတ်ႉ ၼၼ်ႉၵေႃႈ ႁွင်ႉဝႃႈ မၢၵ်ႇၼူၾႆးလူင်ၼႆႉၶႃႈၼေႃႈ။ ယိုဝ်းမႃးတႃႇပႅတ်ႇလုၵ်ႈယဝ်ႉၼႆႉၶႃႈၼေႃႈ ၼႂ်းၶၢဝ်းတၢင်း 2 ဢႃးတိတ်ႉၶႃႈၼေႃႈ လႆႈဝႃႈ 15 ဝၼ်း ၸမ်ၸမ် ၼႂ်းၶၢဝ်းတၢင်း 2 ဝူင်ႈ တေလႆႈဝႃႈၸိူင်ႉၼႆၶႃႈၼေႃႈ။ ၶိမ်ၸွင်ႇဢုၼ်ႇၵေႃႈ ယွၼ်ႉပိူဝ်ႈဝႃႈ ပီႈယႂ်ႇလူင်ၶွင်မၼ်း ပူႇတိၼ်ႇ ဢၼ်ပဵၼ်ၽူႈၼမ်းရတ်ႉသျႃးၼၼ်ႉၵေႃႈ ၺႃးပၢင်တိုၵ်းယႂ်ႇလူင် တီႈမၼ်းၵႂႃႇယိုဝ်း ယူႇၶရဵၼ်းၶႃႈၼေႃႈ ၵႂႃႇယိုတ်းဝၢၼ်ႈမိူင်းယူႇၶရဵၼ်း။ ၵမ်းၼႆႉ ဢၼ်ပဵၼ်ၼွင်ႉၸၢႆးမၼ်း ၶိမ်ၸွင်ႇဢုၼ်ႇ ဢၢႆႈပီႈလူင်ၼၼ်ႉၵေႃႈ ၶတ်းၸႂ်သႂ်ႇႁႅင်း ယိုဝ်းၸၢမ်းတူၺ်း မၢၵ်ႇၶီႇပၼႃးဝုတ်ႉမၼ်း ထီႇၵၼ်ဝႆႉ တႄႉတႄႉဝႃႈၼႆၶႃႈၼေႃႈ။ ၼႂ်းၶၢဝ်းတၢင်း 15 ဝၼ်း ယိုဝ်းမၢၵ်ႇၼူၾႆးလူင်မၼ်း တႃႇပႅတ်ႇလုၵ်ႈ ႁူမ်ႈပႃးတင်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်မၼ်းယိုဝ်းၵႂႃႇၼၼ်ႉ ၶၢမ်ႈမိူင်းၵျပၢၼ်ႇသေလႄႈ သမ်ႉၵႂႃႇတူၵ်းၼႂ်းၼႃႈၼမ်ႉပၢင်ႇလၢႆႇၶွင်ၵျပၢၼ်ႇ ႁဵတ်းႁႂ်ႈၵျပၢၼ်ႇၼႆႉၵေႃႈ ၸႂ်လမ်တေႃးသ တႄႉတႄႉဝႃႈၼႆၶႃႈၼေႃႈ။ ဢၼ်ပဵၼ်ၸွမ်ပွင်ၸိုင်ႈလူင်ၵျပၢၼ်ႇၼၼ်ႉၵေႃႈ ၸႅင်ႈတိူၼ်းတီႈၵူၼ်းမိူင်းၶွင်မၼ်းဝႃႈ 5 မူင်းယဝ်ႉ တိုၼ်ႇလႆႈယဝ်ႉ မၢၵ်ႇလူင် ၶိမ်ၸွင်ႇဢုၼ်ႇ ပူၼ်ႉမိူင်းႁဝ်းမႃးၼႆ။ ဢၼ်ၼၼ်ႉၵေႃႈ ၸႅင်ႈၶေႃႈၵႂၢမ်း ဢဝ်ၶေႃႈၵႂၢမ်းၸႅင်ႈတိူၼ်း ၼႂ်းမိုဝ်းထိုဝ်ၽႂ်မၼ်းၼႆၶႃႈၼေႃႈ။ ၶၢဝ်းယၢမ်း 5 မူင်းၸဝ်ႉၼႆႉၵေႃႈ လႆႈဝႃႈ ႁဵတ်းႁႂ်ႈၵူၼ်းမိူင်းၵျပၢၼ်ႇ တူၵ်းၸႂ်တင်းၼမ်တင်းလၢႆၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ႁွင်ႉဝႃႈ သၢႆးလဵၼ်း မိူၼ်ၸိူင်ႉဝၢင်း သဵင်တိူၼ်း သဵင်ၸႅင်ႈတိူၼ်းၶွင်မိူင်းၶဝ် ဢၼ်ႁွင်ႉ ဝိဝ်းဝိဝ်းဝၢဝ်းဝၢဝ်းၼၼ်ႉၵေႃႈ လင်ၸွတ်ႇတူဝ်ႈမိူင်းဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ယူႇသွင်ဝဵင်းယႂ်ႇၼႆၶႃႈၼေႃႈ။ ႁွၵ်ႉၵႆႇတူဝ်ႇၼႆၶႃႈၼေႃႈ ႁွၵ်ႉၵႆႇတူဝ်ႇ ယဝ်ႉၵေႃႈ ႁူင်ပူဝ်ႇရိၼႆၶႃႈၼေႃႈ သွင်မိူင်းယႂ်ႇၼႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ထုၵ်ႇၵဝ်းလီၼိူဝ် ယိုဝ်းၶီႇပၼႃးဝုတ်ႉ ၶၢမ်ႈမိူင်းၶဝ် ယဝ်ႉၵေႃႈ တူၵ်းၼႂ်းၼႃႈၼမ်ႉပၢင်ႇလၢႆႇၶွင်ၵျပၢၼ်ႇ။ ယဝ်ႉ ၵွၼ်ႇတီႈတေယိုဝ်းမႃးၼႆႉၵေႃႈ ယွၼ်ႉပိူဝ်ႈမီး မိူဝ်ႈ 2-3 ဝၼ်းမႃးၼႆႉၵေႃႈ မီးဢမေႇရိၵၢၼ်ႇလႄႈ ၵဝ်းလီတႂ်ႈ ၽိုၵ်းသိုၵ်း ၵၢၼ်တိုၵ်း ႁူမ်ႈႁွမ်းၵၼ်သေၵေႃႈ ဢဝ်ၶိူင်ႈမိၼ်ပႅတ်ႇလမ်း ဢမေႇရိၵၢၼ်ႇသီႇလမ်း ယဝ်ႉၵေႃႈ ၵဝ်းလီတႂ်ႈ ၼၼ်ႉၵေႃႈ ၵူဝ်းရီးယႃးၸၢၼ်းၼႆၶႃႈၼေႃႈ။ ဢဝ်ၶိူင်ႈမိၼ်ပႅတ်ႇလမ်းသေလႄႈ ဢဝ်ၶိူင်ႈမိၼ်ၼႂ်းၵၢင်ႁၢဝ်သေလႄႈ ၽိုၵ်းတိုၵ်း ၸၢမ်းမၢႆမႅၼ်ႈၵၼ် ႁၢဝ်ႈႁၢဝ်ႈႁႅင်းႁႅင်း။ ၵမ်းၼႆႉ ဝၢႆးသေ ဢမေႇရိၵၢၼ်ႇလႄႈ ၵဝ်းလီတႂ်ႈ လႆႈၽိုၵ်းၵၢၼ်တိုၵ်းၵၼ်ၵႂႃႇယဝ်ႉၼၼ်ႉၼႆႉ ဢၼ်ပဵၼ်ၵႂၢႆးထိုၵ်းငၢၼ်း ႁွင်ႉဝႃႈ ၶိမ်ၸွင်ႇဢုၼ်ႇ ၵေႃႈၶတ်းၸႂ်သႂ်ႇႁႅင်း ဢဝ်မၢၵ်ႇလူင်ၶွင်မၼ်း ယိုဝ်းၶိုၼ်ႈမႃး ယဝ်ႉၵေႃႈ ပူၼ်ႉၶၢမ်ႈမိူင်းၵျပၢၼ်ႇၵႂႃႇသေလႄႈ ၵႂႃႇတူၵ်းၼႂ်းပၢင်ႇလၢႆႇလူင်ၵျပၢၼ်ႇ။ ဢၼ်ၼၼ်ႉၵေႃႈ ၵျပၢၼ်ႇၵေႃႈ လုၵ်ႉၶိုၼ်ႈမႃး ႁဵတ်းလိၵ်ႈပဵၼ်တၢင်းၵၢၼ်သေလႄႈ ပိုၼ်ၽၢဝ်ႇ တေၶိုၼ်းႁူမ်ႈတင်းဢမေႇရိၵၢၼ်ႇသေလႄႈ ၽိုၵ်းပၢင်တိုၵ်းထႅင်ႈ ႁၢဝ်ႈႁႅင်းၼႆၶႃႈၼေႃႈ။ ဢၼ်ၼႆႉမၼ်းပွင်ႇဝႃႈ ၼႂ်းၵမ်ႇၽႃႇလုမ်ႈၾႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းၼိမ်သဝ်းလႄႈ မၼ်းၵိုမ်းလႆႈယဝ်ႉၼႆ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်း ဢမေႇရိၵၢၼ်ႇလႄႈၶႄႇ ႁဝ်းၶႃႈတေမႃးတူၺ်းဝႃႈ သွင်မိူင်းယႂ်ႇလူင်ၼႆႉ မိူဝ်ႈလဵဝ်ၼႆႉ လႆႈဝႃႈမၼ်းပဵၼ်မၢႆသွင်ၵေႃႈဝႃႈလႆႈၼေႃႈ။ ပေႃးဝႃႈ ရတ်ႉသျႃးလူင်းၵႂႃႇၵေႃႈ ပွင်ႇဝႃႈမၼ်းပဵၼ်မၢႆသွင်။ မိူဝ်ႈလဵဝ်ၼႆႉ ရတ်ႉသျႃးပဵၼ်ဝႆႉမၢႆသွင်။ ၵူၺ်းၵႃႈ ရတ်ႉသျႃးတႄႉ ပေႃးမႃးတူၺ်းႁႅင်းမၼ်း တီႈမၼ်းၵႂႃႇယိုဝ်းယူႇၶရဵၼ်း ၶၢဝ်းတၢင်း 8 လိူၼ်လႄႈ ဢမ်ႇပႆႇယိုတ်းလႆႈယူႇၶရဵၼ်းတႄႉတႄႉဝႃႈၼၼ်ႉ ၵေႃႈလႆႈဝႃႈ ၸၼ်ႉၶွင်မၼ်းတူၵ်းလူင်းမႃးယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ ၸၼ်ႉၶွင်မၼ်းတူၵ်းလူင်းမႃးယဝ်ႉ။ မၢၵ်ႇမိုဝ်းၸိုၼ်းယၢမ်း ဢၼ်မၼ်းမီးဝႆႉယူႇၼၼ်ႉ မၼ်းၶႂ်ႈဝႃႈ ၸႂ်ႉသေ လိူဝ်သေၼိဝ်းၶလီးယႃး မီးလဵဝ်ၵူၺ်းၼႆၶႃႈၼေႃႈ။ ၵိုတ်းၼိဝ်းၶလီးယႃးၵူၺ်း တီႈမၼ်းပႆႇႁတ်းယိုဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ႁဝ်းၶႃႈမႃးတႅၵ်ႈတူၺ်းဝႃႈ ၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉ မိူင်းတီႈမၼ်းၵႅတ်ႇၶႄ ဢၼ်မၼ်းလူဝ်ႇလႆႈၵႅတ်ႇၶႄ မီးမိူၼ်ၸိူင်ႉၼင်ႇ ဢမေႇရိၵႃႇၼႆႉ ပဵၼ်ထီႉၼိုင်ႈၶွင်ၵမ်ႇၽႃႇ။ မၼ်းပဵၼ်ထီႉၼိုင်ႈၶွင်ၵမ်ႇၽႃႇၼႆႉ မၼ်းလူဝ်ႇၸွႆႈ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၵေႃႈ မၼ်းလူဝ်ႇဢဝ်ပုၼ်ႈၽွၼ်းတႃႇတေၸွႆႈ။ သင်ဝႃႈမီးမိူင်းလႂ်မိူင်းၼိုင်ႈ တိုၵ်းၵဝ်းလီတႂ်ႈ ဢမေႇရိၵၢၼ်ႇတေလႆႈသူင်ႇႁႅင်းသိုၵ်း ၶိူင်ႈမိၼ်တိုၵ်း ၵူႈၸိူဝ်ႉၵူႈလွင်ႈ ၸွႆႈၵႅတ်ႇၶႄႁႄႉၵင်ႈပၼ်ၵဝ်းလီတႂ်ႈ။ ၵမ်းၼႆႉ ဢၼ်ဢမေႇရိၵၢၼ်ႇတေလႆႈၸွႆႈထႅင်ႈၼၼ်ႉ တေမီးထႅင်ႈထႆႇဝၼ်း။ သင်ၸိူဝ်ႉဝႃႈ ၶႄႇယိုတ်း ဢမ်ႇၼၼ်ၵေႃႈ ၶဝ်ႈတိုၵ်းယိုဝ်းထႆႇဝၼ်း ဢမေႇရိၵၢၼ်ႇၵေႃႈ တေလႆႈၸွႆႈ ဢမ်ႇဝႃႈႁႅင်းသိုၵ်း ႁႅင်းၵွင်ႈၵၢင်ႇ။ ၵမ်းၼႆႉ ဢၼ်ဢမေႇရိၵၢၼ်ႇလူဝ်ႇလႆႈၸွႆႈ မီးၼမ်တႄႉတႄႉၶႃႈၼေႃႈ။ ႁဝ်းၶႃႈမႃးတူၺ်းလႆႈဝႃႈ ဢမေႇရိၵၢၼ်ႇၼႆႉ ပဵၼ်ဢလွင်းလူင်ၵေႃႈဝႃႈ ပဵၼ်ၽြႃးဢဵၵ်ႇမၼ်း တေလႆႈဝႃႈၸိူင်ႉၼႆၶႃႈၼေႃႈ၊ တေပဵၼ်ၸဝ်ႈၸၢႆးလူင်ၵေႃႈလႆႈဝႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၼႆႉၼႆႉ ၶႄႇၼႆႉ မၼ်းၶႂ်ႈပဵၼ်မႁႃႇဢမ်းၼၢတ်ႈၼႆႉ ၵူႈဝၼ်းၼႆႉ မၼ်းဢမ်ႇၸွႆႈၽႂ်သေမိူင်း၊ လိူဝ်သေဝႃႈ ယိုတ်းဢႃႇၼႃႇဢမ်းၼၢတ်ႈ လိူဝ်သေဝႃႈ လုတ်ႇဢဝ်ၶူဝ်းၶွင်တႂ်ႈလိၼ်ၼိူဝ်လိၼ်ၼႂ်းၼမ်ႉၶွင်ပိူၼ်ႈ။ ဢၼ်ၼၼ်ႉ ႁဝ်းမႃးတႅၵ်ႈၵၼ် မႁႃႇဢမ်းၼၢတ်ႈသွင်မိူင်းၶႃႈၼေႃႈ။ မိူင်းၶႄႇလႄႈ မိူင်းဢမေႇရိၵၢၼ်ႇၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ဢမေႇရိၵၢၼ်ႇၼၼ်ႉ မၼ်းၵေႃႈႁဵတ်းတွၼ်ႈတႃႇမိူင်းမၼ်းၵေႃႈၸႂ်ႈယူႇ၊ ၵူၺ်းၵႃႈဝႃႈ ဢမေႇရိၵၢၼ်ႇၼၼ်ႉ မၼ်းၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်း။ ၵမ်းၼႆႉ ၶႄႇသမ်ႉပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸိူင်ႉႁိုဝ်လႄႈၶႃႈဝႃႈၼၼ်လႃႇၼႆ မိူင်းဢၼ်မိူၵ်ႈလိူင်ႈယူႇတင်းလၢႆ ဢၼ်ၵႂႃႇယိုတ်းဝၢၼ်ႈယိုတ်းမိူင်းပိူၼ်ႈ ဢၼ်ပေႉၵိၼ်ၵူၼ်းမိူင်းၸဝ်ႈၵဝ်ႇၸိူဝ်းၼႆႉၼႆႉ ၶႄႇပၼ်ႁႅင်းၵူႈမိူင်းၶႃႈ။ ဢမ်ႇဝႃႈၵဝ်းလီတႂ်ႈ ဢေႃႈ ၵဝ်းလီတႂ်ႈ ဢမ်ႇၸႂ်ႈ ၵဝ်းလီၼိူဝ်၊ ဢမ်ႇဝႃႈတေပဵၼ်ၵဝ်းလီၼိူဝ် ဢမ်ႇဝႃႈတေပဵၼ်သီးရီးယႃး ဢမ်ႇဝႃႈတေပဵၼ်ဢီႇရၢၵ်ႈ ဢမ်ႇဝႃႈတေပဵၼ်ဢီႇရၢၼ်ႇ ၸိူဝ်းၼႆႉ ပဵၼ်ဢၼ်တီႈၶႄႇၸွႆႈဝႆႉလႄႈ ပဵၼ်တႆးၵေႃႉၵၼ်ဝႆႉတင်းသဵင်ႈၶႃႈ။ မိူင်းၸိူဝ်းၼႆႉ ပဵၼ်မိူင်းဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵူႈမိူင်းၶႃႈ။ ယုၵ်ႉတူဝ်တႅၵ်ႈမၼ်း မိူၼ်ၼင်ႇမိူင်းမၢၼ်ႈ၊ မိူင်းမၢၼ်ႈၼႆႉၵေႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမႃး ၶၢဝ်း 74 ပီ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈမီးပီႈဢၢႆႈလူင်မၼ်း သီႇၸိၼ်ႈၽိင်ၶဝ် ၸွႆႈပၼ် ထႅမ်ပၼ် ၵမ်ႉပၼ် မၢၵ်ႇမိုဝ်းၸိုၼ်းယၢမ်း ၵူႈၸိူဝ်ႉၵူႈလွင်ႈ လွင်ႈၵႃႉလွင်ႈၶၢႆတင်းသဵင်ႈ။ ပေႃးဝႃႈၼွၵ်ႈမိူင်းၶဝ် သႁပရႃႉၸၢတ်ႈ ၸၢတ်ႈၸိုင်ႈလုမ်ႈၾႃႉၶဝ် တေဢဝ်ဢပျတ်ႈတၢင်းၽိတ်း ၵဝ်းလီၼိူဝ်ၼႆႉ ဢမ်ႇၼၼ်ၵေႃႈ မၢၼ်ႈၼႆႉ ဢမ်ႇၼၼ်ၵေႃႈ ဢီႇရၢၼ်ႇၼႆႉ ဢမ်ႇၼၼ်ၵေႃႈ သီးရီးယႃးၼႆႉ ဢမ်ႇၼၼ်ၵေႃႈ ဢီႇရၢၵ်ႈၼႆႉ ၼႆႉ ၸိူဝ်းၼႆႉၼႆႉ ၶႄႇပဵၼ်ၵူၼ်းၵေႃႉ ဢုမ်ႈဝႆႉ ႁွပ်ႇဝႆႉတႃႇသေႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းထိုင်ႁၼ်ဝႃႈ ဢမေႇရိၵႃႇၼၼ်ႉ မၼ်းတႃႇတေပဵၼ်မႁႃႇဢမ်းၼၢတ်ႈမႃးလႆႈ မၼ်းတႃႇတေပဵၼ်မႁႃႇဢမ်းၼၢတ်ႈမႃးလႆႈၼၼ်ႉ မၼ်းတူၺ်းထိုင် မိူင်းလႂ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ မၼ်းႁႄႉႁၢမ်ႈ မၼ်းသၢၼ်ၶတ်းမႃးတႃႇသေႇ။ မၢင်ၵေႃႉတေႁၼ်ဝႃႈ ဢမေႇရိၵႃႇၼႆႉ ႁၼ်သုၼ်ႇတူဝ်ဢိူဝ်ႈၼႆ ပေႃးႁဝ်းမႃးတႅၵ်ႈၵၼ်တူၺ်းၼႆ ၵူၼ်းၵူႈၵေႃႉၵေႃႉ မၼ်းၵေႃႈတိုၼ်းလူဝ်ႇႁဵတ်းတွၼ်ႈတႃႇတူဝ်မၼ်းၽွင်ႈယူႇယဝ်ႉ။ ၵူၼ်းၵူႈမိူင်းမိူင်း ပေႃးမၼ်းၵေႃႈတိုၼ်းလူဝ်ႇလႆႈဢဝ်ၸိုင်ႈမိူင်းၶွင်မၼ်းပဵၼ်ယႂ်ႇယူႇယဝ်ႉ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းမိူင်းၶႄႇၼႆႉ မိူင်းၶႄႇၼႆႉ မၼ်းဢဝ်ၸိုင်ႈမိူင်းပဵၼ်မၼ်းပဵၼ်ယႂ်ႇ ႁဝ်းၶႃႈၵေႃႈဢမ်ႇဝႃႈသင်။ ၵူၺ်းၵႃႈဝႃႈ တွၼ်ႈတႃႇမၼ်းတေလႆႈပၢႆးမၢၵ်ႈမီးၼၼ်ႉ ဢမ်ႇဝႃႈၵူၼ်းမိူင်းပိူၼ်ႈတေတုမ်ႉတိူဝ်ႉထူပ်းတၢင်းယၢပ်ႇႁၢပ်ႇ တၢင်းတုၵ်ႉသုၵ်ႉ ႁူမ်ႈမႆႈၸႂ် ၶၢၼ်ၸႂ် တုၵ်ႉၸႂ် တၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇတူၺ်း မၼ်းဢမ်ႇႁၼ် မၼ်းၵူၺ်းႁႂ်ႈၵူၼ်းမိူင်းၼၼ်ႉၽိတ်းၵၼ်သေလႄႈ ပႂ်ႉၵႂႃႇသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶွင်မၼ်းၼႆႉ ပႂ်ႉဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၵႂႃႇၶၢႆပၼ်မၼ်းၼႆႉ ပႂ်ႉဢဝ်ၶူဝ်းၶွင်ၵႅဝ်ႈသႅင်ငိုၼ်းၶမ်း တီႈမီးၼႂ်းမိူင်းၸဝ်ႈၵဝ်ႇၼၼ်ႉ ၵႂႃႇၶၢႆပၼ်မၼ်းၼႆႉ မၼ်းမုင်ႈမွင်းၸိူင်ႉၼႆတင်းလဵဝ်ၵူၺ်း။ ပွင်ႇဝႃႈ ၶႄႇတႃႇတေမႃးပဵၼ်မႁႃႇဢမ်းၼၢတ်ႈလႆႈၼၼ်ႉ သင်ဝႃႈၶႄႇလႆႈပဵၼ်ထီႉၼိုင်ႈၵေႃႈ ပွင်ႇဝႃႈၵူၼ်းမိူင်းလႆႈသေဢမ်ႇဝႃႈ တေလႆႈႁဵတ်းၸွမ်းၼင်ႇတီႈၶဝ်တမ်းဝၢင်းဝႆႉ မိူၼ်ၸိူင်ႉၼင်ႇၵႆႇတႃသိူဝ်ၼႆႉ မၼ်းတေၶႂ်ႈယုၵ်ႉယၢႆႉၶၢႆႉတီႈမၼ်း သႂ်ႇဝႆႉတီႈလႂ်လွၵ်းလႂ်ၵေႃႈလႆႈ။ မၼ်းတေလႆႈၵိၼ်တူဝ်လႂ် ၶႂ်ႈၵိၼ်တူဝ်လႂ် မၼ်းၵေႃႈတေယုၵ်ႉတူဝ်ၼၼ်ႉၶၢႆႉသေလႄႈ သႂ်ႇလွၵ်းလၢႆးၼႆႉသေ ႁဵတ်းသၢင်ႈၵႂႃႇ။ ဢၼ်ၼၼ်ႉပဵၼ်ဢၼ်လီလႆႈမႆႈၸႂ်တွၼ်ႈတႃႇလုမ်ႈၾႃႉ လႄႈၵူၼ်းၵူႈမိူင်းမိူင်း ၵူၼ်းၵူႈၶိူဝ်းၶိူဝ်းတႄႉတႄႉၼႆၶႃႈၼေႃႈ။ မိူၼ်ၸိူင်ႉၶဝ်ဝႃႈ ဢမေႇရိၵႃႇၼၼ်ႉ မၼ်းမႃးပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇ ပဵၼ်ထီႉၼိုင်ႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ဝႆႉထီႉၼိုင်ႈ။ ၼႂ်းမိူဝ်ႈမၼ်းပဵၼ်ဝႆႉထီႉၼိုင်ႈၼၼ်ႉ ဢၼ်မၼ်းလူဝ်ႇလႆႈၸွႆႈၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် တီႈမၼ်းၸွႆႈလႄႈ ဢမ်ႇၸၢင်ႈၵိုတ်း ဢမ်ႇၸၢင်ႈယင်ႉ ဢမ်ႇၸၢင်ႈလိုဝ်ႈလႆႈၼၼ်ႉ မိူၼ်ၸိူင်ႉၼင်ႇ ယူႇၶရဵၼ်းၶႃႈ။ ယူႇၶရဵၼ်းၼႆႉ မၼ်းၸွႆႈမႃးပၼ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၶိုတ်းပၢၼ် ႁူမ်ႈပႃးတင်း ငိုၼ်းတွင်း ၶဝ်ႈၼမ်ႉဢႃႁၢၼ် တင်းမူတ်းတင်းသဵင်ႈ ၸွႆႈမႃးၵႃႈၶၼ် မႅၼ်ႈယူႇငိုၼ်း လၢႆမိုၼ်ႇလၢၼ်ႉတေႃႇလႃႇၼႆၶႃႈၼေႃႈ။ ၼပ်ႉလၢၼ်ႉပွင်မၼ်းၵေႃႈ လၢႆမိုၼ်ႇလၢၼ်ႉတေႃႇလႃႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လႆႈဝႃႈၼမ်တႄႉတႄႉၶႃႈၼေႃႈ။ ၸွႆႈမႃးပၼ်ယူႇၶရဵၼ်း တွၼ်ႈတႃႇယူႇၶရဵၼ်း တေႁႄႉၵင်ႈၵႅတ်ႇၶႄဝၢၼ်ႈမိူင်းမၼ်း။ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ယင်းမီးၶေႃႈႁၢမ်ႈဝႃႈ မၢၵ်ႇဢၼ်ႁဝ်းပၼ်သူၼႆႉ သူတေဢမ်ႇလႆႈယိုဝ်းၶဝ်ႈၼႂ်းမိူင်းရတ်ႉသျႃး ႁႂ်ႈၵႅတ်ႇၶႄႁႄႉၵင်ႈမိူင်းသူၵူၺ်းၼႆ မၼ်းၵေႃႈယင်းမီးၼမ်ႉၸႂ်သေလႄႈ ႁၢမ်ႈဝႆႉၸိူင်ႉၼႆထႅင်ႈၵွၼ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ဢမေႇရိၵၢၼ်ႇ တီႈမၼ်းတေလႆႈၸွႆႈၼၼ်ႉ ၼိုင်ႈ ၵျႃႇပၢၼ်ႇ။ ၵျႃႇပၢၼ်ႇၼႆႉ သင်ဝႃႈမိူင်းလႂ်မိူင်းၼိုင်ႈ တိုၵ်းၵျႃႇပၢၼ်ႇ ပေႃးၼႆၸိုင် ဢမေႇရိၵၢၼ်ႇ တိုၼ်းတေလႆႈသူင်ႇႁႅင်းသိုၵ်းမၼ်း ၶိူင်ႈမႆႉတၢင်းတိုဝ်းမၼ်းတင်းသဵင်ႈသေလႄႈ ၶဝ်ႈၵႅတ်ႇၶႄႁႄႉၵင်ႈပၼ်ၵျႃႇပၢၼ်ႇ။ ပွင်ႇဝႃႈ မိူင်းဢၼ်ၶိုၼ်ႈယႂ်ႇၸိူဝ်းၼႆႉၼႆႉ ၵူႈမိူင်းမိူင်းၼႆႉ ဢမေႇရိၵၢၼ်ႇ တေလႆႈႁွပ်ႇ တေလႆႈဢုမ်ႈ တေလႆႈၸွႆႈၵူႈမိူင်းၶႃႈ။ ၵမ်းၼႆႉ မၼ်းႁူမ်ႈ မၼ်းတႃႇတေၸွႆႈၵူႈမိူင်းၼႆႉ မၼ်းၸင်ႇဝႃႈ ၼႂ်းဢေးသျႃးၼႆႉၵူၺ်းဢမ်ႇၵႃး ၼႂ်းဢေးသျႃးၼႆႉၵေႃႈ တေမီးယူႇ ၵဝ်းလီတႂ်ႈ ယဝ်ႉၵေႃႈ ထႆႇဝၢၼ်ႇ ယဝ်ႉၵေႃႈ ၵျႃႇပၢၼ်ႇ။ ၵမ်းၼႆႉ မႃးထႅင်ႈၼႂ်းဢႃႇသီႇယၼ်ႇ၊ ပေႃးမႃးတူၺ်းၼႂ်းဢႃႇသီႇယၼ်ႇၵေႃႈ တေမီးမိူၼ်ၸိူင်ႉၼင်ႇ သိင်ႇၵႃႇပူဝ်ႇ ၸိူဝ်းၼႆႉၶႃႈၼေႃႈ။ သိင်ႇၵႃႇပူဝ်ႇ ၸိူဝ်းၼႆႉၵေႃႈ တေလႆႈ ဢမေႇရိၵၢၼ်ႇၵေႃႈ တေလႆႈၸွႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၼႆႉ လႆႈဝႃႈပဵၼ်ၽြႃးဢဵၵ်ႇၼႆၵေႃႈ ပေႃးပဵၼ်ၵႂၢမ်းထႆးၼေႃႈ၊ ပေႃးပဵၼ်ၵႂၢမ်းတႆး တေလႆႈဝႃႈ လွင်ႈမွင်းသႃး တေလႆႈဝႃႈ ၼႆၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈႁၼ်ဝႃႈ ဢမေႇရိၵၢၼ်ႇၼၼ်ႉ မၼ်းၵိုင်ႇထိူၵ်ႈ မၼ်းၵိုင်ႇတၢၼ်ႇ လႄႈ မၼ်းၵိုင်ႇငၢမ်ႇ တီႈပဵၼ်ၸဝ်ႈၶွင်လူၵ်ႈ ၸဝ်ႈၶွင်ၵမ်ႇၽႃႇ ၸဝ်ႈၶွင်မႁႃႇဢမ်းၼၢတ်ႈ။ ယွၼ်ႉပိူဝ်ႈမၼ်းၸႂ်ၵႂၢင်ႈ ၸွႆႈၵူၼ်းတုၵ်ႉ ၸွႆႈၵူၼ်းယၢၵ်ႈ ၸွႆႈၵူၼ်းဢၼ်ထုၵ်ႇတဵၵ်းတဵင် ၸွႆႈၵူၼ်းဢၼ်ထုၵ်ႇလူလၢႆ။ ၵမ်းၼႆႉ ၶႄႇသမ်ႉ ၵႂႃႇၸွႆႈၵူၼ်းမီး ၵႂႃႇၸွႆႈၵူၼ်းမိူၵ်ႈ ၵႂႃႇၸွႆႈၵူၼ်းမီးဢႃႇၼႃႇဢမ်းၼၢတ်ႈ မၼ်းပိူင်ႈၵၼ်ဝႆႉၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ၵူၼ်းဢၼ်ဢဝ်တၢင်းၸွႆႈထႅမ်တီႈမိူင်းၶႄႇၼၼ်ႉ ၵမ်ႈၼမ်ၼႆႉ တေပဵၼ်ၵူၼ်းမိူၵ်ႈ တေပဵၼ်ၵူၼ်းမိူၵ်ႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆ တွၼ်ႈတႃႇဢႃႇၼႃႇၸဝ်ႈၵဝ်ႇ တွၼ်ႈတႃႇဢမ်းၼၢတ်ႈၸဝ်ႈၵဝ်ႇ တွၼ်ႈတႃႇပၢႆးမၢၵ်ႈမီးၸဝ်ႈၵဝ်ႇ ၵူၼ်းမိူင်းၸဝ်ႈၵဝ်ႇ ၶႂ်ႈပဵၼ်ႁိုဝ်ပဵၼ်ၵေႃႈယဝ်ႉ တေလႆႈယုၵ်ႉတူဝ်တႅၵ်ႈမၼ်း ႁၼ်ယူႇၼႂ်းမိူင်းတႆးႁဝ်းၶႃႈ ၼႂ်းယၢမ်းလဵဝ် ႁၼ်ယူႇၼႂ်းမိူင်းမၢၼ်ႈၶဝ် ယၢမ်းမိူဝ်ႈလဵဝ်။ ဢၼ်ၼႆႉ တူဝ်တႅၵ်ႈတူဝ်ယၢင်ႇလူင်မၼ်း တီႈႁဝ်းၶႃႈ ဢမ်ႇလႆႈၼွၼ်းၽၼ် ဢမ်ႇလႆႈဢဝ်ပေႇတၢင်ႇၵလႃး တီႈလႂ်မႃးတူၺ်း။ ဢၼ်ၼႆႉပဵၼ်လွင်ႈတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ႁဝ်းၶႃႈမႃးတူၺ်းၼၼ်ႉၼႆႉ ဢၼ်ဢမေႇရိၵၢၼ်ႇ တေလႆႈႁွပ်ႇ တေလႆႈဢုမ်ႈ တေလႆႈၸွႆႈ ၵူၺ်းၵႃႈဝႃႈ ဢမေႇရိၵၢၼ်ႇၸွႆႈၼၼ်ႉ မၼ်းဢမ်ႇၸႂ်ႈဝႃႈ ၵႂႃႇၸွႆႈလူတ်ႇလိူတ်ႈပိူၼ်ႈ၊ မၼ်းၸွႆႈၵႃႉၶၢႆတေႃႇၵၼ်။ မိူင်းတီႈႁဵတ်းၵေႃႉဢမေႇရိၵၢၼ်ႇၼႆႉ ၵူႈမိူင်းမိူင်း ပဵၼ်မိူင်းသထေး၊ ပဵၼ်မိူင်းၵူၼ်းမီးငိုၼ်း၊ ပဵၼ်မိူင်းဢၼ်ၵူၼ်းမိူင်းလႆႈယူႇလီၵိၼ်လီၶႃႈ။ ၵမ်းၼႆႉ မိူင်းတီႈဢၼ်ႁဵတ်းၵေႃႉၶႄႇ ၵူၼ်းမိူင်းတုၵ်ႉယၢၵ်ႈၵိၼ်းၽၢၼ် ပၢႆႈႁႃႁဵတ်းၵၢၼ်ဝၢၼ်ႈတႂ်ႈမိူင်းၼိူဝ်ၶႃႈ။ ၵႂႃႇတူၺ်းၶႃႈ ဢႃႇၾရိၵႃႇတႂ်ႈ ၸိူဝ်းၼႆႉ ၶဝ်ႈတေၵိၼ် ပေႃးတေဢမ်ႇမီးၶႃႈ။ မၢၵ်ႇၼမ်ႉ တႃႇတေၵိၼ်ၵေႃႈ ယၢပ်ႇၶႃႈ။ ၵူၺ်းၵႃႈ လူင်ပွင်ၸိုင်ႈၶွင်ဢႃႇၾရိၵႃႇတႂ်ႈၼၼ်ႉ ဢဝ်တၢင်းၸွႆႈထႅမ်တီႈၶႄႇ၊ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ သိုဝ်ႉတီႈၶႄႇ၊ ၶူဝ်းၶွင်တၢင်းၵိၼ်တၢင်းယမ်ႉ ၶၢႆတေႃႇၶႄႇ သိုဝ်ႉတေႃႇၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢႃႇၾရိၵႃႇၵေႃႈ တုၵ်ႉယၢၵ်ႈၵိၼ်းၽၢၼ်။ မႃးတူၺ်းၵဝ်းလီၼိူဝ် ၼၼ်ႉၵေႃႈ ဢဝ်တၢင်းၸွႆႈထႅမ်တီႈမိူင်းၶႄႇ၊ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ သိုဝ်ႉတီႈၶႄႇ တင်းၼမ်တင်းလၢႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၼၼ်ႉၵေႃႈ ဢၼ်ႁွင်ႉဝႃႈ ၵူဝ်းရီးယႃးႁွင်ႇၼႆၶႃႈၼေႃႈ။ ၵူဝ်းရီးယႃးႁွင်ႇၼၼ်ႉၵေႃႈ ၵဝ်းလီၼိူဝ်ၼၼ်ႉၼႆႉ ၵူၼ်းမိူင်းၶွင်ၵဝ်းလီၼိူဝ်ၼၼ်ႉ ၵႂႃႇယူႇမိူင်းလႂ်ၵေႃႈယဝ်ႉ ၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉ တေလႆႈဢဝ်ငိုၼ်းၼၼ်ႉ ၶဝ်ႈမႃးၸွႆႈၶိမ်ၸွင်ႇဢိုၼ်ႇ။ ၶိမ်ၸွင်ႇဢိုၼ်ႇသမ်ႉ ႁဵတ်းဢဝ်ငိုၼ်းၼၼ်ႉသေလႄႈ မႃးႁဵတ်းမၢၵ်ႇၵွင်ႈ၊ ႁဵတ်းမၢၵ်ႇၵွင်ႈယဝ်ႉ ၵႂႃႇယိုဝ်းလဵၼ်ႈ။ ဢၼ်ၼႆႉ ၶိမ်ၸွင်ႇဢိုၼ်ႇၵေႃႈႁဵတ်းၶႃႈ။ ၵူၼ်းမိူင်းတႃႇတေလႆႈငိုၼ်းမႃးၼၼ်ႉ ဢမ်ႇၸႂ်ႈလွင်ႈငၢႆႈ။ ၵူၼ်းမိူင်းၶွင်ၵဝ်းလီၼိူဝ်တင်းသဵင်ႈ ၵႂႃႇယူႇမိူင်းလႂ်ၵေႃႈ လႆႈဢဝ်ငိုၼ်းၼႆႉ သၢင်ႈၶွၼ်ႇပၼ်ၶိမ်ၸွင်ႇဢိုၼ်ႇတိၵ်းတိၵ်း။ ၵမ်းၼႆႉ ယူႇၼႂ်းမိူင်းၵေႃႈ ႁဵတ်းၵၢၼ်ၸိူဝ်းၼႆႉၵေႃႈ လႆႈၸွႆႈသၢင်ႈၶွၼ်ႇပၼ်ၶိမ်ၸွင်ႇဢိုၼ်ႇ တင်းၼမ်တင်းလၢႆ။ ၵူၺ်းၵႃႈ ၶိမ်ၸွင်ႇဢိုၼ်ႇသမ်ႉ ဢဝ်ငိုၼ်းၼၼ်ႉမႃးသဝေႇသုၵ်ႉ မႃးၵိၼ်မႃးၼုင်ႈ မႃးၵျေႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ႁဝ်းမႃးတႅၵ်ႈၵၼ်ၼၼ်ႉၼႆႉ ၶိမ်ၸွင်ႇဢိုၼ်ႇၼၼ်ႉ မိူဝ်ႈလဵဝ်ၼႆႉ တင်ႈတႄႇပၢၼ်ၶိမ်ၸွင်ႇဢိဝ်ႇၶွင်ပေႃႈမၼ်းၶႃႈ ႁဝ်းဝႃႈၼေႃႈ၊ ပေႃႈၶွင်မၼ်းမႃးထိုင်ပၢၼ်ပူႇၶွင်မၼ်းၶႃႈ၊ ပူႇၶွင်မၼ်းမႃးပေႃႈၶွင်မၼ်း၊ ပေႃႈၶွင်မၼ်းမႃးထိုင်ပၢၼ်လုၵ်ႈမၼ်း၊ ပၢၼ်မၼ်းမိူဝ်ႈလဵဝ်ၼႆႉ ပၢၼ်ၶိမ်ၸွင်ႇဢိုၼ်ႇမိူဝ်ႈလဵဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မွင်းဝႃႈမၼ်းၸႂ်လမ်ဢိတ်းဢွၼ်ႇၵူၺ်း လၢၵ်ႈမၢၵ်ႇၵွင်ႈၵႂႃႇယိုဝ်းလဵၼ်ႈ မိူၼ်ၸိူင်ႉလုၵ်ႈဢွၼ်ႇၼႆၶႃႈ။ ၶိမ်ၸွင်ႇဢိုၼ်ႇမိူၼ်လုၵ်ႈဢွၼ်ႇၼႆ။ ပေႃးဝႃႈမၼ်း ပိူၼ်ႈမႃးၽိုၵ်းသိုၵ်းတေႃႇၵၼ် ပိူၼ်ႈမႃးႁူမ်ႈၵၼ်ၽိုၵ်းသိုၵ်း မၼ်းဝႃႈပိူၼ်ႈႁဵတ်းၶိတ်ႈမႃးၼေႃႈ ပိူၼ်ႈႁဵတ်းတႃႉမႃးၼေႃႈ ပိူၼ်ႈတေမႃးပူၼ်ႉပႅၼ်မႃးၼေႃႈ မၼ်းၵေႃႈလၢၵ်ႈမၢၵ်ႇၼူၾႆးမၼ်းၵႂႃႇယိုဝ်းလဵၼ်ႈၼႆ။ ပေႃးမၼ်းၵႂႃႇယိုဝ်းလဵၼ်ႈ ငိုၼ်းမၼ်းသဵင်ႈ ပေႃးငိုၼ်းမၼ်းသဵင်ႈ ၵဵပ်းၵူၼ်းမိူင်း ဢၼ်ၼႆႉလွၵ်းလၢႆး ဢၼ်ၼႆႉ မိူၼ်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၶႃႈ ႁဵတ်းယူႇၶၢဝ်းယၢမ်းမိူဝ်ႈလဵဝ်ၶႃႈ။ ၵူၼ်းမိူင်းတႄႉ ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း မၼ်းၸင်ႇၶိမ်ၸွင်ႇဢိုၼ်ႇၼႆႉ ၵူၼ်းမိူင်းၶွင်မၼ်း တုၵ်ႉယၢၵ်ႈၵိၼ်းၽၢၼ်တႄႉတႄႉ။ ၵူၺ်းၵႃႈ တေဢမ်ႇလႆႈယူႇပုင်ႇၸၢမ်ႇၵူၼ်းၽၢၼ် တေလႆႈယူႇပုင်ႇၸၢမ်ႇၵူၼ်းမီး။ ပေႃးႁဵတ်းဢွၵ်ႇၼႄၵူၼ်းၵမ်ႇၽႃႇၶဝ်ၼႆႉ တေလႆႈယူႇပဵၼ်ပုင်ႇၸၢမ်ႇၵူၼ်းမီး။ ၵူၺ်းၵႃႈ ဢၼ်တႃႇတေၵိၼ်တႃႇတေယမ်ႉၼၼ်ႉ ပိူၼ်ႈၵေႃႈတႅၵ်ႈၵၼ် ၵဝ်းလီတႂ်ႈလႄႈ ၵဝ်းလီၼိူဝ်ၼၼ်ႉၼႆႉ။ ၵဝ်းလီတႂ်ႈၼႆႉ ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ ၵႃႉၶၢႆတေႃႇဢမေႇရိၵၢၼ်ႇ မၢၵ်ႈမီး ၼႂ်းၵုၼ်ဢေးသျႃးၼႆႉ မၼ်းၵေႃႈလႆႈပဵၼ်ၸၼ်ႉတူၼ်ႈတူၼ်ႈၶွင်ၵမ်ႇၽႃႇမိူၼ်ၵၼ်။ ပေႃးမႃးတူၺ်းၵဝ်းလီတႂ်ႈၶႃႈၼေႃႈ၊ ၵဝ်းလီတႂ်ႈၼၼ်ႉ ပဵၼ်တီႇမူဝ်ႇၶရေႇသီႇ တီႈတဵမ်ဝႆႉတႄႉတႄႉ။ ပေႃးဝႃႈၽူႈၼမ်းၶဝ်ႁဵတ်းၽိတ်းၼႆႉ ၽိတ်းပိူင်ႈၼႆႉ ဢမ်ႇလႆႈလိုပ်ႈဢွၵ်ႇ ဢမ်ႇလႆႈလမ်းဢွၵ်ႇ ယွၼ်းဢွၵ်ႇႁင်းၵူၺ်း ႁဵတ်းၼၼ်တိၵ်းတိၵ်းၶႃႈ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၵေႃႈမိူၼ်ၵၼ်။ ၵျႃႇပၢၼ်ႇၼၼ်ႉၵေႃႈ ဝၢႆးသေမၼ်းသုမ်းပၢင်တိုၵ်း ၵမ်ႇၽႃႇလုမ်ႈၾႃႉပွၵ်ႈသွင်မႃးၼႆႉ ၵျႃႇပၢၼ်ႇၵေႃႈ ပဵၼ်မိူင်းတီႇမူဝ်ႇၶရေႇသီႇ ဢၼ်ၸႅတ်ႈၸၢင်ႇမၢၼ်ႇမႅၼ်ႈတႄႉတႄႉ။ ၵျႃႇပၢၼ်ႇၼၼ်ႉၵေႃႈ ပေႃးတၢင်းမၢၵ်ႈမီးဝႃႈ ၶိုၼ်ႈယႂ်ႇမႂ်ႇသုင် ၶိူင်ႈလၢၵ်ႈၼၢၵ်ႈၵေႃႈ ၶိုတ်းၸၼ်ႉၶိုတ်းၵၢပ်ႈ၊ ၵူၺ်းၵႃႈဝႃႈ မၼ်းမီးဢႃႇဝုတ်ႉၼိဝ်းၶလီးယႃးမိူၼ်ပိူၼ်ႈ၊ မၼ်းမီးၼိဝ်းၶလီးယႃးမိူၼ်ၵဝ်းလီၼိူဝ်။ ယွၼ်ႉပိူဝ်ႈသင်လႃႇၼႆ မၼ်းမီးၶေႃႈတူၵ်းလူင်းၵၼ်တင်းတီႈဢမေႇရိၵၢၼ်ႇဝႃႈ မိူင်းၵျႃႇပၢၼ်ႇၼႆႉ မၼ်းယၢမ်ႈလုၵ်ႉလၢမ်းဝၢၼ်ႈမိူင်းပိူၼ်ႈ၊ ယၢမ်ႈယိုတ်းဢဝ်မိူင်းၼႂ်းၵုၼ်ဢေးသျႃးၼႆႉ ဝႃႈလၢႆလၢႆမိူင်း ဢမ်ႇဝႃႈတေပဵၼ်မၢၼ်ႈ ဝႃႈတေပဵၼ်ၵလႃး ဢမ်ႇဝႃႈတေပဵၼ်ၶႄႇ မိူင်းယႂ်ႇမိူင်းလူင်ၸိူဝ်းၼႆႉ တူၵ်းယူႇၽၢႆႇတႂ်ႈၵႅဝ်ႈပၢၼ်မူတ်းၶႃႈ။ ၼႂ်းၶၢဝ်းယၢမ်းတီႈဢၼ်ပိူၼ်ႈ ၶဝ်ဝႃႈ လႃႉဢႃႇၼႃႇၼိၶူမ်းၼႆၶႃႈၼေႃႈ၊ မိူဝ်ႈၵၢပ်ႈပၢၼ် ၵႅဝ်ႈပၢၼ်ၶဝ် ဢင်းၵိတ်ႉၶဝ် ယိူဝ်းရမၼ်းၶဝ် ႁိမ်ဢဝ်ဝၢၼ်ႈမိူင်းပိူၼ်ႈ တီႈၼၼ်ႈၼႆႉ ၵမ်းလိုၼ်းမႃး ပၢင်တိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ႁဵတ်းႁႂ်ႈၵျႃႇပၢၼ်ႇၼႆႉ ၺႃးမၢၵ်ႇၼိဝ်းၶလီးယႃးၶွင်ဢမေႇရိၵၢၼ်ႇသွင်လုၵ်ႈ ၵူၼ်းၶဝ်တၢႆၼပ်ႉလၢၼ်ႉၼပ်ႉသႅၼ် ၼပ်ႉသႅၼ်ၼပ်ႉလၢၼ်ႉၵေႃႉမၼ်းၼႆႉ။ ဝၢႆးသေၼၼ်ႉၵေႃႈ မီးၶေႃႈတူၵ်းလူင်းၵၼ် ၵျႃႇပၢၼ်ႇ တေဢမ်ႇလႆႈမီးဢႃႇဝုတ်ႉၼိဝ်းၶလီးယႃး၊ ၵျႃႇပၢၼ်ႇ တေဢမ်ႇလႆႈသူင်ႇႁႅင်းသိုၵ်းၵႂႃႇယူႇၼွၵ်ႈမိူင်း မိူၼ်ၼင်ႇမိူင်းပိူၼ်ႈ ၵႂႃႇယိုတ်းမိူင်းပိူၼ်ႈ ၵႂႃႇယူႇမိူင်းပိူၼ်ႈ ၵႂႃႇတင်ႈတပ်ႉသိုၵ်းၼွၵ်ႈမိူင်းၸိူဝ်းၼႆႉ တေဢမ်ႇလႆႈႁဵတ်း။ ၵျႃႇပၢၼ်ႇၵေႃႈ ယွမ်းႁပ်ႉၶေႃႈၼႆႉသေလႄႈ ဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ တဵမ်ထူၼ်ႈ။ ယဝ်ႉၵေႃႈ ၵျႃႇပၢၼ်ႇၵေႃႈ ၶိုၼ်ႈယႂ်ႇမႃးသုင်ဝၼ်းမိူဝ်ႈၼႆႉ။ ႁဝ်းၶႃႈတေလႆႈႁၼ်ဝႃႈ ဢမေႇရိၵၢၼ်ႇၼၼ်ႉ မၼ်းၸွႆႈၵူၼ်းတီႈလီ ၶႄႇသမ်ႉၸွႆႈၵူၼ်းမိူၵ်ႈ ပိူင်ႈၵၼ်တႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းတီႈႁဵတ်းၵေႃႉဢမေႇရိၵၢၼ်ႇ ပဵၼ်မိူင်းသထေးလၢႆလၢႆ ဢမ်ႇဝႃႈတေပဵၼ်ယိူဝ်းရမၼ်းၼႆႉ ဢမ်ႇဝႃႈပဵၼ်ဢင်းၵိတ်ႉၼႆႉ ဢမ်ႇဝႃႈပဵၼ်ဢီႇတလီႇၼႆႉ ဢမ်ႇဝႃႈပဵၼ်ဢိတ်ႇသရေးၼႆႉ ၼမ်ၼႃႇၶႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပဵၵ်ႉသမ်ႉဝႃႈ မၼ်းပဵၼ်မႁႃႇဢမ်းၼၢတ်ႈ ပဵၼ်ထီႉၼိုင်ႈၶွင်ၵမ်ႇၽႃႇယူႇသေတႃႉၵေႃႈ ဢမေႇရိၵၢၼ်ႇၼၼ်ႉ ၼႂ်းၼႃႇတူဝ်ႇ 30 မိူင်းၼၼ်ႉ မၼ်းပဵၼ်ပီႈယႂ်ႇပိူၼ်ႈ။ သင်ဝႃႈမိူင်းလႂ်မိူင်းၼိုင်ႈ ၺႃးၽေးပၢင်တိုၵ်း တၢင်ႇမိူင်း မႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၶဝ်ၼႆႉ မႃးတိုၵ်းတေႃးၶဝ် မႃးလုၵ်ႉလၢမ်းၶဝ်ၼႆႉ ဢမေႇရိၵၢၼ်ႇတေလႆႈၸွႆႈၵူႈမိူင်းၶႃႈ။ ၼႂ်း 30 မိူင်းၼၼ်ႉ 29 မိူင်းၶႃႈၼေႃႈ၊ 30 မိူင်းပႃးမၼ်း။ မိူဝ်ႈလဵဝ်ၼႆႉသမ်ႉ မီးမႃးထႅင်ႈသၢမ်မိူင်း ဢၼ်ယွၼ်းၶဝ်ႈႁူမ်ႈပဵၼ်လုၵ်ႈၸုမ်းၼႃႇတူဝ်ႇ ဢၼ်ပဵၼ်သဝီႇတဵၼ်ႇ၊ ၾိၼ်ႇလႅၼ်ႇ ယဝ်ႉၵေႃႈ ယူႇၶရဵၼ်း။ မိူဝ်ႈလဵဝ်ၼႆႉ မီးသၢမ်မိူင်း တႃႇတေယွၼ်းၶဝ်ႈမႃးပဵၼ်လုၵ်ႈၸုမ်းၶွင်မၼ်း။ ၵူၺ်းၵႃႈ တႃႇမၼ်းတေႁပ်ႉဢမ်ႇႁပ်ႉၼၼ်ႉ တေလႆႈ ၼႂ်း 30 မိူင်းၼႆႉ တေလႆႈလူင်းသဵင်ၵၢင်ၸႂ်ၵၼ်၊ တေဢမ်ႇလႆႈၶၢတ်ႇသေသဵင်၊ တေလႆႈပဵၼ်ၼမ်ႉၼိုင်ႈသဵင်ဢၼ်လဵဝ်ၵၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇၾိၼ်ႇလႅၼ်ႇၶဝ် သဝီႇတဵၼ်ႇၶဝ် ယူႇၶရဵၼ်းၶဝ် တေၶဝ်ႈလႆႈၵေႃႈ ဢမ်ႇၸႂ်ႈငၢႆႈငၢႆႈ၊ တေလႆႈပႂ်ႉၶၢဝ်းယၢမ်းယူႇၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးႁၼ်ဝႃႈ ရတ်ႉသျႃးၼၼ်ႉ ဢဝ်တၢင်းႁၢႆႉတၢင်းမိူၵ်ႈတၢင်းလိူင်ႇမၼ်းသေလႄႈ ဢၢၼ်းယိုတ်းဢဝ်ဝၢၼ်ႈမိူင်းၶွင်ယူႇၶရဵၼ်း မႃးတၢႆႁႅင်းသိုၵ်းမၼ်း 70,000 ပၢႆ၊ ၵူၼ်းမိူင်းၶွင်မၼ်း ပၢႆႈၼပ်ႉသႅၼ်ၼပ်ႉလၢၼ်ႉၵေႃႉ သုမ်းတင်းၼမ်တင်းလၢႆၶႃႈ။ ဝၼ်းမိူဝ်ႈၼႆႉ မၼ်းမႃးပိုၼ်ၽၢဝ်ႇဢဝ် မိူင်းၶွင်ယူႇၶရဵၼ်း တႃႇသီႇမိူင်း တႃႇသီႇမိူင်းယႂ်ႇ ဝႃႈပဵၼ်မိူင်းၶွင်မၼ်းဢေႃႈ၊ ပဵၼ်သုၼ်ႇၼိုင်ႈၶွင်မိူင်းမၼ်းဢေႃႈၼႆ ပိုၼ်ၽၢဝ်ႇၵႂႃႇၸိူင်ႉၼၼ်ယဝ်ႉ။ ဝၢႆးသေမၼ်းပိုၼ်ၽၢဝ်ႇ ဢမ်ႇပူၼ်ႉလၢႆဝၼ်း ၼႂ်းၶၢဝ်းတၢင်းဝၼ်းသွင်ဝၼ်းၵူၺ်း ယူႇၶရဵၼ်းၶိုၼ်းတိုၵ်းလႆႈၵမ်ႈၽွင်ႈယဝ်ႉၶႃႈ။ ၶိုၼ်းတိုၵ်းယိုတ်းဢဝ်မႃး ၼႂ်းမိူင်းဢၼ်တီႈမၼ်းပိုၼ်ၽၢဝ်ႇဝႃႈ ပဵၼ်မိူင်းၶွင်ရတ်ႉသျႃး တီႈမၼ်းယိုတ်းလႆႈၼၼ်ႉ ပၢႆႈၵူၼ်းပွၵ်ႈၵၼ်ၶႃႈ။ ဢၼ်ၼၼ်ႉၵေႃႈ ရတ်ႉသျႃးမၼ်း ဢႃးၵူဝ်ဝႃႈမၼ်းႁႅင်းယႂ်ႇ၊ ဢႃးၵူဝ်ဝႃႈမၼ်းမီးၼိဝ်းၶလီးယႃး၊ ဢႃးၵူဝ်ဝႃႈမၼ်းမီးႁႅင်းသိုၵ်းၼမ်။ ၵူၺ်းၵႃႈ ရတ်ႉသျႃးသမ်ႉမီးႁႅင်းၸႂ် ယွၼ်ႉပိူဝ်ႈမၼ်း ယူႇၶရဵၼ်းသမ်ႉမီးႁႅင်းၸႂ် ယွၼ်ႉပိူဝ်ႈမၼ်းဢမ်ႇလႆႈၵႂႃႇလုၵ်ႉလၢမ်းဝၢၼ်ႈမိူင်းၽႂ်၊ ဢမ်ႇလႆႈၵႂႃႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၽႂ်။ မၼ်းမီးသုၼ်ႇတႃႇတေၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းၶွင်မၼ်း ၵူႈၼိဝ်ႉၵူႈသွၵ်ႇ ၵူႈၶိုပ်ႈၵူႈဝႃး။ လိူဝ်ၼၼ်ႉၵေႃႈ မၼ်းမီးႁႅင်းၸႂ် ဢၼ်ၼႃႇတူဝ်ႇ 30 မိူင်းၵေႃႈ ပၼ်ႁႅင်းၵမ်ႉထႅမ်မၼ်း တဵမ်တီႈတဵမ်ထူၼ်ႈ။ ဢၼ်ၼၼ်ႉၵေႃႈ ယူႇၶရဵၼ်းၵေႃႈ တေႃႇသူႈႁႂ်ႈထိုင်တီႈသုတ်းၼႆၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼၼ်ႉ မၼ်းမီးတၢင်းလိူၵ်ႈဢႃႉ၊ တႃႇတေပေႉလႄႈ ယူႇၶရဵၼ်းၼၼ်ႉ ပဵၼ်လွင်ႈယၢပ်ႇယဝ်ႉ။ ဢဝ်ၶိူင်ႈမိၼ်မၼ်းမႃး ယူႇၶရဵၼ်းယိုဝ်းတူၵ်းပႅတ်ႈ၊ ဢဝ်လူတ်ႉထၢင်မၼ်းမႃး ၵႃးတိုၵ်းမၼ်းမႃး ယူႇၶရဵၼ်းယိုဝ်းလႅဝ်ပႅတ်ႈ။ မႃးတၢင်းလႂ်ၵေႃႈယၢပ်ႇ။ မိူဝ်ႈလဵဝ်ၼႆႉ ဢၼ်မၼ်းတႃႇတေတေႃႉၶဝ်ႈၼမ်ႉတၢင်းၵိၼ် မၢၵ်ႇမိုဝ်ႉၸိုၼ်းယၢမ်း တေမႃးထႅမ်တပ်ႉသိုၵ်းမၼ်းၼၼ်ႉၵေႃႈ ယူႇၶရဵၼ်းၶိုၼ်းယိုတ်းလႆႈတင်းတွၼ်းပၢတ်ႉ ဢၼ်တိတ်းဝႆႉလႅၼ်လိၼ်ၼၼ်ႉ ထႅင်ႈတၢင်းၼိုင်ႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ရတ်ႉသျႃးၵေႃႈ ၸႂ်လမ်သႆႈၵမ် ႁူႉတေလိူၵ်ႈတၢင်းလႂ်။ ဢၼ်ပဵၼ်ဢူၺ်းလီၶွင်ရတ်ႉသျႃး ဢၼ်ပဵၼ်ၵူၼ်းဢၼ်မႃးတၢႆတႅၼ်းတၢင်ရတ်ႉသျႃးၸိူဝ်းၼၼ်ႉၵေႃႈ ပၼ်ႁႅင်းပူႇတိၼ်ႇဝႃႈ ႁႂ်ႈၸႂ်ႉၼိဝ်းၶလီးယႃး၊ ၼိဝ်းၶလီးယႃးၼၼ်ႉ ယႃႇပေႁႂ်ႈၸႂ်ႉၼိဝ်းၶလီးယႃး ဢၼ်ႁဵတ်းႁၢႆႉႁႅင်းၼႃႇပူၼ်ႉတီႈ၊ ႁႂ်ႈၸႂ်ႉၼိဝ်းၶလီးယႃး တွၼ်ႈတႃႇယိုဝ်းယူႇၶရဵၼ်းၵူၺ်း၊ ယႃႇပေပဵၼ်ၼိဝ်းၶလီးယႃး ဢၼ်တေတုမ်ႉတိူဝ်ႉတေႃႇၼႃႇတူဝ်ႇၼႆၶႃႈၼေႃႈ။ ဢၼ်ၼၼ်ႉတႄႉ ဢူၺ်းလီၶွင်မၼ်း ပၼ်ဢၵျၢမ်ႇဢၺၢၼ်ႇမႃးၸိူင်ႉၼႆ။ သင်ဝႃႈမၼ်းၸႂ်ႉၼိဝ်းၶလီးယႃးမႃးမိူဝ်ႈလႂ် ပွင်ႇဝႃႈမိူင်းရတ်ႉသျႃးၼၼ်ႉ လုၵ်ႉပဵၼ်ၾႆးဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဢၼ်ပဵၼ်ၵူၼ်းၶွင်မိူင်းရတ်ႉသျႃး ၸိူဝ်းဢၼ်ပိူၼ်ႈမီးပိင်ႇၺႃႇပၢႆးဝူၼ်ႉတၢင်းႁၼ် ဢၼ်ပိူၼ်ႈလၢမ်းယၢမ်ႈလႄႇဝၢၼ်ႈလၢဝ်းမိူင်း ဢၼ်ဢမ်ႇထွမ်ႇၵႂၢမ်းပူႇတိၼ်ႇၼၼ်ႉၵေႃႈ မီးထႅင်ႈတင်းၼမ်။ ၵမ်ႈၽွင်ႈၵေႃႈပၢႆႈၵႂႃႇ။ ရတ်ႉသျႃးပိုၼ်ၽၢဝ်ႇဝႃႈ ႁႅင်းသိုၵ်းႁဝ်းဢမ်ႇပဵင်းပေႃးယဝ်ႉ ႁဝ်းတေဢဝ်ႁႅင်းၵွင်ၼုၼ်ႁဝ်းမႃးထႅင်ႈ တႃႇ 300,000 ၵေႃႉ။ မၼ်းလူဝ်ႇလႆႈမႃးတႃႇ 300,000 ၵေႃႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပၢႆႈဢွၵ်ႇၵႂႃႇမၼ်း ပၢႆႈဢွၵ်ႇပႅတ်ႈမၼ်းၵႂႃႇ တႃႇသႅၼ်ပၢႆယဝ်ႉ။ ဢၼ်မီးၸရၢင်းၸိုဝ်ႈတႃႇတေမႃး ဢၼ်မီးၸရၢင်းလၢႆးၸိုဝ်ႈ တွၼ်ႈတႃႇတေမႃးတိုၵ်းၼႂ်းယူႇၶရဵၼ်းၼၼ်ႉ မိူဝ်ႈလဵဝ်ၼႆႉ ၵူၼ်းၼုမ်ႇၵေႃႈ ႁဝ်းၵႂႃႇတိုၵ်းယူႇၶရဵၼ်းၼႆႉ ႁဝ်းဢမ်ႇလႆႈသင်၊ ပေႃႈမႄႈပီႈၼွင်ႉႁဝ်း ဢမ်ႇလႆႈတူၺ်းထိုင်၊ ၵူၼ်းၼႂ်းႁိူၼ်းႁဝ်းဢမ်ႇလႆႈလုမ်းလႃး ဝၢၼ်ႈမိူင်းႁဝ်းဢမ်ႇလႆႈၵႅတ်ႇၶႄ ၵမ်းလိုၼ်းမႃးၼႆႉ ႁဝ်းတေတၢႆတႅၼ်းတၢင်ပူႇတိၼ်ႇၵူၺ်းၼႆ။ ဢွၼ်ၵၼ်ပၢႆႈပႅတ်ႈပူႇတိၼ်ႇ ဢွၼ်ၵၼ်ပၢႆႈပႅတ်ႈပူႇတိၼ်ႇ။ ပူႇတိၼ်ႇၵေႃႈ ၸႂ်လမ်ၼႃႇ မိူဝ်ႈလဵဝ်ၼႆႉ မၼ်းႁူႉတေႁဵတ်းၸိူင်ႉႁိုဝ်ယဝ်ႉ။ မိူၼ်ၸိူင်ႉၼင်ႇ ပႄႇလႃႇရုတ်ႉၶဝ် တႆးၵေႃႉတႆးသႄႈမၼ်း ဢၼ်ပဵၼ်မိူင်းႁိမ်းႁွမ်းမၼ်းၸိူဝ်းၼၼ်ႉ ဢၼ်ပဵၼ်တႆးၵေႃႉလီမၼ်းၸိူဝ်းၼၼ်ႉၵေႃႈ လူဝ်ႇၸႂ်ႉၼိဝ်းၶလီးယဝ်ႉ လူဝ်ႇၸႂ်ႉၼိဝ်းၶလီးယဝ်ႉ ၸီႉသင်ႇႁႂ်ႈၸႂ်ႉၼိဝ်းၶလီးၵူၺ်း မိူဝ်ႈလဵဝ်ၼႆႉ။ သင်ဝႃႈၸႂ်ႉၼိဝ်းၶလီးမႃးမိူဝ်ႈလႂ် ရတ်ႉသျႃးမီးဢႃႇဝုတ်ႉၼိဝ်းၶလီး မီးယူႇ 5700 ပၢႆ 5700 ပၢႆၼၼ်ႉ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ မီးယူႇမွၵ်ႈ 5000 ၼိဝ်းၶလီးၶွင်မၼ်း ဢမေႇရိၵၢၼ်ႇမီး 5000 ၵမ်းၼႆႉ ဢင်းၵိတ်ႉၵေႃႈမီး ၾရင်ႇသဵတ်ႈၵေႃႈမီး ဢိတ်ႇသရေးၵေႃႈမီး ၵမ်းၼႆႉ မီးလၢႆလၢႆမိူင်း တီႈဢၼ်ပဵၼ်ဢူၺ်းၵေႃႉဢူၺ်းသႄႈၶွင်ဢမေႇရိၵၢၼ်ႇၼၼ်ႉ ပွင်ႇဝႃႈ ၼႂ်းၶၢဝ်းယၢမ်းတီႈရတ်ႉသျႃးယိုဝ်းၼိဝ်းၶလီးမႃးၼၼ်ႉ လၢႆလၢႆမိူင်းၼႆႉ တေဢဝ်ၼိဝ်းၶလီးၼႆႉ ပုင်ႈၶိုၼ်ႈမႃးသႂ်ႇမိူင်းၶွင်ရတ်ႉသျႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢဝ်းယၢမ်းမိူဝ်ႈလဵဝ် ရတ်ႉသျႃးပူႇတိၼ်ႇၶွင်ၼၼ်ႉ ဢိုၼ်ဢမ်ႇလႆႈၶၢႆႉဢမ်ႇဢွၵ်ႇၶႃႈ မိူဝ်ႈလဵဝ် ဢိုၼ်ၵေႃႈဢမ်ႇလႆႈၶၢႆႉၵေႃႈဢမ်ႇဢွၵ်ႇ တေဢမ်ႇယိုဝ်း မၼ်းသမ်ႉပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇ ပဵၼ်ထီႉသွင်ၶွင်ၵမ်ႇၽႃႇ တၢမ်းဢမေႇရိၵၢၼ်ႇၵမ်းလဵဝ်။ မၼ်းသမ်ႉဝႃႈ ဢၢၼ်းဢဝ်ၽၢႆႇၼႂ်း 24 ၸူဝ်ႈမူင်းၼႆႉ ဢၢၼ်းယိုတ်းဢဝ်မိူင်းယူႇၶရဵၼ်းမႃးႁႂ်ႈလႆႈ ဢၢၼ်းပေႉယူႇၶရဵၼ်း။ ၵူၺ်းၵႃႈ 24 ၸူဝ်ႈမူင်းဢမ်ႇၵႃး ပၢႆမႃးပဵၼ် 8 လိူၼ် ၶယၢင်ႈၶဝ်ႈမႃးယဝ်ႉ ဢမ်ႇယိုတ်းလႆႈသေဢမ်ႇၵႃး ယူႇၶရဵၼ်းၶိုၼ်းယိုဝ်းမၼ်းသေလႄႈ ၶိုၼ်းလႆႈထွႆထႅင်ႈ တင်းၼမ်တင်းလၢႆ။ ၵမ်းၼႆႉ တေၶိုၼ်းဢဝ်ႁႅင်းသိုၵ်းမၼ်းမႃးထႅင်ႈ 300,000 ၵူၼ်းမိူင်းဢမ်ႇၶႂ်ႈႁဵတ်းသိုၵ်းမၼ်းသေလႄႈ ပၢႆႈၵႂႃႇၼပ်ႉႁူဝ်သႅၼ်မၼ်းယဝ်ႉ။ ၵမ်းၼႆႉ တေဢဝ်ၶိူင်ႈမိၼ်ၵႃးတိုၵ်းမၼ်းမႃး မၼ်းယင်းပႆႇမႃးထိုင်တိုၵ်ႉမႃးပႆႇ တိုၵ်ႉဢဝ်ၶိူင်ႈလၢၵ်ႈၼၢၵ်ႈမၼ်း မိူၼ်ၸိူင်ႉၼင်ႇ လူတ်ႉထၢင်ၵႃးတိုၵ်း ယဝ်ႉၵေႃႈ ၶိူင်ႈမႆႉၶိူင်ႈမိုဝ်းမၼ်း မႃးဢိူမ်ႈၸမ်ဝႆႉ လႅၼ်လိၼ်ပႄႇလႃႇရုတ်ႉ ပဵၼ်တႆးၵေႃႉလီမၼ်း။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ၽိုၵ်းႁၼ်မူတ်းယဝ်ႉဝႃႈ မၼ်းမႃးတမ်းဝၢင်းဝႆႉတီႈလႂ် လၢဝ်ထဵမ်ပိူၼ်ႈ ၵဵဝ်ႇတူႈပိူၼ်ႈ လၢဝ်တူႈလၢဝ်ပွင်ပိူၼ်ႈ ႁၢင်ႈႁႅၼ်းဝႆႉမူတ်းယဝ်ႉ ႁၼ်မူတ်းယဝ်ႉဝႃႈ ၶွင်ရတ်ႉသျႃးမႃးတမ်းဝၢင်းဝႆႉတီႈလႂ်။ မိူဝ်ႈလဵဝ်ၼႆႉ မၼ်းဝႃႈ မၼ်းတေဢဝ်ၶၢဝ်းယၢမ်းပွတ်းပွတ်းသေလႄႈ ယိုဝ်းယူႇၶရဵၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ဢမ်ႇမီးတၢင်းလိူၵ်ႈဢႃႈ ၵႃႈတေလႆႈတေႃႇသူႈမီးလဵဝ်ၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ဢင်းၵိတ်ႉ ယိူဝ်းရမၼ်း ၾရင်ႇသဵတ်ႈ ႁူမ်ႈပႃးတင်း ပူဝ်ႇလႅၼ်ႇ မိူင်းၵူႈမိူင်း မိူင်းၼႂ်း 30 မိူင်းလူင်ၼႆႉ ၽွမ်ႉတွၼ်ႈတႃႇတေၸွႆႈယူႇၶရဵၼ်း ၶိူင်ႈလၢၵ်ႈၼၢၵ်ႈတဵမ်တီႈ။ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼႆႉ ၽွမ်ႉတွၼ်ႈတႃႇတေပၼ်ၵႃးတႅင်ႉ ၵႃးတိုၵ်း ယုၵ်ႉဢၢပ်ႈပၼ်ယူႇၶရဵၼ်း ပၼ် 200 လမ်းၶႃႈ 200 လမ်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ သဝီႇတဵၼ်ႇၶဝ် ၸိူဝ်းၼႆႉၵေႃႈ ၽွမ်ႉတွၼ်ႈတႃႇတေၸွႆႈ။ သဝီႇတဵၼ်ႇၶဝ်ၸိူဝ်းၼႆႉ တႄႉတႄႉ သဝီႇတဵၼ်ႇၶဝ် ၾိၼ်ႇလႅၼ်ႇၶဝ်ၸိူဝ်းၼႆႉ ဢမ်ႇပႆႇၸႂ်ႈၼႂ်းလုၵ်ႈၸုမ်းၼႃႇတူဝ်ႇ ၵူၺ်းၵႃႈဝႃႈ ၶဝ်တၢင်ႇယိုၼ်ႈယွၼ်း ၶဝ်ႈပဵၼ်လုၵ်ႈၸုမ်းၼႃႇတူဝ်ႇ ၶဝ်ၵေႃႈယင်းၸွႆႈယူႇၶရဵၼ်း။ ပွင်ႇဝႃႈ ရတ်ႉသျႃးၼၼ်ႉ မၼ်းမႃးၼမ်ၵေႃႈတၢႆၼမ်ၵူၺ်း။ ဢၼ်မၼ်းတေပေႉပုၼ်ႈယူႇၶရဵၼ်းၼၼ်ႉ မီးတၢင်းလဵဝ်ၵူၺ်း မီးၼိဝ်းၶလီးယႃး။ ၵူၺ်းၵႃႈ ၼိဝ်းၶလီးယႃးမၼ်းၼၼ်ႉ ပေႃးမၼ်းယိုဝ်းမႃးမိူဝ်ႈလႂ် ပၢင်တိုၵ်းၵမ်ႇၽႃႇလုမ်ႈၾႃႉ ၵိူတ်ႇၶိုၼ်ႈမိူဝ်ႈၼၼ်ႉ။ ပွင်ႇဝႃႈ ၵူၼ်းတေတၢႆလၢႆပၢၵ်ႇလၢၼ်ႉ ၵူၼ်းတေတၢႆလၢႆပၢၵ်ႇလၢၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ငဝ်းလၢႆးဝၢၼ်ႈမိူင်းမိူဝ်ႈလဵဝ်ၼႆႉ ၶႄႇၵေႃႈလႆႈယဵၼ်ဝႆႉၶႃႈ။ မိူင်းၶႄႇယဵၼ်ဝႆႉ ပေႃးဝႃႈ ၶႄႇၼႆႉ တေၵမ်ႉထႅမ်ရတ်ႉသျႃးၼႆၵေႃႈ မိူင်းမၼ်းၵေႃႈတေၵွႆပႃးယဝ်ႉ။ မိူင်းၶႄႇၵေႃႈတေၵွႆပႃးယဝ်ႉ။ ယွၼ်ႉပိူဝ်ႈၶႄႇၼႆႉ မီးၼိဝ်းၶလီးယႃး မီးယူႇ 400 လုၵ်ႈၵူၺ်း။ မီး 400 လုၵ်ႈၵူၺ်း။ ဢမေႇရိၵၢၼ်ႇမီး 5000 ပၢႆ ယဝ်ႉၵေႃႈ တႆးၵေႃႉတႆးသႄႈၶွင်ဢမေႇရိၵၢၼ်ႇ မီးထႅင်ႈတင်းၼမ်။ ပွင်ႇဝႃႈ ၶႄႇၵေႃႈ ဢမ်ႇပေႃးၸၢင်ႈၸွႆႈတႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်ႇတိယ ဢိၼ်ႇတိယၵေႃႈ ပဵၼ်ၵူၼ်းပဝ်ႇပဝ်ႇသူတ်းသူတ်း တေဝႃႈ မိူၼ်သိူဝ်ထႅၼ်း ၸဝ်ႈသိူဝ်ထႅၼ်းၼႆႉ ဢမ်ႇၸႂ်ႈၶႃႈ။ ၵႄႈလိူဝ်ၸဝ်ႈသိူဝ်ထႅၼ်း လၢႆပၢၵ်ႇလၢႆႁဵင်ပုၼ်ႈၵေႃႈ မၼ်းၵေႃႈ ပဵၼ်ၵူၼ်းပဝ်ႇပဝ်ႇသူတ်းသူတ်း။ မိူဝ်ႈရတ်ႉသျႃးၶဝ်ယိုတ်းမိူင်းယူႇၶရဵၼ်းၼၼ်ႉ ဢိၼ်ႇတိယ ဢမ်ႇလၢတ်ႈၵႂႃႇသင်ၸွမ်း။ ၵူၺ်းၵႃႈ ဢိၼ်ႇတိယၼၼ်ႉ လၢႆလၢႆမိူင်းၼႂ်းယူးရူပ်ႉ ဢွၼ်ၵၼ်ပိၵ်ႉပႅတ်ႈပၢႆးမၢၵ်ႈမီးၶွင်ရတ်ႉသျႃး ဢၼ်ႁွင်ႉဝႃႈ ၶွမ်ႇပၢတ်ႉ ပိၵ်ႉပႅတ်ႈပၢႆးမၢၵ်ႈမီးၶွင်ရတ်ႉသျႃးၼၼ်ႉၼႆႉ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပတီႇၶွင်ဢိၼ်ႇတိယၼၼ်ႉၵေႃႈ ၵလႃး မၼ်းလၢတ်ႈဝႃႈ ႁဝ်းဢမ်ႇပႆႇၸၢင်ႈလၢတ်ႈသင်ၸွမ်း။ ဢၼ်ၵူႈမိူင်းမိူင်းပိၵ်ႉပၢႆးမၢၵ်ႈမီးၼၼ်ႉ ႁဝ်းဢမ်ႇႁၼ်လီၸွမ်း။ ႁဝ်းတေႁပ်ႉသိုဝ်ႉၵႅတ်ႉလႄႈၼမ်ႉမၼ်းၶွင်ရတ်ႉသျႃးဢေႃႈၼႆ။ ပရထႃးၼႃးထိပတီႇၶွင်ဢိၼ်ႇတိယၵေႃႈ ၵႂႃႇသိုဝ်ႉမႃးၵႅတ်ႉၼမ်ႉမၼ်း ၵႃႈၶၼ်ပေႃးပေႃး ၶိုၼ်းမႃးၶၢႆတေႃႇမၢၼ်ႈ ၶိုၼ်းမႃးၶၢႆတေႃႇမိူင်းႁိမ်းႁွမ်းမၼ်း။ ဢၼ်ၼႆႉၵေႃႈ လႆႈဝႃႈ တၢင်းလၵ်းလႅမ်ၶွင်မၼ်းၼႃႇ။ ပေႃးမၼ်းလႆႈသိုဝ်ႉမႃးယဝ်ႉ ၵမ်းၼႆႉ မၼ်းၵေႃႈ ဢမ်ႇႁတ်းပၼ်ႁႅင်းရတ်ႉသျႃးတႄႉတႄႉ။ ယွၼ်ႉပိူဝ်ႈသင်လႃႇ ၼိဝ်းၶလီးယႃးမၼ်းၵေႃႈ မီးဢမ်ႇပူၼ်ႉလၢႆပၢၵ်ႇၵူၺ်း၊ မၼ်းၵေႃႈ မီးမွၵ်ႈ 300 လုၵ်ႈ။ ၼိဝ်းၶလီးယႃးၶွင်ဢိၼ်းတီးယႃးၼၼ်ႉ ၼိဝ်းၶလီးယႃးမၼ်း ဢေႇလိူဝ်ၶႄႇဢိတ်းဢွၼ်ႇၼႃႇၶႃႈၼေႃႈ၊ ဢေႇလိူဝ်ၶႄႇ။ ၵူၺ်းၵႃႈ မၼ်းၵေႃႈ မၼ်းသမ်ႉပဵၼ်ၽူႈၶဵၼ်ၵၼ်တင်းၶႄႇ၊ တင်းၶႄႇလႄႈမၼ်းၼႆႉ ဢမ်ႇမႅၼ်ႈၵၼ်။ ယွၼ်ႉပိူဝ်ႈဝႃႈ ၶႄႇၵေႃႈ ႁိမ်ဢဝ်မိူင်းၶွင်မၼ်းမႃး မိူၼ်ၸိူင်ႉၼင်ႇ မိူင်း ယၢင်ႇၼႆ ၶဝ်ႁွင်ႉၼႆႉ မိူင်းဢူင်းတရႃႇယမႃႉၶဝ်ၼႆႉ တိပႅတ်ႉၶႃႈၼေႃႈ။ မိူင်းတိပႅတ်ႉၼႆႉ ဢဝ်မႃးၶွင် ႁိမ်ဢဝ်မႃးၼႂ်းမိုဝ်းၶွင်ဢိၼ်းတီးယႃး ၶႄႇႁိမ်မႃးလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ တိပႅတ်ႉၼႆႉၵေႃႈ ၵုမ်ႇလူၵုမ်ႇဝႆႈ ၵုမ်ႇၼင်ႈၵုမ်ႇၼွၼ်း ၵုမ်ႇယွၼ်းသူး၊ ၵမ်းလိုၼ်းမႃး ၶႄႇဢဝ်မိူင်းၵႂႃႇ ဢမ်ႇတၼ်းႁူႉတူဝ်ၶႃႈ။ မိူဝ်ႈလဵဝ် တူၵ်းယူႇၽၢႆႇတႂ်ႈၵမ်မိုဝ်းၶႄႇၶႃႈ တိပႅတ်ႉ။ ဢူင်းတရႃႇယမႃႉၶဝ်ၵေႃႈ ၵူၼ်းၵမ်ႇၽႃႇလုမ်ႈၾႃႉၶဝ်ၵေႃႈ ပၼ်ႁႅင်းမၼ်းတႄႉတႄႉ၊ ၵူၺ်းၵႃႈ မၼ်းဢမ်ႇမီးသိုၵ်းမီးမုၼ်ၸဝ်ႈဝႆႉၶႃႈၼေႃႈ၊ ဢမ်ႇပေႉပိူၼ်ႈ ဢမ်ႇၸၢင်ႈႁႂ်ႈတင်းၶႄႇ ၵႃႈလႆႈယဵၼ်ဝႆႉသီႇသီႇၶႃႈ။ မိူဝ်ႈလဵဝ် ဢူင်းတရႃႇယမႃႉ ဢွၵ်ႇၼွၵ်ႈမိူင်းၵေႃႈ ဢမ်ႇလႆႈထႅင်ႈၶႃႈ။ ယွၼ်ႉပိူဝ်ႈၶႄႇႁၢမ်ႈဝႆႉမူတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ၶႄႇလႄႈဢိၼ်းတီးယႃးၼၼ်ႉ ပဵၼ်ၽူႈၶဵၼ်ၵၼ်၊ ယွၼ်ႉပိူဝ်ႈဝႃႈ မိူင်းတိပႅတ်ႉ ဢူင်းတရႃႇယမႃႉၶဝ်ၼၼ်ႉ ယူႇဝႆႉၼႂ်းၵမ်မိုဝ်းၶႄႇဝႆႉယဝ်ႉ၊ တႄႉတႄႉမၼ်း ပဵၼ်ၶွင်ဢိၼ်းတီးယႃး ၶႄႇႁိမ်မႃးလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈ ဢိၼ်းတီးယႃးၼႆႉ တေၵႂႃႇၸွႆႈရတ်ႉသျႃးတႄႉတႄႉၼႆၵေႃႈ ပေႃးဝႃႈဢမေႇရိၵၢၼ်ႇၸွႆႈမၼ်း ၶႄႇၶဝ်ၵေႃႈ သမ်ႉတေမၢင်ႉမၼ်းထႅင်ႈတၢင်းၼိုင်ႈ၊ မၼ်းၵေႃႈသမ်ႉၵူဝ်ၶႄႇ မိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ မၼ်းၵေႃႈၵူဝ်ၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈတေလႆႈႁဵတ်းၵေႃႉဢမေႇရိၵၢၼ်ႇ၊ တေလႆႈႁဵတ်းၵေႃႉဢမေႇရိၵၢၼ်ႇ။ ပွင်ႇဝႃႈ ဢမေႇရိၵၢၼ်ႇၼၼ်ႉ မိူင်းလႂ်သေဢမ်ႇဝႃႈ ဢၼ်ပဵၼ်မိူင်းတီႈၸွႆႈထႅမ်ၵူၼ်းမိူင်း ဢၼ်ပဵၼ်မိူင်းတီႈဢမ်ႇပေႉၵိၼ်ၵူၼ်းမိူင်းၼႆႉ ဢမေႇရိၵၢၼ်ႇတေလႆႈၸွႆႈၵူႈမိူင်းဢႃႈ။ ယွၼ်ႉပိူဝ်ႈမၼ်းပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇ ပဵၼ်ပေႃႈမိူင်း ပေႃႈၵမ်ႇၽႃႇလူင်ၵေႃႈဝႃႈလႆႈၶႃႈၼေႃႈ တွၼ်ႈတႃႇမၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢမ်ႇဝႃႈတေပဵၼ်ၾိလိပ်ႉပိၼ်းၵေႃႈယဝ်ႉ ႁိမ်ၼႃႈၼမ်ႉပၢင်ႇလၢႆႇၵၼ်တင်းၶႄႇ ၾိလိပ်ႉပိၼ်းၵေႃႈ တေလႆႈဢဝ်တၢင်းၸွႆႈထႅမ်တီႈဢမေႇရိၵၢၼ်ႇ ယွၼ်ႉပိူဝ်ႈပဵၼ်ၽူႈၶဵၼ်ၵၼ်တင်းၶႄႇ။ ၵမ်းၼႆႉ ဝႅတ်ႉၼမ်း ၼႂ်းဝႅတ်ႉၼမ်းၼၼ်ႉၵေႃႈ ၵႂၢမ်းမၢၼ်ႈႁွင်ႉဝႃႈ ပီႇယႅတ်ႉၼမ်းၶႃႈၼေႃႈ။ တႆးႁဝ်းႁွင်ႉဝႃႈ ဝႅတ်ႉၼမ်း၊ ထႆးၵေႃႈဝႃႈ ဝႅတ်ႉၼမ်းၶႃႈ။ ၼႂ်းဝႅတ်ႉၼမ်းၼၼ်ႉၵေႃႈ ႁိမ်ၵၼ်ပၢင်ႇလၢႆႇတင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႅတ်ႉၼမ်းၼၼ်ႉၵေႃႈ ႁႅင်းသိုၵ်းမၼ်းတႄႉ ဢမ်ႇၸႂ်ႈလွင်ႈလဵၼ်ႈၶႃႈၼေႃႈ။ ဝႅတ်ႉၼမ်းၼႆႉ ယၢမ်ႈပေႉဢမေႇရိၵၢၼ်ႇမႃးပွၵ်ႈၼိုင်ႈယဝ်ႉ။ ဢမေႇရိၵၢၼ်ႇမႃးယိုတ်းမိူင်းမၼ်းၶႃႈလူးၼေႃႈ၊ မၼ်းဢမ်ႇၸႂ်ႈၵႂႃႇယိုတ်းဢမေႇရိၵၢၼ်ႇၵေႃႈ ဢမေႇရိၵၢၼ်ႇမႃးယိုတ်းမိူင်းမၼ်းသေလႄႈ မၼ်းပဵၼ်ၵူၼ်းၵေႃႉပေႉပၢင်တိုၵ်း ၼႂ်းပၢင်တိုၵ်းဢမေႇရိၵၢၼ်ႇလႄႈ ဝႅတ်ႉၼမ်းၼၼ်ႉ မၼ်းပဵၼ်ၽၢႆႇပေႉၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈပဵၼ်ႁႅင်းသိုၵ်းတီႈယိင်ႈယႂ်ႇ ၼႂ်းၵုၼ်ဢႃႇသီႇယၼ်ႇ၊ ဢႃႇသီႇယၼ်ႇ 10 မိူင်းၼႆႉ ပႃးမၼ်းမိူင်းၼိုင်ႈ။ ၵမ်းၼႆႉၵေႃႈ မၼ်းၵေႃႈႁိမ်ၼႃႈၼမ်ႉပၢင်ႇလၢႆႇၵၼ်တင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈတေလႆႈၸႂ်ယႂ်ႇဢမေႇရိၵၢၼ်ႇမိူၼ်ၵၼ်။ တႄႇဝႃႈ ပေႃးႁဝ်းၶႃႈမႃးတူၺ်းၸိူင်ႉၼႆ ႁဝ်းတေလႆႈႁၼ်ဝႃႈ ၶႄႇတီႈမၼ်းႁဵတ်းၵေႃႉယူႇၵူႈမိူင်းမိူင်းၼၼ်ႉ ၶႄႇလႄႈရတ်ႉသျႃးၼႆႉ ပၼ်ႁႅင်းၵူၼ်းမိူင်း ပၼ်ႁႅင်းၵူၼ်းဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ ဢမေႇရိၵၢၼ်ႇသမ်ႉ ပၼ်ႁႅင်းၵူၼ်းဢၼ်ထုၵ်ႇပေႉၵိၼ် ၵူၼ်းဢၼ်ထုၵ်ႇတဵၵ်းတဵင်။ မိူင်းလႂ်ၵေႃႈယဝ်ႉ ပေႃးဝႃႈမၼ်းမီးပၼ်ႁႃၵၼ်မႃးၼႆ တေႁွင်ႉႁႃဢမေႇရိၵၢၼ်ႇတိၵ်းတိၵ်းဢႃႈ။ မိူၼ်ၸိူင်ႉၼင်ႇမၢၼ်ႈၸိူဝ်းၼႆႉ မိူၼ်ၸိူင်ႉၼင်ႇၵူၼ်းမိူင်းမၢၼ်ႈႁဝ်းဝႃႈၼႆလႄႈၼေႃႈ ပႃးတင်းမိူင်းတႆးႁဝ်းၵေႃႈ မိူဝ်ႈၶဝ်ၼႄၵၢင်ၸႂ်ၼၼ်ႉ မၢၼ်ႈဢဝ်ၵူၼ်းၶဝ်တၢႆ ၵူၼ်းမိူင်းတၢႆၵႂႃႇႁဵင်ပၢႆ ၶႄႇဢမ်ႇလၢတ်ႈသင်ၸွမ်းသေမဵဝ်းၶႃႈ။ ၶႄႇယင်းပၢႆၸီႉသင်ႇသိုၵ်းမၢၼ်ႈဝႃႈ ႁႂ်ႈဢဝ်ႁူမ်ႇလူမ်ႈပၼ်ႁူင်းငၢၼ်းတေႃးၽႃႉၶွင်ၶႄႇ။ ယွၼ်ႉပိူဝ်ႈဝႃႈ PDF PDF ဢမ်ႇၸႂ်ႈၼေႃႈ ပေႃးဝႃႈၵူၼ်းၼႄၵၢင်ၸႂ် CDM ၶဝ် ၸုမ်းၵူၼ်းၼႄၵၢင်ၸႂ် CDM ၶဝ် ဢဝ်ၾႆးၽဝ်ဝႅတ်ႈ ႁူင်းယဵပ်ႉသိူဝ်ႈၽႃႈၶွင်မိူင်းၶႄႇ ဢၼ်မႃးၵေႃႇတင်ႈဝႆႉတီႈမိူင်း ၶဝ်ဝႃႈမိူင်းသင်ၼႆ ၶဝ်ၵေႃႈပဵၼ်ပႅတ်ႈ တီႈလႆႈတႃႇယႃႇ တီႈလႆႈတႃႇယႃႇၶႃႈၼေႃႈ။ ပေႃးဢမ်ႇတႅမ်ႈဝႆႉ ပေႃးၵေႃႈၵႆႉလိုမ်းၶႃႈ။ ၵၢၼ်တွင်းၼႆႉၵေႃႈ တွင်းလိုမ်းၼၼ်ႉၶႃႈၼေႃႈ။ တီႈလႆႈတႃႇယႃႇၼႆႉ ထုၵ်ႇၸုမ်းၵူၼ်းၼႄၵၢင်ၸႂ်ၶဝ် ထုၵ်ႇၸုမ်းၵူၼ်းၼႄၵၢင်ၸႂ်ၶဝ် ၾႆးၽဝ်ပႅတ်ႈႁူင်းငၢၼ်းၶႄႇ။ ၶႄႇၸီႉသင်ႇသိုၵ်းမၢၼ်ႈဝႃႈ ႁႂ်ႈဢဝ်ႁူမ်ႇလူမ်ႈပၼ်လႄႈၼႆ။ ဝၢႆးသေၶႄႇၸီႉသင်ႇသိုၵ်းမၢၼ်ႈ ႁႂ်ႈဢဝ်ႁူမ်ႇလူမ်ႈပၼ်ၼၼ်ႉ ႁဵတ်းႁႂ်ႈၵူၼ်းမိူင်းတီႈလႆႈတႃႇယႃႇၼႆႉ လူႉတၢႆတင်းၼမ်တင်းလၢႆၶႃႈ။ တင်းမူတ်းတင်းသဵင်ႈလႆႈတၢႆႁဵင်ပၢႆ ၼႂ်းၶၢဝ်းယၢမ်းၼၼ်ႉၶႃႈၼေႃႈ။ တၢႆႁဵင်ပၢႆ ဢမ်ႇၸႂ်ႈတီႈၼၼ်ႈၵူၺ်းၼင်ႇၵဝ်ႇ။ တင်းမိူင်းမၢၼ်ႈပၵ်းပိုၼ်ႉ တၢႆႁဵင်ပၢႆၼႆၶႃႈၼေႃႈ ၶဝ်ဝႃႈၼေႃႈ။ ၵမ်းၼႆႉ ဝၢႆးသေၼၼ်ႉၵေႃႈ ၼႄၵၢင်ၸႂ်ႁဵတ်းႁိုဝ်ၵေႃႈဢမ်ႇလႆႈ ၵူၼ်းမိူင်းၸင်ႇၵွႆႈဢွၼ်ၵၼ်တုၵ်းယွၼ်းဝႃႈ R2P ၼႆၶႃႈၼေႃႈ။ ပွင်ႇဝႃႈ ဢဝ်သိုၵ်းၵမ်ႇၽႃႇလုမ်ႈၾႃႉ ဢဝ်သိုၵ်းလုမ်ႈၾႃႉၼႆႉ ၶဝ်ႈမႃးၵႅတ်ႇၶႄၸွႆႈထႅမ်ပၼ်ၼႆ။ ၵူၺ်းၵႃႈဝႃႈ မၼ်းငၢႆႈမိူၼ်ၼၼ်ၶႃႈၼေႃႈ၊ မၼ်းဢမ်ႇၸႂ်ႈဝႃႈ တႃႇတေၶဝ်ႈမႃးလႆႈငၢႆႈငၢႆႈ။ ၼႂ်းပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ မၼ်းမီးၶႄႇလႄႈရတ်ႉသျႃးၼႆႉ ပဵၼ်တူဝ်ပၼ်ႁႃလူင်ပိူၼ်ႈၼႃႇၶႃႈ။ သၽႃးၶႂၢမ်းမၼ်ႈၶူင် ဢၼ်ၶဝ်ႁွင်ႉဝႃႈ သိုၵ်းလုမ်ႈၾႃႉ ဢၼ်ပဵၼ်လုၵ်ႈၸုမ်း ထႃႇဝၼ်းၼႆႉၼေႃႈ ၶဝ်ဝႃႈပဵၼ်လုၵ်ႈၸုမ်းယူႇတႃႇသေႇၼၼ်ႉ တေမီးယူႇႁႃႈမိူင်း။ ၼႂ်းႁႃႈမိူင်းၼၼ်ႉ ဢၼ်သၢၼ်ၶတ်းပိူၼ်ႈတႃႇသေႇၼၼ်ႉ မီးရတ်ႉသျႃးလႄႈၶႄႇၶႃႈ။ မီးရတ်ႉသျႃးလႄႈၶႄႇ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် တေပိၵ်ႉပႅတ်ႈပၢႆးမၢၵ်ႈမီးၶွင်ၵဝ်းလီၼိူဝ် ၶႄႇၶဝ် ရတ်ႉသျႃးၶဝ်ၵေႃႈ သၢၼ်ၶတ်း ဢမ်ႇၸၢင်ႈပိၵ်ႉတႄႉတႄႉ။ ထၢမ်ဝႃႈ ၸွင်ႇဢမေႇရိၵၢၼ်ႇၶဝ်ပိၵ်ႉၵႃႈ ၶဝ်ၵေႃႈပိၵ်ႉၵႂႃႇၵေႃႈ ဢမ်ႇပိၵ်ႉလႆႈတႄႉတႄႉ ယွၼ်ႉပိူဝ်ႈၶႄႇၸိူဝ်းၼၼ်ႉ ဢမ်ႇပိၵ်ႉၸွမ်းၶႃႈၼႃႇ။ ၶႄႇလႄႈရတ်ႉသျႃးၼၼ်ႉ ဢမ်ႇပိၵ်ႉၸွမ်းၶႃႈ ပၼ်ႁႅင်းၵဝ်းလီၼိူဝ် ပေႉၵိၼ်ၵူၼ်းမိူင်းၶွင်မၼ်း။ ၵမ်းၼႆႉ သႁပရႃႇၸႃႇၸၢတ်ႈ ၸၢတ်ႈၸိုင်ႈလုမ်ႈၾႃႉၶဝ် ၶႂ်ႈဢဝ်တၢင်းၽိတ်းသိုၵ်းမၢၼ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈ ၶႄႇၵေႃႈသၢၼ်ၶတ်းၶႃႈ။ ၶႄႇၵေႃႈဢမ်ႇပၼ်ၶႃႈ။ ပေႃးဝႃႈၶႄႇၼႆႉ မၼ်းဢုမ်ႈဝႆႉသိုၵ်းမၢၼ်ႈ ဢုမ်ႈဝႆႉၵူၼ်းမိူင်းလၢႆလၢႆၶႃႈ ႁွပ်ႇဝႆႉ ဢုမ်ႈဝႆႉ ၸေးဝႆႉ ၸူးၸႂ်မၼ်းၶႂ်ႈၶီႇၶေႃးဝႆႉၵွၼ်ႇၼႃႇ။ ၸင်ႇလႆႈဝႃႈ မိူင်းၶႄႇၼၼ်ႉ ပေႃးမၼ်းလႆႈပဵၼ်မႁႃႇဢမ်းၼၢတ်ႈမႃးမိူဝ်ႈလႂ်ၵေႃႈ ပွင်ႇဝႃႈၵူၼ်းမိူင်းတေတုၵ်ႉၶတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇႁၼ်ဝႃႈ ပေႃးၶႄႇၶိုၼ်ႈမႃးပဵၼ်ထီႉၼိုင်ႈၼႆ ႁဵတ်းႁိုဝ်ၵေႃႈ ၵူၼ်းမိူင်းၼႆႉတေတုၵ်ႉၶ။ ၵမ်ႇၽႃႇလုမ်ႈၾႃႉၼႆႉ တေတူၵ်းတၢင်းယၢၵ်ႈ။ ၶႄႇၼႆႉ မၼ်းႁႂ်ႈမၼ်းၵႂႃႇဢဝ်ႁႅင်းသိုၵ်းမၼ်း ထူဝ်းႁႅင်းသိုၵ်းမၼ်း ၵႂႃႇၸွႆႈထႅမ်ပိူၼ်ႈ မိူင်းၼၼ်ႉမိူင်းၼႆႉၼႆၵေႃႈ ဢမ်ႇပေႃးမီးတႄႉတႄႉ။ ပေႃးမၼ်းၵႂႃႇၸွႆႈၵေႃႈ မၼ်းၵႂႃႇၸွႆႈၽၢႆႇဢၼ်ပေႉၵိၼ်ၵူၼ်းမိူင်းၼႆႉ မၼ်းၵႂႃႇၸွႆႈၽၢႆႇဢၼ်ပဵၼ်လူင်ပွင်ၸိုင်ႈ ၵႂႃႇၸွႆႈၽၢႆႇဢၼ်မီးဢမ်းၼၢတ်ႈၶႃႈ။ ၼႂ်းသီႇရီႇယႃႇၼႆႉၵေႃႈ ပႃႇသျႃးဢႃႇဢႃႇသၢတ်ႈၼႆႉ မိူၵ်ႈ ပေႉၵိၼ်ၵူၼ်းဢၼ်ၵူၼ်းမိူင်းၶွင်မၼ်း ၶႃႈလၢင်ႉၽဝ်ႇၽၼ်းၸၢဝ်းၶိူဝ်း မီးတင်းၼမ်တင်းလၢႆ။ ရတ်ႉသျႃးလႄႈၶႄႇၼႆႉ ပဵၼ်ၵူၼ်းၵႂႃႇၸွႆႈ ပႃႇသျႃးဢႃႇဢႃႇသၢတ်ႈ ယူႇလႆႈမႃးတေႃႇထိုင်ဝၼ်းမိူဝ်ႈၼႆႉၶႃႈ။ မိူင်းလႂ်တီႈမၼ်းမိူၵ်ႈ ပေႉၵိၼ်ၵူၼ်းမိူင်းၼၼ်ႉ ၶႄႇၼၼ်ႉတေ ၶႄႇလႄႈရတ်ႉသျႃးၼႆႉ တေၶဝ်ႈၸိမ်ၵူႈမိူင်း တေၶဝ်ႈၸွႆႈၵူႈမိူင်းၶႃႈ တေၶဝ်ႈၸွႆႈၵူႈမိူင်း။ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၼႆႉ ဢီႇရၢၵ်ႈၼႆႉ ဢီႇရၢၼ်ႇၼႆႉ မၢၼ်ႈၼႆႉ သီႇရီႇယႃႇၼႆႉ လၢႆလၢႆမိူင်းၵေႃႈ ႁဝ်းဝႃႈၼေႃႈ ၸိူဝ်းၼႆႉ လႆႈထုၵ်ႇတင်းၶႄႇၶဝ်ၸွႆႈ ၶႄႇၶဝ်ၸွႆႈ ၶႄႇလႄႈဢိၼ်းတီးယႃး ပဵၼ်ၵူၼ်းၸွႆႈၵူၼ်းႁၢႆႉ ပဵၼ်ၵူၼ်းၸွႆႈၵူၼ်းမိူၵ်ႈ။ ပေႃးႁဝ်းၶႃႈမႃးတူၺ်းၸိူင်ႉၼၼ် ႁဝ်းတေလႆႈႁၼ်ဝႃႈ တႃႇၶႄႇတေၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈၶွင်ၵမ်ႇၽႃႇၼၼ်ႉ ႁဵတ်းႁိုဝ်ၵေႃႈ ဢမေႇရိၵၢၼ်ႇတိုၼ်းတေဢမ်ႇယွမ်း။ ဢမေႇရိၵၢၼ်ႇပဵၼ်ႁိုဝ်ၵေႃႈ ဢမေႇရိၵၢၼ်ႇတိုၼ်းတေၸႂ်ႉပၢင်တိုၵ်းလုမ်ႈၾႃႉၼႆႉသေလႄႈ မၢင်ႉပႃးၶႄႇဢႃႉ ပဝ်ႉမၢႆဢမေႇရိၵၢၼ်ႇ။ ယွၼ်ႉပိူဝ်ႈဢမေႇရိၵၢၼ်ႇ ဢမ်ႇၶႂ်ႈႁၼ်ဝႃႈ ၶႄႇၶိုၼ်ႈမႃးပဵၼ်ထီႉၼိုင်ႈ။ ပေႃးၶႄႇၶိုၼ်ႈမႃးပဵၼ်ထီႉၼိုင်ႈၼႆ ၶႄႇဝႃႈ ရတ်ႉသျႃးဝႃႈ ပိူဝ်ႈၶႃသွင်မိူင်းၼႆႉ ၶိုၼ်ႈမႃးပဵၼ်ထီႉၼိုင်ႈ ယိပ်းမိုဝ်းၵၼ်မၼ်ႈမၼ်ႈ ပၼ်ႇမိုဝ်းၵၼ်ၵႅၼ်ႇၵႅၼ်ႇသေလႄႈ ပဵၼ်ထီႉၼိုင်ႈဝႃႈၼႆၸိုင် ၵူၼ်းမိူင်းၼႆႉ တေလႆႈယူႇၽၢႆႇတႂ်ႈၶဝ် ဝၢင်းၽႅၼ်ၵၼ်။ မိူၼ်ၸိူင်ႉၼင်ႇၶႄႇၼႆႉ တွၼ်ႈတႃႇၵူၼ်းမိူင်းၶွင်မိူင်းၶႄႇၼႆႉ ၶႄႇၼႆႉ ပၼ်ႁႅင်းပၢႆးမၢၵ်ႈမီး လွင်ႈၵႃႉလွင်ႈၶၢႆ ပၼ်ႁဵတ်းတဵမ်တီႈဢႃႉ။ ဢမ်ႇမီးၵေႃႈၵူႈလႆႈ ႁိမ်လႆႈ။ ၵူၺ်းၵႃႈ ၵၢၼ်မိူင်း တႃႇတေလၢတ်ႈၵၢၼ်မိူင်း တႃႇတေႁဵတ်းၵၢၼ်မိူင်း တႃႇတေတုင်းၼိုင်ၵၼ်တင်းၵၢၼ်မိူင်းၼၼ်ႉ မိူင်းၶႄႇတိုၼ်းပွႆႇပၼ်ႁဵတ်းလႃးလႃး။ ႁဝ်းၶႃႈယူႇၵူႈတႅၵ်ႈမၼ်း မိူၼ်ၸိူင်ႉၼင်ႇတႆးႁဝ်းၶႃႈ ၸိူဝ်းယူႇၼႂ်းမိူင်းၶႄႇၸိူဝ်းၼႆႉ ဢမ်ႇမီးၶႃႈ တႃႇတေလၢတ်ႈၵၢၼ်မိူင်း။ ပေႃးဝႃႈၶႂ်ႈၵျေႃႇ ၶႂ်ႈမူၼ်ႈ ၶႂ်ႈႁဵတ်းပွႆး ႁဵတ်း 7 ၶိုၼ်း 7 ဝၼ်း 7 လိူၼ် 7 ပီ ဢမ်ႇမီးၽႂ်ဝႃႈသင်ၶႃႈ။ ၶႄႇဢမ်ႇဝႃႈသင်။ ၵူၺ်းၵႃႈ သူလူဝ်ႇလႆႈမီးငိုၼ်းၼႆႁဵတ်းဝႆႉ ၶႄႇပၼ်ႁႅင်းဢႃႉ ၸိူင်ႉၼႆ။ ယွၼ်ႉပိူဝ်ႈသင်လႃႇ မၼ်းပဵၼ်တွၼ်ႈတႃႇလိုမ်းတူဝ်လိုမ်းၶိင်းဢႃႉ။ ပေႃးဝႃႈၵဵဝ်ႇၵပ်းလွင်ႈၵၢၼ်မိူင်းၼႆႉ တႆးႁဝ်း ၼင်ႇႁိုဝ်တႆးတေႁၵ်ႉၵၼ်ၽွမ်ႉၵၼ် တႆးတေတႅမ်ႈလိၵ်ႈတႆးတူဝ်မူၼ်း ပဵၼ်တႆးလိၵ်ႈတႆးဢၼ်လဵဝ်ၵၼ်ၼႆႉ ၶႄႇဢမ်ႇပၼ်တႅမ်ႈၶႃႈ။ ယွၼ်ႉပိူဝ်ႈမၼ်းတေၸမ်ၵၼ်တင်းတႆးၼႂ်းမိူင်းတႆးၸိူဝ်းၼႆႉ ၶႄႇဢမ်ႇပၼ်ၸႂ်ႉ ႁႂ်ႈၸႂ်ႉလိၵ်ႈတႆးထုင်ႉမၢဝ်း တႆးထုင်ႉငွၵ်းႁဝ်းၶႃႈၼႆႉ။ ၵမ်းၼႆႉ လိူင်ၶဵဝ်လႅင်ၼႆႉ မိူဝ်ႈပီ 2006 မိူဝ်ႈပီ 2006 ၼၼ်ႉ ၼႂ်းမိူင်းဝၼ်း ဝဵင်းၸၢင်ႈႁွင်ႈၼၼ်ႉ တႆးႁဝ်းၶႃႈႁဵတ်းပီမႂ်ႇတႆးဢၼ်ၵိုၼ်းယႂ်ႇတႄႉတႄႉဝႃႈ။ လိူင်ၶဵဝ်လႅင်ၼႆႉ ပၵ်းတႄႇၼႂ်းဝဵင်းၸၢင်ႈႁွင်ႈ တေႃႇထိုင်ပၢင်ႇၵႂၢင်းသၼၢမ် တေႃႇထိုင်ၵႂၢင်းမၢၵ်ႇၼင်။ ၼႂ်းၵႂၢင်းမၢၵ်ႇၼင်ၼၼ်ႉ ပဵၼ်ပွႆးပီမႂ်ႇတႆး ယိုင်ႈယႂ်ႇလူင်တႄႉတႄႉၶႃႈ ၼႂ်းပီ 2006။ မိူဝ်ႈၼၼ်ႉ မိူဝ်ႈယၢမ်းၼင်ႇၼၼ် ၶႃႈလႆႈယူႇဝႆႉတီႈၼၼ်ႈ။ ၶႃႈလႆႈႁၼ်တီႈၼၼ်ႈသေလႄႈ မီးႁႅင်းၸႂ် မီးႁႅင်းၸႂ်တႄႉတႄႉ။ တႆးႁဝ်းၼႆႉ မၼ်းလုၵ်ႉၶိုၼ်ႈမႃးယဝ်ႉ မၼ်းပွင်ႇၸႂ်ၶိုၼ်ႈမႃး ၸမ်ၸႂ်ၶိုၼ်ႈမႃး။ တူၺ်းၵႂႃႇၸွမ်းၽင်ႇတၢင်းၼႆႉ လိူင်ၶဵဝ်လႅင်ၼႆႉ ပူၵ်းၵူႈၽၢႆႇၶႃႈ။ ၸွမ်းၽင်ႇတၢင်းသွင်ၽၢႆႇၼႆႉ တီႈဢၼ်သဵၼ်ႈတၢင်းၵႃးလတ်းၵႂႃႇၵႂႃႇမႃးမႃးၼၼ်ႉ ပဵၼ်လိူင်ၶဵဝ်လႅင် တေႃႇထိုင်ၼႂ်းၵႂၢင်းမၢၵ်ႇၼင်။ ယဝ်ႉၵေႃႈ ၼိူဝ်ၶဵင်ႇဝေးထီးၼႆႉၸိူဝ်းၼၼ်ႉ ပဵၼ်လိူင်ၶဵဝ်လႅင်ပူၵ်းသဵင်ႈ။ ဝၢႆးသေၼၼ်ႉမႃး ၶႄႇဢမ်ႇပၼ်ႁဵတ်းထႅင်ႈၶႃႈ။ ယွၼ်ႉပိူဝ်ႈႁၼ်ဝႃႈ တႆးၼႆႉ တေမီးၼမ်ႉၸႂ်ႁိုဝ်ႉႁိူမ် တေမီးၼမ်ႉၸႂ်ႁတ်းႁၢၼ် တေလႆႈၶိုၼ်း သူၼ်ၸႂ်သႂ်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၶိူဝ်းတႆးမႃးၶိုၼ်းယဝ်ႉၼႆ ၶႄႇမႆႈၸႂ်ၶေႃႈၼႆႉၶႃႈ။ ၸင်ႇလႆႈဝႃႈ ၶႄႇၼၼ်ႉ တင်ႈတႄႇၼၼ်ႉမႃး ၶႄႇဢမ်ႇပၼ်ႁၢမ်ႈ ဢဝ်ၶႄႇဢမ်ႇပၼ်ၸႂ်ႉ။ လိၵ်ႈတႆးဢၼ်သႂ်ႇၸွမ်းထူင်တႆးၸိူဝ်းၼၼ်ႉၵေႃႈ ၶႄႇမီးၽႅၼ်ၵၢၼ်တႃႇတေႁၢမ်ႈမႃးၵမ်းလွႆးလွႆး။ ဝၢႆးသေၶႄႇႁၢမ်ႈယဝ်ႉ ၵမ်းၼႆႉ ဝႃႉၵေႃႈယိုင်ႈၶႄႇ ဝႃႉၵေႃႈၶိုၼ်းႁၢမ်ႈထႅင်ႈ ၼႂ်းၼႃႈတီႈပၢင်သၢင်းၸိူဝ်းၼႆႉ ဢၼ်တႆးတႅမ်ႈလိၵ်ႈတႆး ဢၼ်တႆးၸႂ်ႉလွင်ႈလိူင်ၶဵဝ်လႅင်တႆးၸိူဝ်းၼႆႉ ဝႃႉၵေႃႈႁၢမ်ႈထႅင်ႈ။ ယွၼ်ႉပိူဝ်ႈၶဝ်ႁူႉဝႃႈ တႆးၼႆႉ တေၸမ်ၸႂ်ၵၼ်မႃး တႆးတေမီးႁႅင်းမႃးၶိုၼ်းၼေႃႈ။ ၶႄႇၵေႃႈပိၵ်ႉပႅတ်ႈဢႃႈ ၵမ်းၼႆႉ ၸင်ႇလႆႈဝႃႈ တႆးႁဝ်းၶႃႈ တေႁဵတ်းႁိုဝ် တေတူင်ႉၼိုင်ၸိူင်ႉႁိုဝ် ပဵၼ်လွင်ႈယၢပ်ႇတႄႉတႄႉၶႃႈ တၢင်းၵၢၼ်မိူင်းၼႂ်းမိူင်းၶႄႇ။ ၸင်ႇလႆႈဝႃႈ ၶႄႇၼၼ်ႉ ပေႃးဝႃႈပိူၼ်ႈမႃးမိင်းၸွမ်းၽိင်ႈငႄႈၽိင်ႈထုင်းၼၼ်ႉ မၼ်းၸူမ်းဢႃႈ။ ယွၼ်ႉပိူဝ်ႈသင် ပွင်ႇဝႃႈ ၵူၼ်းၶိူဝ်းၼၼ်ႉ မၼ်းလုၵ်ႉလႆႈဢႃႈ ဢူမ်ဢိုၼ်လႆႈဢႃႈ ဢူမ်ဢိုၼ်လႆႈဢႃႈ။ ၸင်ႇလႆႈဝႃႈ ဢၼ်ၵူၼ်းဢၼ်ယွင်ႇၸွမ်းၽိင်ႈငႄႈၽိင်ႈထုင်းသေလႄႈ ပေႃးဢမ်ႇမိုၼ်းႁူမိုၼ်းတႃ ၵုမ်ႇႁဵတ်းပွႆးႁဵတ်းလွင်း ၵႃႈၵၢၼ်ၵႃႈၵျွင်း ႁဵတ်းပွႆးႁဵတ်းလွင်း ၵႃႈၵၢၼ်ၵႃႈၵျွင်း ႁဵတ်းၸေႇတီႇ ႁဵတ်းၵွင်းမူးၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်တီႈဢဝ်ငိုၼ်းႁဝ်းဢွၵ်ႇၵႂႃႇၼႂ်းထူင်ႁဝ်းသေလႄႈ ၵႂႃႇႁဵတ်းတီႈဢမ်ႇၸၢင်ႈၵႅတ်ႇၶႄလိူတ်ႈၼိူဝ်ႉၸိူဝ်ႉၶိူဝ်းႁဝ်းၼႆႉ ဢၼ်ၼႆႉၶႄႇပၼ်ႁႅင်းၶႃႈ။ ၶႄႇဝႃႈသင်ၶႃႈ၊ တႆးၶႂ်ႈႁဵတ်းၵွင်းမူးတီႈလႂ်ၶႃႈလႃႇ ၵေႃႈလႆႈၶႃႈ ၼႂ်းမိူင်းၶႄႇ။ တႆးၵေႃႈမီးၼမ်ႉၸႂ်ႁဵတ်း ဢွၼ်ၵၼ်ႁဵတ်းၵွင်းမူးၼမ်ၼႃႇ၊ တႆးၶႃႈ ၼႂ်းမိူင်းၶႄႇၵေႃႈ ႁဵတ်းၼမ်ၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မီးၽႂ်ႁၢမ်ႈၶဝ်လူး၊ ပေႃးဢမ်ႇႁၢမ်ႈၵေႃႈ ပဵၼ်ငိုၼ်းၽႂ်သုမ်းလႃႇ၊ ပဵၼ်ငိုၼ်းႁဝ်းၶႃႈၼႃႇ။ ႁဝ်းႁဵတ်းမႃးႁႃလႆႈ ၼႂ်းၸူဝ်ႈလုၵ်ႈၸူဝ်ႈလၢၼ်ႁဝ်း ၵႂႃႇႁဵတ်းၵွင်းမူးပႅတ်ႈလႄႈၵေႃႈ ဢမ်ႇလႆႈသင်မႃး။ လႆႈသဵင်ႈၸွမ်းမၼ်းထႅင်ႈ ၵူႈပီၵူႈလိူၼ် တႃႇတေၵုမ်းလုမ်းလႃး တႃႇတေႁဵတ်းသၢင်ႈႁၢင်ႈပွင် တႃႇတေၵႂႃႇႁဵတ်းပွႆးႁဵတ်းလၢမ်း သဵင်ႈၸွမ်းမၼ်းထႅင်ႈတိၵ်းတိၵ်း။ တႄႇဝႃႈ ၶႄႇၵေႃႈဢမ်ႇႁၢမ်ႈ မၢၼ်ႈၵေႃႈဢမ်ႇႁၢမ်ႈ၊ တႆးၶႂ်ႈႁဵတ်းၵွင်းမူးတၢၼ်ႇႁိုဝ်ၵေႃႈ မၢၼ်ႈႁၢမ်ႈ။ ဢၼ်မၢၼ်ႈႁွင်ႉဝႃႈ ၵူၼ်းၼူၵ်ႉမၼ်းၸီႇၼႆႉ မၢၼ်ႈၼႆႉ ၵႂႃႇႁဵတ်းတီႈလႂ်ၵူႈပွၵ်ႈၼႆႉ မၼ်းဢဝ်ၵွင်းမူးၵႂႃႇတိတ်းတင်ႈမၼ်း တိုၼ်းဢမ်ႇၸႂ်ႈၶႃႈၼႆႉ။ ၵႂႃႇတိတ်းတင်ႈၵွင်းမူးလႆႈ မိူင်းယႂ်ႇမိူင်းလူင်တႆးၶႃႈၸိူဝ်းၼႆႉ လွႆတီႈလႂ်သုင်ၼႆႉ မၢၼ်ႈၵႂႃႇႁဵတ်းၵွင်းမူးဝႆႉတိၵ်းတိၵ်း ယွၼ်ႉပိူဝ်ႈသင် ၼိၵ်ႈၼၢမ်ႇတႆးဢႃႈ။ တႆးၵေႃႈ ၼင်ႇႁိုဝ်တေၽိတ်းၵၼ်တိၵ်းတိၵ်း ၼင်ႇႁိုဝ်တေဢမ်ႇႁူႉၵၼ် ဝၢၼ်ႈၵၢၼ်မိူင်းၸိူဝ်း မၢၼ်ႈၵေႃႈ ပွႆးပွႆႇပၼ် ယႃႉပွႆႇပၼ် ဢဝ်သႃႇသၼႃႇမဝ်းမိင်းပၼ်။ ဢၼ်ၼႆႉ ပွင်ႇဝႃႈ ဢမ်ႇလုၵ်ႉလႆႈဢေႃႈၶႃႈ။ တႆးၵေႃႉလႂ်ၵေႃႈယဝ်ႉ ပေႃးမၼ်းၵႂႃႇမဝ်းမိင်းၼႆၼႆႉ တိုၼ်းဢမ်ႇလုၵ်ႉလႆႈဢႃႈ။ တိုၼ်းဢမ်ႇလုၵ်ႉလႆႈဢႃႈ။ တွၼ်ႈတႃႇတင်းၸိူဝ်ႉၶိူဝ်းမၼ်းၵႂႃႇ တွၼ်ႈတႃႇတူဝ်မၼ်းတႄႉ လႆႈၵိၼ်ဢိမ်ႇၼွၼ်းဢုၼ်ႇၼႃႇ။ ၵူၺ်းၵႃႈ တွၼ်ႈတႃႇၸိူဝ်ႉၶိူဝ်းမၼ်း ၵူၼ်းတင်းၼမ်မၼ်းတႄႉၵေႃႈ တေသိုပ်ႇတုၵ်ႉၶၶၢၼ်ၸႂ်ၵႂႃႇထႅင်ႈ တေထုၵ်ႇၶီႈၼဵၵ်းတိၵ်းတဵင်ၵႂႃႇထႅင်ႈ။ ဢၼ်ၼႆႉ ပဵၼ်ဢၼ်လွင်ႈ တႆးႁဝ်းၶႃႈ ထုၵ်ႇပိူၼ်ႈမဝ်းမိင်းၸွမ်းႁဝ်းၶႃႈ။ တူၺ်းၶႃႈ ယူႇၵူႈတႅၵ်ႈမၼ်း မိူဝ်ႈၵူႈပွၵ်ႈၼႆႉ ပေႃးမႃးတူၺ်းၼႂ်းပိုၼ်းတႆး တႆးဢွၼ်ၵၼ်ၽိတ်းၸႂ်ဝႃႈ တႆးၼႆႉ မိူၼ်တၢင်းၼႆႉ ၼပ်ႉယမ်ၽီ ၽီၼႆႉ မၼ်းတေမီးၽီလီၽီႁၢႆႉၶႃႈလူးၼေႃႈ။ ႁဝ်းၼပ်ႉယမ်ၽီလီၵၼ်ၵေႃႈ မိူဝ်ႈမႃးတူၺ်းၼႂ်းပိုၼ်းဢၼ်ထႆးၶဝ်ဝႃႈၵၼ်ၼၼ်ႉ ဢမ်ႇၸႂ်ႈတူဝ်ၶႃႈဝႃႈၵေႃႈ ၶႃႈမႃးၶႆႈၼႄၶိုၼ်းဝႆႉ။ ဢၼ်ၼၼ်ႉ လႆႈႁူႉၼမ်ၵေႃႈၼမ်ၸႂ် ႁဝ်းၶႃႈမႃးပိၼ်ႇပၢႆႇလႅၵ်ႈလၢႆႈၵၼ်ၵၼ်ၼေႃႈ။ မိူဝ်ႈတႆးႁဝ်းၶႃႈၼပ်ႉယမ်ၽီၼၼ်ႉ မၢၼ်ႈတင်းပယိၼ်းၼွင်လႄႈ မၢၼ်ႈတင်းၸဝ်ႈႁွၵ်ႈႁမ်းတႆးႁဝ်း မၢင်ၵၼ်ၼႆႉ ပယိၼ်းၼွင်ယဝ်ႉ မၢင်ပွၵ်ႈၵေႃႈပေႉတႆး မၢင်ပွၵ်ႈၵေႃႈသုမ်းတႆးၶႃႈ။ ဝၢႆးသေၼၼ်ႉမႃးၼႆႉ မၢၼ်ႈၼႆႉ ဢဝ်သႃႇသၼႃႇၼႆႉ မႃးပွႆႇပၼ်တႆး။ ပေႃးတႆးႁဝ်းၶႃႈ ၽွင်ႈတေၽိတ်းၸႂ်ဝႃႈ ၸိူင်ႉၼႆမႃး သႃႇသၼႃႇ မၼ်းလႆႈမႃးတီႈမၢၼ်ႈၵေႃႈ လႆႈမႃးတီႈၽြႃးၶႃႈ ၽွင်ႈတေဝႃႈၼႆ။ တႄႉတႄႉမၼ်း ၽြႃးပဵၼ်ၸဝ်ႈ ယူႇတီႈလႂ် ယူႇမိူင်းၵလႃးပုၼ်ႉၶႃႈ ဢမ်ႇၸႂ်ႈမိူင်းတႆးၶႃႈ။ ပွင်ႇဝႃႈ မၢၼ်ႈၵေႃႈဢဝ်မႃးၶႃႈ မၢၼ်ႈဢဝ်မႃး မၢၼ်ႈဢဝ်မႃး မႃးပွႆႇပၼ်ၽႂ်လႃႇ။ ပေႃးပွႆႇပၼ်မၢၼ်ႈ မၢၼ်ႈၵေႃႈဢမ်ႇလုၵ်ႉလႆႈ။ တႃႇတေၶိုၼ်းမႃးတေႃႇတၢၼ်ႈ ၸဝ်ႈဢႃႇၼႃႇဢမ်းၼၢတ်ႈသိုၵ်းမၢၼ်ႈၼၼ်ႉၵေႃႈ ဢမ်ႇမီးႁႅင်းဢႃႈ။ တူၺ်းၶႃႈ ၵမ်းၼႆႉ ဢဝ်မႃးပွႆႇပၼ်တႆး တႆးၵေႃႈဢမ်ႇလုၵ်ႉလႆႈၶႃႈ ဝၼ်းမိူဝ်ႈၼႆႉ။ တႆးၵႂႃႇလူႇၵႂႃႇလွင်း ၶဝ်ဝႃႈ ဢမ်ႇၸႂ်ႈလွင်းသဵၼ်ႈၼႆႉ ပဵၼ်ၵၢၼ်ထတ်းသၢင်ၵၼ်။ ၵႂႃႇလူႇၵႂႃႇလွင်း ႁဵင်ၵေႃႉ ၶဝ်ဝႃႈၼႆလႄႈ ၼႂ်းႁဵင်ၵေႃႉၼၼ်ႉ သဵင်ႈငိုၼ်းၵူႈၵေႃႉဢႃႈ။ ထၢမ်ဝႃႈ ၵေႃႉလႂ်လႆႈငိုၼ်းမႃး၊ မီးၵေႃႉလႂ်လႆႈ မီးၵေႃႉမီးတေသုမ်းဢႃႈ။ ႁဝ်းဝႃႈ ယူႇၵူႈတႅၵ်ႈ ပေႃးႁဝ်းၵႂႃႇႁဵတ်းၵၢၼ်ႁဵင်ၵေႃႉ ႁဝ်းလႆႈမႃး 1300 ႁဝ်းလႆႈၵႃႈႁိုဝ်ဢႃႈ။ ၼႃႇ ႁဝ်းယူႇၵူႈတႅၵ်ႈမၼ်းၵၼ်ၼႆၼေႃႈ၊ ႁဝ်းယူႇၵူႈတႅၵ်ႈမၼ်း ၵူၺ်းၵႃႈ ၽိင်ႈငႄႈၽိင်ႈထုင်းၼၼ်ႉ တိုၼ်းလႆႈမီးယူႇၵူၺ်း၊ တိုၼ်းလႆႈႁၵ်ႉသႃယူႇၵူၺ်း။ ဢမ်ႇၸႂ်ႈဝႃႈ တေလႆႈ ဢမ်ႇလူဝ်ႇလႆႈႁဵတ်း ဢမ်ႇလူဝ်ႇလႆႈမီးယူႇၼႆ ႁဝ်းၶႃႈဢမ်ႇလႆႈဝႃႈ ၶႃႈဢမ်ႇလႆႈဝႃႈၶႃႈၼေႃႈ။ ဢၼ်ၼၼ်ႉ ႁဝ်းယူႇၼႂ်းတႅၵ်ႈဝႃႈ မိူင်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇလႄႈ ဢၼ်ႁဝ်းတူၵ်းတႅမ်ႇၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈဝႃႈၼေႃႈ။ မိူၼ်ၸိူင်ႉၼင်ႇၶႄႇၼႆႉ မၼ်းမီးၶႃႈ ၶၢဝ်းယၢမ်းတွၼ်ႈတႃႇတေမႃးၼင်ႈဢၢႆႈထွမ်ႇတြႃး တင်းဝၼ်းတင်းၶိုၼ်း 7 ဝၼ်း 7 ၶိုၼ်းၼႆႉ ၶႄႇၼႆႉမီးၶႃႈ။ ၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်းၼႆႉ တႆးၼႆႉ သဵင်ႈငိုၼ်းႁူဝ်မိုၼ်ႇဢႃႈ၊ ၶႄႇၼႆႉ ဢမ်ႇလႆႈငိုၼ်းႁူဝ်သႅၼ်ဢႃႈ။ သူၸဝ်ႈဝူၼ်ႉတူၺ်းၶႃႈ။ ဢၼ်ၼၼ်ႉ တူဝ်တႅၵ်ႈမၼ်းၵူၺ်းၼေႃႈ၊ ႁဝ်းတူဝ်တႅၵ်ႈမၼ်းၵူၺ်း။ ဢၼ်ၼၼ်ႉ ဢမ်ႇၸႂ်ႈလွင်ႈသဵၼ်ႈၼႆႉၶႃႈ၊ ဢမ်ႇၸႂ်ႈလွင်ႈသဵၼ်ႈၼႆႉ။ ၶႄႇၼႆႉ တႆးႁဵတ်းပွႆးပရထၢၼ်း ႁဝ်းဝႃႈၼႆလႄႈ ႁေႃးၼႂ်း 24 ၸူဝ်ႈမူင်းၼႆႉ ၼႂ်း 7 ၶိုၼ်း 7 ဝၼ်းၼႆႉ ပွႆးပရထၢၼ်းတႆး ႁဝ်းဝႃႈၼႆလႄႈ တူဝ်တႅၵ်ႈမၼ်းၼေႃႈ။ ႁေႃးဝႃႈ ပၸ်ႉၸယေၼ ပၸ်ႉၸယေႃး ပၸ်ႉၸယေၼ ပၸ်ႉၸယေႃး တင်းၶိုၼ်းတင်းၶိုၼ်း တိုၼ်းတေဢမ်ႇပၼ်သဵင်မၼ်းၶၢတ်ႇၶႃႈ၊ ဢမ်ႇပၼ်သဵင်မၼ်းၶၢတ်ႇလႃးလႃး။ ပေႃးဝႃႈ မိူဝ်ႈၼႆႉ တူဝ်ၶႃႈၵေႃႈ ယၢမ်ႈထူပ်းမႃး၊ တူဝ်ၶႃႈၵေႃႈ ယၢမ်ႈထူပ်းမႃး မိူဝ်ႈယူႇမိူင်းဝၼ်းၼႃႇ။ ပေႃးဝႃႈ ၵေႃႉၼႆႉ ႁေႃးၵႂႃႇယဝ်ႉ ပၸ်ႉၸယေၼ ပၸ်ႉၸယေႃး ႁဝ်းၵေႃႈ မိူဝ်းၸီႉၸွမ်းဝႃႈ ပၸ်ႉၸယေၼ ပၸ်ႉၸယေႃးၼႆႉ ပေႃးမၼ်းဢွၵ်ႇၵႂႃႇတူဝ်ၼၼ်ႉၼႆၵေႃႈ ႁဝ်းသိုပ်ႇပႆဢမ်ႇလႆႈ တိုၼ်းပၼ်ႁႂ်ႈမၼ်းယဵၼ်ၶႃႈ။ 7 ဝၼ်း 7 ၶိုၼ်းၼႃႇ ဢမ်ႇပၼ်ႁႂ်ႈမၼ်းယဵၼ်ၶႃႈ။ ၼႂ်း 7 ဝၼ်း 7 ၶိုၼ်းၼၼ်ႉ ၶႄႇၼၼ်ႉ မႃးၶၢႆၼႂ်းပွႆး မႃးၶၢႆ ပေႉပျႃးတူၵ်းထူဝ်း ႁဝ်းဝႃႈၼႆလႄႈ လွၵ်းၵႂၢမ်းမၢၼ်ႈဢိတ်းဢွၼ်ႇၵႂႃႇ ထူဝ်ႇၽူးၽိူၵ်ႇ မႆႉသဵပ်ႇၼၼ်ႉၼႃႇ မႆႉသဵပ်ႇထူဝ်ႇၽူးၽိူၵ်ႇ ယၢင်ႇၼၼ်ႉၼႃႇ ၶႄႇမႃးလႆႈငိုၼ်းၵႂႃႇ ပဵၼ်တႃႇလၢႆပၢၵ်ႇ ပဵၼ်တႃႇလၢႆႁဵင်ဢႃႈ ၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်း။ မႄႈၶႄႇၼၼ်ႉတႄႉ ပႃႈၶႄႇၼၼ်ႉတႄႉ မၼ်းမႃးပိင်ႈဢႆႈယၢင်ႈ ဢႆႈပိင်ႈဢႆႈယၢင်ႈ ဢႆႈမႃးၶၢႆပီႈယႃႈၽီႈၸဵဝ်းမၼ်းၼႆႉ ဝႃႈလႆႈၵေႃႈ လႆႈမိူဝ်းလဵင်ႉလုၵ်ႈလဵင်ႉမေးဢႃႈ။ တႆးတႄႉ ပဵၼ်ပွႆး 7 ၶိုၼ်း 7 ဝၼ်း မီးပၢင်တေႃႇပၢင်လွင်းၼႃႇ။ ပေႃးမီးပၢင်တေႃႇပၢင်လွင်း ဢၢႆႈၸၢႆးႁႃး ဢၢႆႈႁိူၼ်းႁႃးၼၼ်ႉ ဢဝ်သဵဝ်ႈၸီႈမၼ်း ဢဝ်ထူဝ်းရသပ်းမၼ်းၼႆႉ ၵႂႃႇၵမ်ႉဢဝ်ဝႃႈ မႃးႁိူၼ်းပေႃႈမႄႈမၼ်းၵေႃႈ မေႃႈမၼ်း ပွင်ႉမၼ်း ပၢႆႈ ဢမ်ႇၶႂ်ႈၵၢၼ်ႁဵတ်းငၢၼ်း ပေႃႈမႄႈလႃႇမၼ်းၽိတ်းၸႂ်။ ဢၢႆႈထႅင်ႈၵေႃႉ ဢဝ်လူတ်ႉၶိူင်ႈၵႂႃႇၵမ်ႉဢဝ်ဝႃႈ ဢဝ်လူတ်ႉၶိူင်ႈၵႂႃႇၵမ်ႉၼႆ ပေႃးဝႃႈပိူၼ်ႈတေဝႆႉၼႃႇ 15 ဝၼ်းၼႆႉ 7 ဝၼ်းၼႆႉ ပေႃးဢမ်ႇမႃးဢဝ် ပိူၼ်ႈယိုတ်းပဵၼ်ၶွင်ပိူၼ်ႈၼႃႇ။ ပေႃးၵႂႃႇဢဝ်ၵေႃႈ တေလႆႈမႅင်ႇၶီႈမႅင်ႇလွၵ်ႇမၼ်းၼႃႇ။ ၽႂ်သုမ်း ၸွင်ႇၸႂ်ႈလုၵ်ႈမေးတႆးၶႃႈၼႆ သုမ်း သုမ်းဢိူဝ်ႈ။ ၶႃႈၵေႃႈယူႇတီႈမိူင်းဝၼ်းၼႆႉ ဢၼ်ပဵၼ်တႆးၵေႃႉတႆးသေႈၸိူဝ်းၼၼ်ႉ ၶဝ်မႃး ဢၼ်မႃးႁိမ်ငိုၼ်းႁဝ်းၸိူဝ်းၼၼ်ႉ ၶဝ်ၵေႃႈသုမ်းၽၢႆႉမႃး မႃးႁိမ်ငိုၼ်းၼႃႇ ႁဝ်းပဵၼ်ၸဝ်ႈသၢင်ႇၼႆလူး မိူဝ်ႈၼၼ်ႉ။ မႃးႁိမ်ငိုၼ်းႁဝ်း မႃးႁိမ်ၵႂႃႇၸွႆႉဝႃႈ သွင်ၸွႆႉဝႃႈၼၼ်ၼေႃႈ ပၢၵ်ႇဝႃႈ သွင်ပၢၵ်ႇဝႃႈၼၼ် ႁိမ်ႁဝ်းၵႂႃႇ ဝႃႈႁိမ်ႁဝ်းၵႂႃႇ မိူဝ်ႈလႂ်တေမႃးတႅၼ်း ဢမ်ႇမႃးတႅၼ်းတေႃႇထိုင်မိူဝ်ႈၼႆႉ ၶႃႈယင်းဢမ်ႇလႆႈၶိုၼ်းၶႃႈ ငိုၼ်းၶႃႈ တီႈၶဝ်မႃးႁိမ်ၵႂႃႇ တႆးၵေႃႉၸိူဝ်းၼၼ်ႉၶႃႈၼေႃႈ။ ၵမ်းလိုၼ်းပဵၼ်တႆးၶေႃႉဢိူဝ်ႈၵေႃႈ ယွၼ်ႉပိူဝ်ႈသင် ႁဝ်းၵေႃႈလႆႈငိုၼ်းတီႈပိူၼ်ႈလူႇပိူၼ်ႈတၢၼ်းမႃးၵေႃႈ ႁဝ်းၵေႃႈဢမ်ႇလႆႈမေႃၵႃႉမေႃၶၢႆၶဝ်ၼေႃႈ၊ ပိူၼ်ႈလူႇပိူၼ်ႈတၢၼ်းမႃး ႁဝ်းတႃႇတေမီးငိုၼ်း 200-300 ၼႆၵေႃႈ ၵဵပ်းႁွမ်တွမ်ၸူးဢႃႈ။ ပိူၼ်ႈလူႇ 50 သတၢင်ႇဝႃႈ ပိူၼ်ႈလူႇ 1 ပျႃးဝႃႈ 5 ပျႃးဝႃႈ ၸိူင်ႉၼႆၶႃႈၼေႃႈ၊ 1 ၶၼ်ဝႃႈ ၸိူင်ႉၼႆၶႃႈၼေႃႈ၊ ပိူၼ်ႈၸႂ်လူႇၼမ်တႄႉတႄႉၶႃႈလူး။ မၼ်းမႃးၵူႈၵႂႃႇပွၵ်ႈလဵဝ် 200 ၵူႈၵႂႃႇ ဢမ်ႇမီးသင်မႃးတႅၼ်းဢႃႈ။ ပေႃးဢမ်ႇမီးသင်မႃးတႅၼ်းၵေႃႈ ႁႃထူဝ်းရသပ်းမႃးၵမ်ႉ၊ ႁႃထူဝ်းရသပ်းမႃးၵမ်ႉ မၼ်းၵေႃႈဢမ်ႇဢဝ်ၵႂႃႇလႆႈၶိုၼ်းၶႃႈ။ ထူဝ်းရသပ်းၵေႃႈ ပဵၼ်တူၵ်းပဵၼ်ၶွင်ႁဝ်းၶႃႈ။ ဢၼ်ၼၼ်ႉပဵၼ်လွင်ႈတႄႉမၼ်းၶႃႈ။ ဢၼ်ၼၼ်ႉႁဝ်းဢမ်ႇလႆႈသဵၼ်ႈၼႄၵၼ် လွင်ႈတႄႉမၼ်းၶႃႈ။ ၸင်ႇလႆႈဝႃႈ ၶႄႇၼၼ်ႉ 7 ၶိုၼ်း 7 ဝၼ်း ၶႄႇလႆႈငိုၼ်းမိူဝ်းလဵင်ႉလုၵ်ႈလဵင်ႉမေးသေဢမ်ႇၵႃး ၵမ်ႈၽွင်ႈ မိူဝ်းလဵင်ႉၽူဝ်လဵင်ႉ မိူဝ်းလဵင်ႉလုၵ်ႈလဵင်ႉၽူဝ်မၼ်းၵၼ်ၼေႃႈ။ ၵမ်ႈၽွင်ႈ ပိူၼ်ႈၵူၼ်းယိင်းၵေႃႈ ဢဝ်လႆႈငိုၼ်းမိူဝ်း ၶႄႇၶဝ်တႄႉ တႆးလႆႈသဵင်ႈဢႃႈ ၶႄႇသမ်ႉလႆႈ ၶႄႇၼႆႉလႆႈငိုၼ်းမိူဝ်းၵေႃႈ မႃးပူၵ်းပွင်ၼႃႈႁိူၼ်းမၼ်း မၼ်းလႆႈတိုၼ်းလၢင်း မိူဝ်ႈၸဝ်ႉမၼ်းလႆႈ မၼ်းမႃးၶၢႆၸွမ်းၽင်ႇတႃႈၽင်ႇတၢင်းၵူၺ်း။ မၼ်းမီးငိုၼ်းမိူဝ်း မိူဝ်းပိုတ်ႇလၢၼ်ႉပိုတ်ႇသႅင်ႇ ႁဵတ်းလၢၼ်ႉယႂ်ႇမႃးထႅင်ႈ ၶၢႆၼိူဝ်ႉယၢင်ႈ ပႃယၢင်ႈ ပူယၢင်ႈ ဢီႈသင်ယၢင်ႈၵေႃႈယဝ်ႉ ၶၢႆပီႇယႃႇ ၶၢႆၼမ်ႉလဝ်ႈၼမ်ႉမဝ်း ၶၢႆၸိူဝ်းၵူၼ်းႁဝ်းၵျိူၵ်ႈၵိၼ်ၵျိူၵ်ႈၸႂ်ႉၼၼ်ႉၶႃႈၼႃႇ။ ၵမ်းႁေမႃး မိူဝ်ႈၸဝ်ႉၼႆႉ ၼင်ႈတၢင်ႇဢၼ်ႁေဢၼ်တူၼ်ႈ ၽိူၼ်ႁေဢၼ် တွင်ႇတႅင် တွင်ႇတႅင် ႁၢပ်ႇၵႂႃႇႁၢပ်ႇမႃး ၵႂႃႇၶႄႉၸွမ်းၽင်ႇၸွမ်းတၢင်း ႁႂ်ႈၶၢႆၵူၺ်း။ တႆးၵႆႉႁဵတ်းပွႆးၼႃႇ ထႅင်ႈပွၵ်ႈမႃး ၶႄႇ မႄႈၶႄႇၵေႃႉၼၼ်ႉ ပႃႈၶႄႇၵေႃႉၼၼ်ႉ ၵႂႃႇပဵၼ်သထေးမၼ်းၼႃႇ။ တႆးၵႆႉႁဵတ်းပွႆးၼႃႇ ၶႄႇၼႆႉ မၼ်းၵႂႃႇပွႆးၼႆႉ မၼ်းၸႂ်ႈၵႂႃႇသဵင်ႈငိုၼ်း မၼ်းၵႂႃႇလႆႈငိုၼ်းဢႃႈလႆႈ။ ၶႄႇၵႂႃႇပွႆးၵႂႃႇလႆႈငိုၼ်း တႆးၵႂႃႇပွႆး တႆးၵႂႃႇတူၵ်း ၵႂႃႇသုမ်းတိုၼ်းလၢင်းၶႃႈ။ တွမ်သင်ႁဝ်းပေႃးႁဵတ်း ႁဝ်းပေႃးသဵင်ႈၼႃႇ ႁဝ်းၵႂႃႇလုၵ်ႈလၢၼ်ႁဝ်းၵႂႃႇတေႃႇၵႂႃႇလွင်းထႅင်ႈ ႁဝ်းသုမ်းထႅင်ႈ ၵႂႃႇၵိၼ်ယႃႈၵိၼ်ယႃႈ ၵႂႃႇၵိၼ်လဝ်ႈၵိၼ်ယႃႈ မဝ်းမီးၼႆၵေႃႈ သုမ်းထႅင်ႈ။ လိူဝ်ၼၼ်ႉၵေႃႈ ၵႂႃႇႁဵတ်းပွႆးႁဵတ်းလၢမ်း ႁႂ်ႈၽိတ်းၵၼ် ၵူၼ်းၼုမ်ႇၵူၼ်းသၢဝ် ၶႅၼ်သၢဝ်ၵၼ် ဝၢၼ်ႈၵေႃႈဝၢၼ်ႈမႂ်း မၢင်ၵၼ်တၢႆထႅင်ႈ ၽႂ်သုမ်း။ ဢၼ်ၼၼ်ႉတႆးသုမ်းၶႃႈ။ ထၢမ်ဝႃႈ ၶႄႇမႆႈၸႂ်ၸွမ်းႁႃႉ မႆႈၸႂ်ၸွမ်းၼေႃႈ ၸူမ်းဢိူဝ်ႈ ၸူမ်းၶႃႈ။ ပေႃးၶႃႈပဵၼ်ၶႄႇ ၶႃႈၵေႃႈၸူမ်းၵႂႃႇၸိူင်ႉၼၼ်။ ယွၼ်ႉပိူဝ်ႈသင်လႃႇၼႆ မၼ်း ၵူၼ်းဢၼ်ႁဝ်းၵႂႃႇႁိမ်ဝၢၼ်ႈမိူင်းၶဝ်သေလႄႈ ၶဝ်လိုမ်းတူဝ်ၼၼ်ႉ မၼ်းပဵၼ်ၽွၼ်းလီတွၼ်ႈတႃႇႁဝ်းၵႃႈ ႁဝ်းဝႃႈၼေႃႈ။ ပိူၼ်ႈမႃးႁိမ်ဝၢၼ်ႈမိူင်းႁဝ်း ႁဝ်းလိုမ်းတူဝ်ၵေႃႈ ပဵၼ်ၽွၼ်းလီတွၼ်ႈတႃႇပိူၼ်ႈၵႃႈ။ ၼႂ်းယုၵ်ႉၼႆႉ တူဝ်တႅၵ်ႈမၼ်းၵေႃႈ ပီႈၼွင်ႉႁဝ်းၵမ်ႈၽွင်ႈ တေၽိတ်းၸႂ်ၶႃႈၼေႃႈ။ ၼၼ်ႉတႄႉ မၼ်းၸိုဝ်ႈဝႃႈ မႃးသဵၼ်ႈၼႄၵၼ်ၵေႃႈ ၼႂ်းလွင်ႈတႄႉမၼ်း ႁႂ်ႈတႆးႁူႉၶိုတ်းတၼ်း ငဝ်းလၢႆးၵၢၼ်မိူင်း တီႈပိူၼ်ႈပဵၼ်ယူႇၼႆႉၶႃႈၼေႃႈ။ ႁဝ်းၶႃႈ ယုၵ်ႉတူဝ်တႅၵ်ႈမၼ်း ၸိုဝ်ႈဝႃႈ ၶႄႇၼႆႉ ႁဝ်းၶႃႈႁၼ်မႃး ၶႄႇၼၼ်ႉ ၶဝ်ယုမ်ႇယမ်ၼႃႇၼၼ်ႉ ဢီႈသင်လႃႇၼႆ ပေႃႈမႄႈၶဝ်တၢႆၼႆႉ ၶဝ်ဝႆႉၼႂ်းႁိူၼ်းၶႃႈ။ တႆးႁဝ်းၼႆႉ ပေႃႈမႄႈႁဝ်းတၢႆ ႁဝ်းယင်းၵူဝ်ၽဵတ်ႇမၼ်းထႅင်ႈ သူၸဝ်ႈဝူၼ်ႉတူၺ်းၶႃႈလူး။ ၶႄႇၼႆႉ ၶဝ်ႁဵတ်းၶုမ်ဝႆႉၼႂ်းႁိူၼ်းၼႃႇ။ တႄႉ ပီႈၼွင်ႉတႆးၼိူဝ်ၶဝ်ၸိူဝ်းၼႆႉ ၵႂႃႇတူၺ်းၶႃႈ တင်းၼွင်ႉ ပိူၼ်ႈလၢႆးၶႃႈၵေႃႈ ၵႂႃႇတူၺ်းတင်းၼွင်မိူင်းၸိူဝ်းၼႆႉ ပိူၼ်ႈဝႆႉၼႂ်းႁိူၼ်းၼႃႇ။ ပွင်ႇႁႃႉ ဢၼ်လဵင်ႉၶဝ်ယႂ်ႇမႃး ဢၼ်ၵိူတ်ႇၶဝ်ယႂ်ႇမႃး ဢၼ်ႁဵတ်းႁႂ်ႈၶဝ်ပဵၼ်ၵူၼ်းမႃးၼၼ်ႉ ပဵၼ်ပေႃႈမႄႈၶဝ်ၼႃႇ။ မၼ်းဢမ်ႇၸႂ်ႈၽြႃး ဢမ်ႇၸႂ်ႈတြႃး ဢမ်ႇၸႂ်ႈသင်ႇၶႃႇ ပဵၼ်ပေႃႈမႄႈၶဝ်။ ၸင်ႇလႆႈဝႃႈ ၶဝ်ၼပ်ႉယမ်ပေႃႈမႄႈၶဝ် ထိုင်တီႈသုတ်းဢႃႈ။ ၶႄႇၼႆႉ သူၸဝ်ႈတူၺ်းၶႃႈ ၶုမ်ၶႄႇၼႆႉၼႄႇ သူၸဝ်ႈၶႃႈတူၺ်းၶႃႈ မၼ်းတၢႆၵႂႃႇလၢႆႁဵင်ပီၵေႃႈယဝ်ႉဢႃႈ တၢႆၵႂႃႇလၢႆပၢၵ်ႇပီၵေႃႈယဝ်ႉ တိုၵ်ႉမီးၶုမ်မၼ်းၼႃႇ။ တႆးႁဝ်းလႄႈ ပေႃးတၢႆၵေႃႈ ၽႃႈႁူမ်ႇၶူဝ်းၼွၼ်းၼႆႉ ၶွင်ပေႃႈႁဝ်းမႄႈႁဝ်းၼႆႉ ပၼ်ၵႂႃႇမူတ်းမူတ်းဢႃႈ။ ၸုၼ်ႉပၼ်သဵင်ႈသဵင်ႈဢႃႈ ဢဝ်ၾႆးၽဝ်ၸွမ်းၵၼ်ဢႃႈ။ မီးမွင်းၵူၺ်းၵေႃႈ ထွတ်ႇပၼ် ပေႃႈမႄႈမၼ်းတၢႆၵႂႃႇၸွမ်း။ သီႇတီႇၵေႃႉလႂ် ဢၼ်လူဝ်ႇလႆႈယူႇၼၼ်ႉ မၼ်းလူဝ်ႇလႆႈၵႅတ်ႇၶႄၸိူဝ်ႉၶိူဝ်းမၼ်း လူဝ်ႇလႆႈၵႅတ်ႇၶႄပီႈၼွင်ႉမၼ်း လူဝ်ႇလႆႈလုမ်းလႃးတူၺ်းထိုင်ၵူၼ်းၼႂ်းႁိူၼ်းမၼ်း။ တႆးႁဝ်းယုမ်ႇယမ်ၸိူင်ႉႁိုဝ် မွင်းၵူၺ်းထွတ်ႇပၼ်ၼႃႇ ၵူဝ်မေးဢမ်ႇလႆႈၵႂႃႇ ၵူဝ်ပေႃႈဢမ်ႇလႆႈၵႂႃႇ ၵူဝ်ပူႇဢမ်ႇလႆႈၵႂႃႇ ၵူဝ်ၶိင်းဢမ်ႇလႆႈၵႂႃႇ ထွတ်ႇပၼ်ၵႂႃႇမူတ်း။ ၵႂႃႇတူၺ်းၶႃႈ ၼႂ်းပႃႇႁဵဝ်ႈၸိူဝ်းၼႆႉ တိုၼ်းမီးငမ်း ငိုၼ်းၶမ်းတႆးႁဝ်းၼႆႉၼမ်ဢႃႈ။ ထၢင်ႇဝႃႈပဵၼ်သထေးတႄႉ ဢမ်ႇၸႂ်ႈၵေႃႈ ဢၼ်ၼၼ်ႉတႄႉဝႃႈ လၢတ်ႈၸွမ်းတၢင်းလၢင်းၸွမ်းႁွင်ႈမၼ်းၵေႃႈ ႁဝ်းၶႃႈဝႃႈၼေႃႈ။ ၸင်ႇလႆႈဝႃႈ ပိူဝ်ႈၵႂႃႇၺွပ်းၵွင်ႈမူးၵေႃႈ ပိဝ်သႅင်ၵဝ်ၼႆႉ ပွႆႇလူင်းၵႂႃႇ၊ မွင်းၵူၺ်းၵဝ်ၼႆႉ ပွႆႇလူင်းၵႂႃႇ၊ ဝႅၼ်ၵဝ်ၼႆႉ ပွႆႇလူင်းၵႂႃႇ၊ ဢၼ်ထွတ်ႈဢၼ်မျၢတ်ႈၼၼ်ႉၼႆႉ ပွႆႇလူင်းၵႂႃႇ။ ဢၼ်ၼၼ်ႉတႄႉ ၸင်ႇလႆႈဝႃႈ ၶႄႇၼၼ်ႉ ပွႆးၼိုင်ႈဢၼ် မိူဝ်ႈၸႃႉမၼ်းပဵၼ်ၵူၼ်းၽၢၼ်ဢၼ်ၼႆႉၵေႃႈ ၵူၼ်းၽၢၼ်တႄႉတႄႉ ဢမ်ႇၸႂ်ႈၵေႃႈၼေႃႈ ႁဝ်းဝႃႈၼေႃႈ မေႃၵႃႉမေႃၶၢႆၵေႃႈ ၶႄႇၼႆႉ ယူႇလၢႆလၢႆ ယွၼ်းသူးလႄႈ ပဵၼ်သထေးၼႆႉ ၶႄႇၼႆႉ ဢမ်ႇႁဵတ်း။ ၶႄႇၼႆႉ မၼ်းၽၢၼ်ၵေႃႈ မၼ်းၶတ်းၸႂ်ႁဵတ်းၵၢၼ် လႆႈငိုၼ်းမႃး မီးတိုၼ်းလၢင်းမႃး မေႃၵႃႉမေႃၶၢႆ။ ပေႃးမၼ်းမေႃၵႃႉမေႃၶၢႆမႃးၵေႃႈ ၼႆ မိူဝ်ႈၸႃႉမၼ်းပိုတ်ႇၸွမ်းသႅင်တႃ ၸွမ်းၽင်ႇတႃၽင်ႇတၢင်းၼႆၵေႃႈ လႆႈၵိၼ်ၵႂႃႇယူႇၵႂႃႇဝၼ်းဝၼ်း။ ၵမ်းၼႆႉ တႆးၵေႃႈႁဵတ်းပွႆးၼႃႇလႃႈၼႆ ၶဝ်ႁၼ်မႃးၼႆ တီႈမိူင်းဝၼ်းၼႆႉ ၼၢႆးပႃႈၶႄႇၵေႃႉၼၼ်ႉ မိူဝ်ႈၸႃႉမၼ်းပိုတ်ႇသႅင်လဵၵ်ႉလဵၵ်ႉ ႁိမ်းၽင်ႇတၢင်းၵူၺ်း ၶဝ်ၽၵ်းမၼ်း။ တႆးၵေႃႈႁဵတ်းပွႆးႁဵတ်းလၢမ်းၼႃႇ ဢီႈသင်ၵေႃႈသင်ႇမၼ်း ဢီႈသင်ၵေႃႈသင်ႇမၼ်း ဢီႈသင်ၵေႃႈသိုဝ်ႉမၼ်း။ ၵမ်းလိုၼ်းမႃး ပိုတ်ႇလၢၼ်ႉၶွင်သႅင်ယႂ်ႇသႅင်လူင် တႆးလူဝ်ႇသင်ၵႂႃႇႁႃတီႈမၼ်းမူတ်းမူတ်းဢႃႈ။ ဢၼ်ၼႆႉ ယုၵ်ႉၼႆႉ တူဝ်တႅၵ်ႈမၼ်းၵူၺ်း။ ၸင်ႇလႆႈဝႃႈ ပိူၼ်ႈႁဵတ်းပွႆး ပိူၼ်ႈလႆႈငိုၼ်း တႆးႁဵတ်းပွႆး တႆးသဵင်ႈငိုၼ်း သဵင်ႈၵႃႈ ပၢႆသုမ်းပႃးတိုၼ်းလၢင်းႁဝ်းထႅင်ႈၼၼ်ႉ ဢၼ်ၼႆႉၵေႃႈ တႆးႁဝ်းၶႃႈ တေလႆႈဝူၼ်ႉ။ ပွႆးၼၼ်ႉ သမ်ႉဝႃႈ ၸွင်ႇလီႁဵတ်းဢႃႈ လီႁဵတ်းဢဝ်ၵူၺ်း ၽိင်ႈငႄႈၽိင်ႈထုင်းၼႆႉ ပိူၼ်ႈဢမ်ႇၼမ်တၢၼ်ႇတႆးၵႃႈ ႁဝ်းဝႃႈၼေႃႈ။ တႆးႁဝ်းၼႆႉ 12 လိူၼ်ၼႆႉ မီးၵူႈပွႆးၶႃႈ။ တႆးႁဝ်းၼႆႉ 12 လိူၼ်ၼႆႉ မီးပွႆးၵူႈပၢင်ၶႃႈ။ ႁဝ်းဝႃႈမႃးၼပ်ႉတူၺ်း ဢၼ်ၼၼ်ႉ ၼႂ်းဝႃႇ 3 လိူၼ်ၼၼ်ႉတႄႉ ႁဝ်းဝႃႈပဵၼ်ပွႆးဢႃႈ ပွႆးၶဝ်ႈဝႃႇၼေႃႈ ပွႆးၶဝ်ႈဝႃႇ ဢွၵ်ႇဝႃႇ ၵၢင်ဝႃႇ ၼႂ်းဝႃႇ ပွႆးသိၼ် ဝၼ်းသိၼ် ဝၼ်းပႅတ်ႇၶမ်ႈ လိူၼ်လပ်းလိူၼ်မူၼ်း ဢၼ်ၼၼ်ႉတႄႉ ႁဝ်းဝႃႈၼပ်ႉပဵၼ်ပွႆးဢႃႈ။ ၼႂ်း 3 လိူၼ်ၼႆႉ မီးပွႆးဢႃႈ။ ၵမ်းၼႆႉ လိူၼ် 11 ပွႆးသင်လႃႇ ပွႆးၶဵင်ႇတၢင်ႇပုတ်ႈ ယဝ်ႉၵေႃႈ ပဵၼ်ပွႆးၽြႃးလူင်မိူင်းၼေႃႈ။ လိူၼ် 12 မႃးၵေႃႈ ပဵၼ်ပွႆးလႃႇဝီႇတဵင်ႇ၊ လိူၼ်ၸဵင်မႃးၵေႃႈ ပဵၼ်ပွႆးပီမႂ်ႇတႆး၊ လိူၼ် 3 မႃးသမ်ႉ ပဵၼ်ပွႆးၶဝ်ႈမႂ်ႇၼမ်ႉမႂ်ႇ၊ လိူၼ် 4 မႃးၵေႃႈ ပဵၼ်ပွႆးလိူၼ်သီႇ၊ လိူၼ် 5 မႃးၵေႃႈ ပဵၼ်ပွႆးလိူၼ်ႁႃႈ၊ လိူၼ် 6 လိူၼ် 6 ၼႆႉတႄႉ မီး ပေႃးတွင်းလီၶႃႈၼေႃႈ။ လိူၼ် 6 ၼႆႉတႄႉ တႄႉမီးၶႃႈၼေႃႈ။ လိူၼ် 6 လိူၼ် 7 လိူၼ် 6 လိူၼ် 7 ၼႆႉတႄႉ တေဢမ်ႇပေႃးမီးၶႃႈၼေႃႈ၊ တေဢမ်ႇပေႃးမီး လိူၼ် 6 လိူၼ် 7 လိူၼ် 8 ၼႆႉတႄႉ တေဢမ်ႇပေႃးႁၢမ်ႈ ပေႃးၼၼ်ႉ ပွႆးတႄႉ မၼ်းၼမ်ၵႂႃႇၶႃႈဝႃႈၼေႃႈ၊ ပေႃးဝႃႈ ပွႆးဢၢပ်ႇလိူၼ်လုၵ်ႈဢွၼ်ႇၼႆႉ ပွႆးၵူပ်ႉၵူႈၼႆႉတႄႉ မၼ်းၼမ်ၵႂႃႇၼေႃႈ။ ပေႃးဝႃႈမၼ်းၼပ်ႉၸိူင်ႉၼႆတႄႉ ႁဝ်းၵေႃႈဢမ်ႇၼပ်ႉပၢင်ႉၵေႃႈ ပွၵ်ႈမၼ်း ၼႂ်း 12 လိူၼ်ၼႆႉ ၶႂ်ႈဝႃႈမီးၵူႈလိူၼ်ၵႂႃႇ ၶႂ်ႈဝႃႈမီးၵူႈလိူၼ် ၸင်ႇလႆႈဝႃႈ တႆးႁဝ်းၼၼ်ႉ ႁဵတ်းသင်လႄႈ တႆးဢမ်ႇၶိုၼ်ႈယႂ်ႇဢေႈၼႆ၊ တႆးဢမ်ႇလႅၵ်ႈလၢႆႈပၢႆးဝူၼ်ႉလၢႆးႁဵတ်းသၢင်ႈ၊ ႁဵတ်းသင်လႄႈ ပိူၼ်ႈပေႉၵိၼ်တႆးလႆႈဢေႈ။ တႆးမီးငိုၼ်းၼၼ်ႉ ၸွင်ႇႁဝ်းႁၢင်ႈႁႅၼ်းငိုၼ်းႁဝ်း တွၼ်ႈတႃႇတေၵႅတ်ႇၶႄၸိူဝ်ႉၶိူဝ်းႁဝ်းၼႆႉ၊ ႁဝ်းမီးငိုၼ်းၼၼ်ႉ တွၼ်ႈတႃႇၵဝ်ၵျေႃႇမႂ်းၵျေႃႇၵူၺ်း ၸွင်ႇၸႂ်ႈၶႃႈႁိုဝ်။ ဢၼ်ၼႆႉ တႆးလူဝ်ႇလႆႈဝူၼ်ႉၵူႈၵေႃႉ။ ပေႃးဝႃႈၵဝ်မီးငိုၼ်း ၵဝ်ၵေႃႈသူင်ႇလုၵ်ႈၵဝ်ၵႂႃႇႁဵၼ်းၼႄ၊ ပေႃးမၼ်းႁဵၼ်းမေႃမႃး ၶိုၼ်းၵႂႃႇႁဵတ်းလုၵ်ႈၼွင်ႉမိူၼ်ၼႆၵူၺ်း ၸွင်ႇၸႂ်ႈၶႃႈၼႆႉ။ တူၺ်းၶႃႈလႄႈ တႆးႁဝ်းၶႃႈ တင်ႈတႄႇတုင်ႇၺႃႇတၢၼ်း ၶီႈမုၵ်ႉထူတ်ႉ တေႃႇထိုင်ပေႃးယဝ်ႉၸၼ်ႉၸွမ်ၼႆႉ ၵမ်းလိုၼ်းမႃးမၼ်း ၽႂ်မႃးၸွႆႈငိုၼ်းမၼ်း။ ပေႃႈမႄႈမၼ်း လင်သူႇၽႃႉၼႃႈသူႇလိၼ်သေလႄႈ မီးသင်ၵေႃႈၶၢႆၼၼ်ႉ မီးသင်ၵေႃႈႁဵတ်းၼၼ်ႉ လႆႈငိုၼ်းမႃးသူင်ႇလုၵ်ႈမၼ်း ၵူႈလိူၼ် ၵူႈဝၼ်း ၵူႈလိူၼ် ၵူႈလိူၼ် ၵူႈပီ ၵူႈပီၼႆႉ သူင်ႇမၼ်းမႃးတေႃႇဝႃႈ ပဵၼ်မၢဝ်ႇပဵၼ်သၢဝ်ဢႃႈ။ ၵမ်းလိုၼ်းမႃးၵႂႃႇတီႈလႂ် ပေႃးမီးပိင်ႇၺႃႇဢီႈတွၼ်ႈၵေႃႈ ၵႂႃႇႁဵတ်းလုၵ်ႈၼွင်ႉမၢၼ်ႈ ၵႂႃႇယူႇၼႂ်းလုမ်းၼႂ်းၸႂ်ၵေႃႈ ပဵၼ်လုၵ်ႈၼွင်ႉမၢၼ်ႈၵူၺ်း၊ ၶဝ်ႈမိူင်းထႆးၵေႃႈ ပဵၼ်လုၵ်ႈၼွင်ႉထႆးၵူၺ်း။ ၸင်ႇလႆႈဝႃႈ မၼ်းၸၢင်ႈၶိုၼ်းမႃးႁဵတ်းၵၢၼ်တႆး ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈတႆးဢမ်ႇမီးႁႅင်းငိုၼ်း တွၼ်ႈတႃႇတေမႃးႁဵတ်းႁူင်းၵၢၼ်ႁူင်းငၢၼ်း။ ၼင်ႇႁိုဝ်တႆးတေၶိုၼ်းမႃးႁဵတ်းၵၢၼ်ၼႂ်းတႆးၶိုၼ်းၼၼ်ႉ တႆးဢမ်ႇမီး။ တႆးမေႃပိင်ႇၺႃႇ ယဝ်ႉလႆႈလၢဝ်ၸွင်ႈသီႇလုၵ်ႈႁႃႈလုၵ်ႈၵေႃႈယဝ်ႉ ၵႂႃႇပၼ်မၢၼ်ႈၸႂ်ႉၵိၼ် ၵႂႃႇပၼ်ထႆးၸႂ်ႉၵိၼ် ပေႃးၵႄႈထႅင်ႈဢိတ်းဢွၼ်ႇ ၵႂႃႇပၼ်သိင်ႇၵႃႇပူဝ်ႇ မလေးသျႃးၶဝ်ၸႂ်ႉၵိၼ်။ ဢဝ်ဝႃႈႁႂ်ႈၶိုၼ်းမႃးႁဵတ်းၵၢၼ်တႆးၼႆ တႆးဢမ်ႇမီးၶႃႈ၊ တႆးဢမ်ႇမီးၶႃႈ။ ပႆႇဝႃႈသင်ဝႃႈတႆးၵူႈဝၼ်းၼႆႉ တႆးၵေႃႈၵိၼ်ထူဝ်ႇၼဝ်ႈလူး၊ သင်ဝႃႈတႆးႁဵတ်းႁူင်းငၢၼ်းထူဝ်ႇၼဝ်ႈ ၶဝ်ဝႃႈၼႆၵွၼ်ႇလႃႈ၊ ဢဝ်လုၵ်ႈၼွင်ႉႁႂ်ႈပၢၵ်ႇၵေႃႉႁဵင်ၵေႃႉၶႃႈလူး။ ၸွင်ႇမၼ်းတေၸွႆႈထႅမ်တႆးၼႆ ၸွႆႈထႅမ် တေႁဵတ်းႁႂ်ႈတႆးၼႆႉ မီးၵၢၼ်မီးငၢၼ်းမီးငိုၼ်းၼႃႇ။ ၸင်ႇလႆႈဝႃႈ တႆးၼႆႉ မၼ်းပေႉတူဝ်ၽႂ်၊ ႁူင်းငၢၼ်းထူဝ်ႇၼဝ်ႈ မၼ်းၵေႃႈႁဵတ်းသွင်ၵေႃႉၽူဝ်မေးမၼ်းၼႆယဝ်ႉဝႃႈဝႆႉ၊ မၼ်းၸၢင်ႈၸွႆႈထႅမ်ၵူၼ်းတင်းၼမ်မၼ်းထႅင်ႈ။ တႆးၼႆႉ ၵူႈၵေႃႉၵိၼ်ၶဝ်ႈသွႆးၼၢၵ်ႈ၊ သင်ဝႃႈႁဝ်းမီးႁူင်းငၢၼ်းၶဝ်ႈသွႆးၼၢၵ်ႈ ပဵၼ်တႄႉပဵၼ်ဝႃႈ လႆႈသူင်ႇဢွၵ်ႇၼွၵ်ႈမိူင်းၼႂ်းမိူင်း ႁႂ်ႈဝႃႈၼႆလႄႈ ႁဝ်းဝႃႈထုၵ်ႇတႅၵ်ႈမၼ်းဢိူဝ်ႈၵေႃႈ မီးလုၵ်ႈၼွင်ႉႁႂ်ႈပၢၵ်ႇၼႆ တႆးႁဝ်းတႃႇပၢၵ်ႇၵေႃႉဢမ်ႇလႆႈၵေႃႈ ႁႂ်ႈလုၵ်ႈၼွင်ႉမိူင်းပိူၼ်ႈၼေႃႈ၊ လႆႈႁႂ်ႈလုၵ်ႈၼွင်ႉတႆးႁဝ်းၶိုၼ်းၼႃႇ၊ လႆႈမီးငိုၼ်းလၢႆလၢႆၶိုၼ်းၼႃႇ၊ လႆႈၸွႆႈထႅမ်ၶိုၼ်းတႆးႁဝ်းဢႃႈ။ ၼႆႁဝ်းယုၵ်ႉတူဝ်တႅၵ်ႈမၼ်းဢိူဝ်ႈၵေႃႈ ၵမ်းၼႆႉ ႁဝ်းမီးငိုၼ်းႁဵင်ၵေႃႈ ႁဵတ်းၵွင်းမူးပိူၼ်ႈၼႆၸိုင် ၵွင်းမူးၼၼ်ႉ သူၸဝ်ႈၵူႈၵေႃႉၵေႃႉ ပႃးၶႃႈၵေႃႉ တေလႆႈသဵင်ႈၸွမ်းမၼ်းထႅင်ႈတင်းႁိုင်ဢႃႈ။ သီမၼ်းလဵဝ် တေလႆႈတႃးသီမၼ်းထႅင်ႈ။ မိူဝ်ႈၸၢင်ႈဢဝ်ၺႃးထူၼ်ႈၼႆၵေႃႈ ပေႃးမီးမႃးထႅင်ႈ ဢိင်သႂ်ႇသီၶမ်း ဢၼ်လႂ်ၵေႃႈ လူဝ်ႇလႆႈလုမ်းလႃးၵမ်းၼႆႉ၊ မၼ်းႁူၵ်ႉမၼ်းႁၢမ်းမႃး လူဝ်ႇလႆႈၶိုၼ်းၵႂႃႇၸၢင်ႈၵူၼ်းႁဵတ်းထႅင်ႈ လုမ်းလႃးထႅင်ႈ။ မၼ်းၵူၼ်ႇမၼ်းပင်းဢဝ် ၶိုၼ်းလူဝ်ႇ ၶိုၼ်းမျႃႉ ၶိုၼ်းမေး ၶိုၼ်းလူႇၶၢမ်ႇ ၶိုၼ်းႁဵတ်းထႅင်ႈ။ ႁဝ်းတေသဵင်ႈငိုၼ်းၸွမ်းမၼ်း ၵူႈပီၵူႈလိူၼ်ၵူႈဝၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဵင်သႅၼ် ႁဝ်းမႃးတင်ႈႁူင်းငၢၼ်းႁဝ်းၼႆႉ တူဝ်တႅၵ်ႈမၼ်းၼေႃႈ။ တႆးႁဝ်းတင်ႈႁူင်းငၢၼ်းၼႂ်းယၢင်ႇၵုင်ႇဝႃႈ တင်ႈႁူင်းငၢၼ်းၼႂ်းၼေႇပျီႇတေႃႇဝႃႈ ဢဝ်တႆးႁဝ်းမႃးႁဵတ်းၵၢၼ်ဝႃႈ ဢမ်ႇလႆႈၵၢၼ်ဢွၵ်ႇၼွၵ်ႈဝၢၼ်ႈၼႂ်းမိူင်းဢႃႈ ယူႇၼႂ်းမိူင်းႁဝ်းၵမ်းၼႆႉ။ ၸင်ႇဝႃႈ မၼ်းၸွႆႈထႅမ်ၽႂ် ၸွႆႈထႅမ်တႆးဢႃႈ။ ၼႂ်းၸႂ်ၼႂ်းတႆးႁဝ်းၶႃႈ ထၢင်ႇဝႃႈ တွင်းႁဝ်းမီးႁႃႉၼႆ ႁဝ်းမီးၶႃႈ ၵူႈဝၼ်းၼႆႉ ႁဝ်းမီးၶႃႈ။ ၸင်ႇလႆႈဝႃႈ ႁဝ်းၵူၼ်းမီးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ မၼ်းပေႃးပေႉတူဝ်ၽႂ်ပေႉတူဝ်မၼ်းၵူၺ်းၼႆ တႃႇၸိူဝ်ႉၶိူဝ်းၼၼ်ႉ ဢမ်ႇၶိုၼ်းဝၢႆႇတူၺ်းၶိုၼ်းၼႆ ဢၼ်ၼၼ်ႉပဵၼ်တၢင်းယူႇယွမ်းၶွင်ၸိူဝ်ႉၶိူဝ်းတႆးတႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်လၢတ်ႈဝႃႈ ဢၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈဝႃႈ ႁဝ်းမႃးသင်ႇသွၼ် မႃးလႅၵ်ႈလၢႆႈပၢႆးဝူၼ်ႉၵၼ် ႁဝ်းဝႃႈၼေႃႈ မႃးလႅၵ်ႈလၢႆႈပၢႆးဝူၼ်ႉၵၼ်။ ႁဝ်းဝႃႈ ၶိူဝ်းတႆးႁဝ်းၶႃႈၼႆႉ ႁဝ်းမႃးၸူႉငိုၼ်းၵၼ် ႁဝ်းမီးငိုၼ်းသေလႄႈ ႁႃလွၵ်းလၢႆး တႃႇတေၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ဝၢၼ်ႈမိူင်းလႄႈ သုၼ်ႇလႆႈသုၼ်ႇပဵၼ်ႁဝ်း ပေႃးၼႆၸိုင် ၵူၼ်းၵႃႉၵူၼ်းၶၢႆၵေႃႈ တေလႆႈၶၢႆႁၢင်ႈၵႃႉၵႃႉၶၢႆၶၢႆဢႃႈ။ မၼ်းမီးငိုၼ်းသၢင်ႈၶွၼ်ႇၵေႃႈ သၢင်ႈၶွၼ်ႇပၼ်ႁဝ်းၶိုၼ်း၊ ႁဝ်းလႆႈငိုၼ်းမႃးၶိုၼ်း ပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်း။ မိူဝ်ႈလဵဝ်ၼႆႉ တႆးမီးငိုၼ်းမႃး သထေးတႆးမီးငိုၼ်းမႃးၼႆႉ ၵႂႃႇသၢင်ႈၶွၼ်ႇပၼ်ၽႂ်၊ သၢင်ႈၶွၼ်ႇပၼ်မၢၼ်ႈ သၢင်ႈၶွၼ်ႇပၼ်ၶိူဝ်းၼၼ်ႉၶိူဝ်းၼႆႉ တူၺ်းၶႃႈလႄႈ။ ပေႃးသၢင်ႈၶွၼ်ႇပၼ်တႆးၵေႃႈ တေလႆႈပၼ်ဢိတ်းဢိတ်းဢွတ်းဢွတ်းၵူၺ်း။ ယွၼ်ႉပိူဝ်ႈသင် ၵူၼ်းမီးတႆးလႆႈႁႃငိုၼ်းလဵင်ႉပိူၼ်ႈတင်းၼမ် ဢမ်ႇၸၢင်ႈမႃးပူၵ်းပွင်ၶိုၼ်းၸိူဝ်ႉၸၢတ်ႈႁဝ်းၶႃႈၶိုၼ်း။ တွင်းလႄႈ ပေႃးႁဝ်းယူႇတူဝ်တႅၵ်ႈမၼ်းၼႃႇ ၵူၼ်းမီးမိူင်းပိူၼ်ႈၼႆႉ ႁဝ်းဝႃႈလုၵ်ႉတူဝ်တႅၵ်ႈ ၵူၼ်းမီးမိူင်းထႆးၼႆၵၼ်ၼႃႇ ၵူၼ်းမီးမိူင်းထႆး ပိူၼ်ႈၵႂႃႇသိုဝ်ႉၵိၼ်တၢင်းၵိၼ်မၼ်း မၼ်းလႆႈငိုၼ်း မၼ်းလႆႈၼမ်ႉမျၢတ်ႈ။ လိူဝ်ၼၼ်ႉၵေႃႈ မၼ်းမႃးပိုတ်ႇႁူင်းငၢၼ်း မၼ်းႁဵတ်းႁႂ်ႈၵူၼ်းၶွင်မၼ်း မီးၵၢၼ်မီးငၢၼ်းႁဵတ်း ယဝ်ႉၵေႃႈ မီးငိုၼ်းမီးလၢႆးလႆႈ ၸင်ႇလႆႈၶိုၼ်းမိူဝ်းလဵင်ႉၼႃႈႁိူၼ်းတႃယေး။ မၼ်းမီးငိုၼ်းမႃး ၶိုၼ်းႁဵတ်းၼႃႈၵၢၼ်တၢင်းငၢၼ်းယႂ်ႇမႃးထႅင်ႈ ၶိုၼ်းသၢင်ႈၶွၼ်ႇ သၢင်ႈၶွၼ်ႇဢဝ် သၢင်ႈၶွၼ်ႇၶဝ်ႈၸိုင်ႈမိူင်းၶဝ် တူၺ်းၶႃႈ ထႆးၶဝ် ပေႃးၶဝ်ၺႃးထူပ်းတၢင်းယုပ်ႈ တၢင်းတုၵ်ႉတၢင်းယၢပ်ႇမႃးၼႆ ၶဝ်ၶိုၼ်းဢဝ်ငိုၼ်းၼၼ်ႉ ၸွႆႈၶိုၼ်းၵူၼ်းမိူင်းၶဝ်၊ ၶဝ်ၶိုၼ်းဢဝ်ငိုၼ်းၼၼ်ႉ ၶိုၼ်းပူၵ်းပွင်ဝၢၼ်ႈမိူင်းၶဝ်။ တႆးႁဝ်းၶႃႈ သထေးတႆးႁဝ်းၶႃႈလူး ႁဝ်းမီးငိုၼ်းဢဝ် ဝူၼ်ႉလႆႈမဵဝ်းလဵဝ်ၵူၺ်း လူဝ်ႇႁဵတ်းၵွင်းမူး၊ ဝူၼ်ႉလႆႈမဵဝ်းလဵဝ်ၵူၺ်း လူဝ်ႇႁဵတ်းၵျွင်း ၼႃႇ။ ဢၼ်ၼႆႉ ၼၼ်ႉလႄႈ သထေးတႆး ပၢႆးဝူၼ်ႉပိူၼ်ႈလႄႈ ပၢႆးဝူၼ်ႉႁဝ်း မိူၼ်ၵၼ် ပိူင်ႈၵၼ်ႁႅင်းၼႃႇ။ ၵမ်းၼႆႉ ႁဝ်းၶႃႈမႃးဝူၼ်ႉတူၺ်း ၸဝ်ႈၶွင် GP လူင်မိူင်းထႆးၼႆႉ ၶုၼ်ထၢၼ်းၼိၼ်း ႁဝ်းဝႃႈၼႆလႄႈၼေႃႈ။ လူတ်ႉတတ်းပဵၼ်ၶွင်မၼ်းဢႃႈ၊ ပႅၵ်ႉသီႇပဵၼ်ၶွင်မၼ်းဢႃႈ၊ သဝႅၼ်ႉပဵၼ်ၶွင်မၼ်းဢႃႈ သိုဝ်ႈၸဝ်ႈဝူၼ်ႉတူၺ်းၶႃႈ။ ၵမ်းၼႆႉ ၸီႇၽီႇ မၼ်းၸင်ႇဝႃႈ မူဝႃႈမႃဝႃႈ မႃတႄႉ ဢမ်ႇပၢင်ႉၵေႃႈ ၵႂၢမ်းၸပ်းလႅပ်ႈဢိူဝ်ႈၵေႃႈ မူဢႆႈၵႆႇ မူဢႆႈၵႆႇႁႄႉ ပဵၼ်ၶွင်မၼ်းဢႃႈ သိုဝ်ႈၸဝ်ႈဝူၼ်ႉတူၺ်းၶႃႈ။ မၼ်းဢဝ်ၵႆႇၵႂႃႇပၼ်ၵူၼ်းၸၢဝ်းဝၢၼ်ႈၶဝ်လဵင်ႉ မၼ်းဢဝ်ၵႂႃႇ 10,000 တူဝ် 10,000 တူဝ်ၼၼ်ႉ 1 ဝၼ်းၼၼ်ႉ တေလႆႈမႃး 10,000 ၶႆႇ 10,000 ၶႆႇၼၼ်ႉ တွၼ်ႈတႃႇ 10,000 ၶႆႇ ၶႆႇတႃႇ 10,000 လုၵ်ႈၼၼ်ႉ 10,000 ၾွင်း 10,000 လုၵ်ႈၼၼ်ႉ ၶိုၼ်းဢဝ်ၶၢႆ။ ၵမ်းၼႆႉ ၵူၼ်းတီႈလဵင်ႉၶႆႇၵူႈ ၵူၼ်းတီႈလဵင်ႉၵႆႇၵူႈၵေႃႉၵေႃႉၼၼ်ႉ မၼ်းတေလႆႈမီးလုၵ်ႈၼွင်ႉ ၸႂ်ႈၶႃႈၼႄႇ။ မၼ်းတေလႆႈမီးလုၵ်ႈၼွင်ႉ ပေႃးမီးလုၵ်ႈၼွင်ႉ ပွင်ႇဝႃႈ မၼ်းၽိူမ်ႉၸွႆႈထႅမ်ၵူၼ်းမႃး ႁႂ်ႈၵူၼ်းၼႆႉ မီးၵၢၼ်မီးငၢၼ်းမီးငိုၼ်းၼေႃႈ။ ဢၼ်ၼႆႉပဵၼ်တၢင်းၸွႆႈထႅမ် ၸီႇၽီႇၶဝ်။ ၵမ်းၼႆႉ ၵႆႇ မၼ်းလဵင်ႉၵႆႇ ၵႆႇၼၼ်ႉ ဢမ်ႇၵိၼ်လူမ်း မၼ်းၵိၼ်ဢႃႁၢၼ်။ ၵမ်းၼႆႉ ၵူၼ်းႁဵတ်းၶဝ်ႈၶႄႇ ၶဝ်ႈၽူတ်ႉ ၶဝ်ႈၵၢပ်ႇ ၵေႃႈႁၢပ်ႇမႃးၶၢႆပၼ် ၸီႇၽီႇ ၶိုၼ်းဢဝ်ၵႂႃႇႁဵတ်းဢႃႁၢၼ်ၵႆႇမႃးၶၢႆၶိုၼ်းၶႃႈ။ ဢႃႁၢၼ်ၵႆႇၼၼ်ႉ မီးသင်လၢႆလၢႆလႃႇၼႆ တေမီးၶဝ်ႈၵၢပ်ႇ တေမီးႁမ်း ယဝ်ႉၵေႃႈ တေမီးသၢၼ်ၶေႇမီႇဢိတ်းၼိုင်ႈ ယဝ်ႉၵေႃႈ ႁဵတ်းႁႂ်ႈပိူၵ်ႇၵႆႇၼၼ်ႉ ၵိၼ်ၶဝ်ႈၵႂႃႇ ႁဵတ်းႁႂ်ႈမၼ်းၶႆႇ။ ၵမ်းၼႆႉ ၵူၼ်းလဵင်ႉၵႆႇၼၼ်ႉ တေလႆႈမႃးသိုဝ်ႉ ၶွင်ၶုၼ်ထၼိၼ်းၼႆႉ တီႈလဵဝ် မႃးသိုဝ်ႉဢႃႁၢၼ်တီႈၶုၼ်ထၼိၼ်းၼႆႉ။ ၶုၼ်ထၼိၼ်းၵေႃႈ မီးငိုၼ်းၼႆႉ ၵႂႃႇသိုဝ်ႉၶဝ်ႈၶႄႇၶဝ်ႈၵၢပ်ႇၸၢဝ်းဝၢၼ်ႈမႃး၊ ၸၢဝ်းဝၢၼ်ႈႁဵတ်းသူၼ်ၶဝ်ႈၶႄႇၶဝ်ႈၵၢပ်ႇၵေႃႈ လႆႈၶၢႆလႆႈငိုၼ်း။ ၵမ်းၼႆႉ ၵူၼ်းလဵင်ႉၵႆႇၸိူဝ်းၼၼ်ႉၵေႃႈ ႁႃငိုၼ်းမႃး တေလႆႈမႃးသိုဝ်ႉတီႈ ၸီႇၽီႇ တီႈၶုၼ်ထၼိၼ်း။ ၸင်ႇလႆႈဝႃႈ ၵႆႇၼၼ်ႉ မၼ်းဢဝ်ၵႂႃႇလၢႆတူဝ်ၵေႃႈယဝ်ႉ မၼ်းၵိၼ်ဢႃႁၢၼ် ၸင်ႇလႆႈဝႃႈ ဢၼ်ၼၼ်ႉၵေႃႈ ပဵၼ်လၢႆးလႆႈလူင် ပၼ်ၵႂႃႇပၼ်မႃး ၸွႆႈၶိုၼ်းဝၢၼ်ႈမိူင်းပိူၼ်ႈ ၸွႆႈၶိုၼ်းၵူၼ်းမိူင်းပိူၼ်ႈ ၸွႆႈၶိုၼ်းၸိူဝ်ႉၶိူဝ်းပိူၼ်ႈ။ ၵမ်းၼႆႉ ၵူၼ်းလဵင်ႉၵႆႇၼၼ်ႉ ၵႆႇၼၼ်ႉ မၼ်းတေယူႇလႆႈမွၵ်ႈ 15 လိူၼ် ၼိုင်ႈၸုပ်ႈ ၼိုင်ႈတူဝ် ပေႃးမၼ်းတၢႆၵၼ်ၼေႃႈ ႁဝ်းဝႃႈၼေႃႈ ဢၢႆႈသၢၵ်ႈမၼ်းယၢဝ်းသုင်သုတ်း 15 လိူၼ်ၵူၺ်း။ ပေႃး 15 လိူၼ် မၼ်းၶႆႇဢႃႈ ပေႃးၶႆႇၵေႃႈ ၶႆႇမၼ်းလီဢႃႈ ၶႆႇဝၢင်းဢႃႈ။ မၼ်း 15 လိူၼ် ပေႃး 15 လိူၼ်ၼႆ ၶဝ်ၶိုၼ်းႁပ်ႉသိုဝ်ႉၶိုၼ်းဢႃႈ ၵႆႇၼႆႉ ၶဝ်ၶိုၼ်းႁပ်ႉသိုဝ်ႉဢဝ် ၶဝ်ႁဵတ်းႁိုဝ်လႃႇၼႆ ၵႆႇၼၼ်ႉ ၶိုၼ်းမႃးၶႃႈတၢႆ ၶႃႈတၢႆဢဝ်ၶိုၼ်းၶၢႆၶိုၼ်း ၶၢႆၶဝ်ႈပဵၼ်ၵႆႇ ၸီႇၽီႇ ထႅင်ႈ ၶၢႆၼိူဝ်ႉမၼ်းထႅင်ႈၶႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ။ ၵမ်းၼႆႉ ၶူၼ်မၼ်း ပိူၼ်ႈဢဝ်ၵႂႃႇတီႈလႂ် ႁဵတ်းမႆႉၶူၼ်ၵႆႇ ပတ်းႁိူၼ်း ပတ်းယေး ပတ်းလူတ်ႉ ပတ်းၵႃး ဢၼ်ၼၼ်ႉၵေႃႈ ပဵၼ်လၢႆးလႆႈၶွင်ပိူၼ်ႈထႅင်ႈၶႃႈ။ ႁဝ်းယူႇၵူႈတႅၵ်ႈမၼ်းၵႂႃႇၸိူင်ႉၼႆ တႆးႁဝ်းၶႃႈၵႂႃႇႁဵတ်းၵွင်းမူးလူင်ယႂ်ႇယႂ်ႇ ၵဝ်မႃးလူႇမႂ်းမႃးဝႆႈ ၵဝ်မႃးလူႇမႂ်းမႃးဝႆႈ ပိူၼ်ႈဢဝ်မႃးၵွင်ႈလူင်ႁႆႈမႃးတုမ်ႉ ၺႃးၵွင်းမူးႁဝ်းလႅဝ်ဝႃႈ ပိုၼ်ၽၢဝ်ႇထႅင်ႈတင်းဝၢၼ်ႈ တႃႇၵႂႃႇတီႈၸမ်တီႈၵႆ လုၵ်ႉတီႈလႂ်ပႆတီႈယၢဝ်း တႃႇၶၢဝ်းၼႃႈၼႆႉ ႁဝ်းလူဝ်ႇၽွမ်ႉၵၼ်ႁဵတ်းၵွင်းမူး မႃးလူႇမႃးလွင်းမႃး ၶိုၼ်ႈၵၼ်ၵျွင်းလူႇလွင်း ၵႂႃႇႁဵတ်းထႅင်ႈသူယႂ်ႇယႂ်ႇ။ ပေႃးပိူၼ်ႈတိုၵ်းၵၼ်ၵေႃႈယဝ်ႉၵၼ်ၵေႃႈ ပေႃးပိူၼ်ႈတိုၵ်းၵၼ်မႃး ပဵၼ်တီႈပႅပ်ႉမၢၵ်ႇၵွင်ႈပိူၼ်ႈ။ ဢၼ်ၼၼ်ႉတႆးသုမ်းဢႃႈ ၽႂ်သုမ်းၶႃႈ။ သင်ႁဝ်းမီးဝႆႉတၢင်းၼႆႉၵေႃႈ တင်ႈဝႆႉၵွင်ႈလူင် တၢင်းၼႆႉတင်ႈဝႆႉမေႃႇထႃႇ တၢင်းၼႆႉၵေႃႈမီးလူတ်ႉ တၢင်းၼႆႉၵေႃႈမီးၶိူင်ႈလၢၵ်ႈၼၢၵ်ႈၼႆႉ ၽႂ်တေမႃးပေႉၵိၼ်ဢဝ်ၶႃႈ။ မႂ်းၶႂ်ႈၵႃႉၶႂ်ႈၶၢႆ မႂ်းမီးၺၢၼ်ႇဢေႃႈ မႂ်းမီးမႃးတင်းမေႃၸိူင်ႉႁိုဝ် မႂ်းႁဵတ်းၵႂႃႇလႃႈ ၸွႆႈထႅမ်ၶိုၼ်းၸိူဝ်ႉၶိူဝ်းမႂ်း ဝၢၼ်ႈမိူင်းမႂ်း ၽႅၼ်ႇလိၼ်မႂ်း။ ဢၼ်ၼႆႉ တႆးလူဝ်ႇလႆႈဝူၼ်ႉ ပၢႆးဝူၼ်ႉလွၵ်းလၢႆးၵၢပ်ႈပၢၼ်မႂ်ႇ။ သူၸဝ်ႈဝူၼ်ႉတူၺ်းၶႃႈ။ ၵၢပ်ႈပၢၼ်တႆးႁဵတ်းမႃး တေႃႇသူႈမႃး လူႇမႃးတၢၼ်းမႃး လူႇမႃးလွင်းမႃးၼႆႉ ၶၢဝ်းတၢင်း 74 ပီယဝ်ႉဢႃႈ။ မိူဝ်ႈဢွၼ်တၢင်းၼၼ်ႉ တေဢမ်ႇၼပ်ႉပႃးဢႃႈ။ ၸင်ႇလႆႈဝႃႈ ၶိူဝ်းတႆးႁဝ်းၼၼ်ႉ ဢမ်ႇၸၢင်ႈၵႅတ်ႇၶႄၸိူဝ်ႉၶိူဝ်းလႆႈ။ ၶိူဝ်းႁဝ်းၼႆႉ ၶိူဝ်းယႂ်ႇဢႃႈ။ သႂ်ႇသႂ်ႇမႃး ပဵၼ်ၶိူဝ်းၽၵ်းတၵ်ႉ ၽၵ်းပၵ်ႉ ၽၵ်းၼၢဝ်း ၽၵ်းတဝ်ႈ ဢၼ်ၼႆႉၵေႃႈ ႁဵဝ်ႇၵႂႃႇ ဝွတ်ႈၵႂႃႇ ဝႆးၵႂႃႇ ၵဝ်ပၢႆႈတၢင်းႁွင်ႇ မႂ်းပၢႆႈတၢင်းၸၢၼ်း ၵဝ်ၶဝ်ႈမိူင်းၶႄႇ မႂ်းပၢႆႈၶဝ်ႈမိူင်းထႆး ၵဝ်ယူႇၼႂ်းမိူင်းတႆးၵေႃႈ သၢင်ႈၶွၼ်ႇပၼ်ပိူၼ်ႈ မိူင်းႁွင်ႇမိူင်းၸၢၼ်း လူဝ်ႇၵႃႉလူဝ်ႇၶၢႆၵေႃႈယၢပ်ႇ ၵႂႃႇႁၢပ်ႇဢၼ်ၼႆႉ ႁၢပ်ႇၵႃႉႁၢပ်ႇၶၢႆၼႆႉၵေႃႈ ပိူၼ်ႈယင်းၵဵပ်းၶွၼ်ႇမၼ်းထႅင်ႈ သူၸဝ်ႈဝူၼ်ႉတူၺ်းၶႃႈလႄႈ။ ယွၼ်ႉပိူဝ်ႈသင်ဢႃႈ တီႈလၵ်းလၵ်းမၼ်း လွၼ်ႉၵႅၼ်ႇၶွင်မၼ်းၼၼ်ႉ ႁဝ်းဢမ်ႇမီးဢၼ်တႃႇတေၵႅတ်ႇၶႄၸိူဝ်ႉၶိူဝ်းႁဝ်းၵူၺ်း၊ ႁဝ်းဢမ်ႇမီးဢၼ်တႃႇတေၵႅတ်ႇၶႄၸိူဝ်ႉၸၢတ်ႈႁဝ်းၵူၺ်း။ ဢၼ်ၼႆႉၵူၺ်း တီႈႁဝ်းယုပ်ႈယွမ်းပိူၼ်ႈ။ ထၢမ်ဝႃႈ တႆးၸွင်ႇမီးၺၢၼ်ႇႁႃႉ မီးဢိူဝ်ႈ။ ထၢမ်ဝႃႈ တႆးၸွင်ႇမီးတၢင်းႁူႉႁႃႉ မီးဢိူဝ်ႈ။ ထၢမ်ဝႃႈ တႆးၸွင်ႇမီးတၢင်းႁတ်းႁၢၼ်ႁႃႉ မီးဢိူဝ်ႈ။ ၶၢဝ်ႇထိုင်ဝႃႈ ၼႂ်းၸိူဝ်ႉၶိူဝ်းတႆးၼႆႉ ႁဵတ်းသိုၵ်းၼမ်လိူဝ်ပိူၼ်ႈမူတ်းဢႃႈ။ ႁဵတ်းသိုၵ်းၼႆႉ တႆးၼႆႉ ဢမ်ႇလႆႈသင်သေမဵဝ်း။ တႆးဢၼ်ၵႂႃႇႁဵတ်းသိုၵ်း သိုၵ်းဢၼ်ၵႂႃႇႁဵတ်း သိုၵ်းဢၼ်ပဵၼ်သိုၵ်းတႆးႁဝ်းၸိူဝ်းၼႆႉ ဢၼ်လႆႈၵိၼ်ၼႆႉ ၵူၼ်း 100 ၵေႃႉၼႆႉ ဢၼ်လႆႈၵိၼ်မီးၼိုင်ႈၵေႃႉဝႆႉ၊ လိူဝ်ၼၼ်ႉ လႆႈပဵၼ်ၵူၼ်းႁၢမ်းသုၼ်ႇလႆႈလၢႆလၢႆၶႃႈ။ တူၺ်းၶႃႈ သိုၵ်းႁၢၼ်ႁဝ်းၶဝ် ၼႂ်းၶူဝ်းလၢႆးမီး 8,000 ႁဝ်းဝႃႈၼႆလႄႈ ဢေႃႈ မီး 20,000 30,000 ႁဝ်းဝႃႈၼႆလႄႈ ၼႂ်းၶူဝ်းၶဵဝ်မီး 8,000 5,000 9,000 ႁဝ်းဝႃႈၼႆလႄႈ လုၵ်ႉယုၵ်ႉလုၵ်ႉတႅၵ်ႈၼၼ်ႉၵေႃႈ ဢၼ်လႆႈၵိၼ်မၼ်းၼႆႉ ဢၼ်မၢၵ်ႈမီးလီပဵၼ်ၼႆႉ မီးလူတ်ႉမီးၵႃး မီးႁိူၼ်းမီးယေး မီးဢုၵ်ႉၸႃႇပိတ်ႉၸီးတဵမ်ထူၼ်ႈၼႆႉ ဢမ်ႇပူၼ်ႉၼႂ်းၵူၼ်း 100 ၵေႃႉဝႆႉ။ တင်းသွင်ၸုမ်းမႃးပွင်ၵၼ်ၼႃႇ ထိုင်ဢမ်ႇပူၼ်ႉၼႂ်းၵူၼ်း 100 ၵေႃႉဝႆႉ။ ၵူၺ်းၵႃႈ ၵူၼ်းမိူင်းဢၼ်တုၵ်ႉၶ ၼပ်ႉမိုၼ်ႇၼပ်ႉသႅၼ် ၵူၼ်းသိုၵ်းဢၼ်တုၵ်ႉၶၶၢၼ်ၸႂ် ၼပ်ႉႁဵင်ၼပ်ႉမိုၼ်ႇၶႃႈ။ ၸိူဝ်ႉၶိူဝ်းၶဝ်ၵေႃႈ ဢမ်ႇၸၢင်ႈပူၵ်းပွင်၊ ပေႃႈမႄႈၶဝ်ၵေႃႈ ဢမ်ႇၸၢင်ႈပူၵ်းပွင်၊ လုၵ်ႈလၢင်းၶဝ်ၵေႃႈ ဢမ်ႇၸၢင်ႈတူၺ်းထိုင်။ ပေႃးမၼ်းဢမ်ႇၸၢင်ႈပူၵ်းပွင် ဢမ်ႇၸၢင်ႈပူၵ်းပွင်လုၵ်ႈလၢင်း ဢမ်ႇၸၢင်ႈပူၵ်းပွင်ၶိုၼ်းၼေႃႇတႅၼ်းၶိူဝ်းမၼ်းၼႆႉ လုၵ်ႈလၢင်းမၼ်းၵေႃႈ ဢမ်ႇမီးငိုၼ်းတႃႇတေၵႂႃႇႁဵၼ်းၼွၵ်ႈမိူင်းၼႂ်းမိူင်း၊ မီးငိုၼ်းတႃႇတေၵႂႃႇႁႃပိင်ႇၺႃႇ ပၢႆးႁူႉတၢင်းႁၼ်မႃးၼႆႉ ၵမ်းလိုၼ်းမႃးၵေႃႈ လႅၼ်ႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး၊ ၵမ်းလိုၼ်းမႃး ၸိူဝ်ႉၶိူဝ်းတႆးႁၢႆလၢႆၵႂႃႇပဵၼ်ပိူၼ်ႈလွႆးလွႆး။ ဢၼ်ၼႆႉ တၢင်းယုပ်ႈယွမ်းၶွင်တႆးၶႃႈၼႃႇ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈတႆးဢမ်ႇမီးဢၼ်ၵႅတ်ႇၶႄၸိူဝ်ႉၸၢတ်ႈ၊ ယွၼ်ႉပိူဝ်ႈတႆးဢမ်ႇမီးဢၼ်ၵႅတ်ႇၶႄဝၢၼ်ႈမိူင်း၊ ယွၼ်ႉပိူဝ်ႈတႆးဢမ်ႇမီးဢၼ်ၵႅတ်ႇၶႄၸိူဝ်ႉၶိူဝ်းလႄႈ ၸင်ႇလႆႈဝႃႈ ၶိူဝ်းတႆးၼၼ်ႉ ၶိူဝ်းယႂ်ႇယူႇ၊ ၵူၼ်းတႆးၼၼ်ႉ ၼမ်ယူႇ၊ တၢင်းႁတ်းႁၢၼ်ၵေႃႈ တႆးမီးယူႇ၊ တႆးဢၼ်ၵႂႃႇႁဵတ်းသိုၵ်းၵေႃႈ မီးတင်းၼမ်ယူႇ။ ၵႂႃႇႁဵတ်းသိုၵ်းၼႂ်းဝႃႉ ပေႃးမႃးတႅၵ်ႈၵၼ် ၸၢဝ်းၶိူဝ်းဝႃႉလႄႈ ၸၢဝ်းၶိူဝ်းတႆး ဢၼ်ယူႇၼႂ်းသိုၵ်းဝႃႉ ယၢမ်းမိူဝ်ႈလဵဝ်ၼႆႉ ပေႃးသိုၵ်းဝႃႉမီး 50 ၵေႃႉ သိုၵ်းတႆးဢမ်ႇယွမ်းဢဝ် 30 ပုၼ်ႈ၊ ဝႃႉၼမ်လိူဝ်တႆးဢိတ်းဢွၼ်ႇၵူၺ်း။ ၵူၺ်းၵႃႈဝႃႈ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈၼိုင် ၵႃႈလႆႈႁဵတ်းၸွမ်းပိူၼ်ႈလွၵ်းလွၵ်း ပႆၸွမ်းပိူၼ်ႈယွၵ်းယွၵ်း။ ဢမ်ႇပဵၼ်ၵူၼ်းမိူင်းၵေႃႈ ဢမ်ႇၸၢင်ႈတူင်ႉၸၢင်ႈၼိုင်ဢႃႈ။ လုၵ်ႉၵေႃႈယူႇၼႂ်းၼႆႉဢေႃႈ၊ ႁဝ်းယူႇၼႂ်းၼႃႈတီႈၼႆႉဢေႃႈ၊ ၵႃႈလႆႈႁဵတ်းပၼ်ပိူၼ်ႈလုမ်းလုမ်းဢႃႈ။ ဢၼ်ၼၼ်ႉ ႁဝ်းယုၵ်ႉတႅၵ်ႈမႃးၼႆႉၵေႃႈ ၵမ်းၼႆႉ သိုၵ်းတႆးၵႂႃႇႁဵတ်းပျီႇတူႉၸိတ်ႉ မီးၵူႈၸႄႈဝဵင်း။ ထၢမ်ဝႃႈ ၶဝ်ၸဝ်ႈမႃးၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းလႆႈတီႈလႂ်။ တေႃႈတႄႉ ၵႅတ်ႇၶႄလႆႈ ၼႂ်းၼႃႈဝၢၼ်ႈတႃႈသူၼ်ၶဝ် ဢိတ်းဢွတ်း ဢၼ်ၼၼ်ႉၵေႃႈ ႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၼႆႉ ဢၼ်ၼႆႉ တၢင်းယုပ်ႈယွမ်းလူင်တႆးၶႃႈ။ တေႃႈဝႃႈ ၵူႈၽၢႆႇၽၢႆႇၼႆႉ ႁႅင်းႁဝ်းၼႆႉ မၼ်းပႅတ်ႈလၢႆၼမ်ၼႃႇ။ ၵဝ်ပဵၼ်ၸုမ်းၼႆႉ မႂ်းပဵၼ်ၸုမ်းၼၼ်ႉ မႂ်းပဵၼ်ၸုမ်းၼႆႉ။ ႁဝ်းဝႃႈ ယုၵ်ႉတူဝ်တႅၵ်ႈမၼ်းၼႃႇ သိုၵ်းလႄႈမုၼ်ၸဝ်ႈ မုၼ်ၸဝ်ႈလႄႈၼၢႆးၶၢဝ် သၢမ်ဢၼ်ၼႆႉ ဢမ်ႇႁႃငိုၼ်းၶဝ်ႈဝၢၼ်ႈမိူင်းၶႃႈ။ ၵူၼ်းၵႂႃႇမိူင်းၶႄႇ ၵူၼ်းၵႂႃႇမိူင်းထႆးၼႆႉ ယင်းႁႃငိုၼ်းၶဝ်ႈဝၢၼ်ႈမိူင်းဢႃႈ။ မိူဝ်းသိုဝ်ႉၼႃး မိူဝ်းသိုဝ်ႉႁႆႈ မိူဝ်းသိုဝ်ႉသူၼ် မိူဝ်းႁဵတ်းႁိူၼ်း ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇဢႃႈ။ မၼ်းႁႃငိုၼ်းၼွၵ်ႈမိူင်းၶဝ်ႈမိူင်းဢႃႈ။ မုၼ်ၸဝ်ႈလူး ၸွင်ႇႁႃငိုၼ်းၼွၵ်ႈမိူင်းၶဝ်ႈမိူင်းဢႃႈ ၵၼ်ႇတေႃးၶဝ်လႃႈ ဢမ်ႇလႆႈႁႃၶႃႈ။ ႁႃငိုၼ်းၼႂ်းဝၢၼ်ႈၼႂ်းသူၼ် ၼွၵ်ႈဝၢၼ်ႈၼႂ်းဝဵင်း ဢၼ်ၼႆႉၵေႃႈ တႃႇယူႇလွတ်ႈၵႂႃႇဝၼ်းဝၼ်း ၵၼ်ႇတေႃးၶဝ်ၶႃႈလႃႈ။ ဢၼ်ၼၼ်ႉ ႁဝ်းယူႇတႅၵ်ႈမၼ်းၼႆႉ။ ၵမ်းၼႆႉ သိုၵ်းႁဝ်းလူး သိုၵ်းႁၢၼ်ႁဝ်းၶဝ် ဢမ်ႇၸၢင်ႈၵႂႃႇႁႃငိုၼ်းၶဝ်ႈၼွၵ်ႈမိူင်း။ လိူဝ်သေဝႃႈ ၵဵပ်းၶွၼ်ႇတၢင်းႁွင်ႇတၢင်းၸၢၼ်း ၵဵပ်းၶဝ်ႈၼမ်ႉတၢင်းၵိၼ် ယူႇၵႂႃႇပူၼ်ႉၵႂႃႇပီလႆႈဝၼ်းၼၼ်ႉ။ ၼၼ်ႉၵေႃႈ ယွၼ်ႉပိူဝ်ႈ မီးၽႂ်မႃးလဵင်ႉၶဝ် ၶဝ်ၵေႃႈလႆႈႁဵတ်းၼႆၵူၺ်း။ ဢၼ်ၼၼ်ႉ ဢမ်ႇၸႂ်ႈတၢင်းၽိတ်းၽႂ်။ သင်ႇၶႃႇၵေႃႈ ဢမ်ႇၸႂ်ႈတၢင်းၽိတ်းၶဝ်၊ ၵူၼ်းႁိူၼ်းၵေႃႈ ဢမ်ႇၸႂ်ႈတၢင်းၽိတ်းၶဝ်၊ သိုၵ်းၵေႃႈ ဢမ်ႇၸႂ်ႈတၢင်းၽိတ်းၶဝ်ၶႃႈ။ ယွၼ်ႉပိူဝ်ႈ ဢမ်ႇမီးၵႅတ်ႇၶႄၸိူဝ်ႉၸၢတ်ႈ မၼ်းလႆႈပဵၼ်ၸိူင်ႉၼႆၵူၺ်း။ ၵမ်းၼႆႉ ၼၢႆးၶၢဝ်လူး ၼၢႆးၶၢဝ်ၵူႈၵေႃႉ ဢမ်ႇႁႃငိုၼ်းၼွၵ်ႈမိူင်း ၶဝ်ႈၼႂ်းမိူင်းၶႃႈ။ ႁႃငိုၼ်းၵူၼ်းဝၢၼ်ႈၵူၼ်းသူၼ် တၵႃႇသထႃး ၸိူဝ်းၼၼ်ႉၼႆႉ ၶိုၼ်းလဵင်ႉတူဝ်ၸႂ်ၵႂႃႇ ပူၼ်ႉၵႂႃႇဝၼ်းဝၼ်း။ ပွင်ႇဝႃႈ ဢၼ်ၼႆႉ ၼႂ်းသၢမ်ဢၼ်ႁႅင်းယႂ်ႇၼႆႉ ဢမ်ႇႁႃငိုၼ်းၶဝ်ႈမိူင်းၶႃႈ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းသူၼ် ႁဵတ်းၼႃး ၵႂႃႇၸဝ်ႉမႃးၶမ်ႈ မိူဝ်ႈၵႂႃႇလိူၼ် မိူဝ်ႈၵႂႃႇလၢဝ်ၽႆႇတူၵ်း ၽိူဝ်ႇမႃးလိူၼ်ပေႃးဢွၵ်ႇ ၸိူဝ်းၼႆႉၵေႃႈ ၶတ်းၸႂ်ႁဵတ်းမႃးႁႃလႆႈ ၸွႆႈထႅမ်ၵူၼ်းၵၢၼ်ႉၵူၵ်ႉ မီးလုၵ်ႈၸၢႆးၵႂႃႇႁဵတ်းသိုၵ်း မီးလုၵ်ႈၸၢႆးၵႂႃႇတိုၵ်း မီးလုၵ်ႈယိင်းမႃးၵေႃႈ ၵႂႃႇမိူင်းထႆး ႁႃငိုၼ်းၶဝ်ႈမိူင်း ႁႃငိုၼ်းၶဝ်ႈဝၢၼ်ႈၶဝ်ႈႁိူၼ်း ဢၼ်ၼၼ်ႉပဵၼ်တၢင်းၶိုၼ်ႈယႂ်ႇဢၼ်ၼိုင်ႈၵေႃႈ ၵူၺ်းမၼ်းလိူဝ်လႆႈၶႃႈလူးၼေႃႈ။ ၸင်ႇလႆႈဝႃႈ ၵူၼ်းဢၼ်ႁဵတ်းၵၢၼ်ၼၼ်ႉ မီးၼိုင်ႈပုၼ်ႈ၊ ၵူၼ်းဢၼ်ယူႇလၢႆႈသေလႄႈ လႆႈငိုၼ်း လႆႈၵိၼ် လႆႈၼုင်ႈၵႂႃႇၼၼ်ႉ မၼ်းမီးသၢမ်ပုၼ်ႈ ႁဝ်းဝႃႈၼႆ တူဝ်တႅၵ်ႈမၼ်း။ ၸင်ႇလႆႈဝႃႈ ၼႆႉပဵၼ်ဢဵၼ်ႁႅင်းၸိူဝ်ႉၸၢတ်ႈႁဝ်းၶႃႈၼႃႇ၊ ပဵၼ်ဢဵၼ်ႁႅင်းၸိူဝ်ႉၸၢတ်ႈႁဝ်းၶႃႈ တီႈမၼ်းယုပ်ႈယွမ်းမႃး။ ၸင်ႇလႆႈဝႃႈ တႆးႁဵတ်းပွႆး တႆးသဵင်ႈငိုၼ်း၊ ၶႄႇႁဵတ်းပွႆး ၶႄႇလႆႈငိုၼ်းၶႃႈ။ ႁဝ်းဝႃႈ တူဝ်တႅၵ်ႈ တႆးၶိုၼ်ႈႁိူၼ်းမႂ်ႇ မိူဝ်ႈလဵဝ်ၼႆႉ ပေႃးပဵၼ်တၢင်းထုင်ႉမႃးႁဝ်းၶႃႈၼႆႉ ၸုတ်ႇဝုၵ်ႇတႅၵ်ႇၵေႃႈ ဢမ်ႇၸႂ်ႈၶႃႈၼႆႉ။ ဝုၵ်ႇတႅၵ်ႇၼႆႉ မီးတႆးၵေႃႉလႂ်မေႃႁဵတ်းၶႃႈ၊ မီးသေၵေႃႉ။ ၵႂႃႇသိုဝ်ႉတီႈၽႂ်၊ သိုဝ်ႉတီႈၶႄႇၶႃႈ။ ၶႄႇမီးႁူင်းငၢၼ်းႁဵတ်းမၢၵ်ႇတႅၵ်ႇ ပုပ်ႉပုပ်ႉပပ်ႉပပ်ႉၼၼ်ႉ။ ၼႂ်းႁူင်းငၢၼ်းၶႄႇၼၼ်ႉ လုၵ်ႈၼွင်ႉတပႄးမၼ်း မီးပဵၼ်ႁူဝ်ႁဵင်ၵေႃႉမၼ်းၼႃႇ။ ဢမ်ႇလႆႈၵႂႃႇႁႃၵၢၼ်ဝၢၼ်ႈမိူင်းပိူၼ်ႈ၊ ဢမ်ႇလႆႈၵႂႃႇႁဵတ်းၶီႈၶႃႈပိူၼ်ႈ၊ ယူႇဝႆႉၼႂ်းမိူင်းၶဝ်သေ မီးၵၢၼ်မီးငၢၼ်းႁဵတ်း မီးငိုၼ်းမီးလၢႆးလႆႈ တူၺ်းၶႃႈလႄႈ ၶႄႇၶဝ်။ တႆးႁဵတ်းၼိုင်ႈဢၼ်ၵူၺ်း၊ တႆးႁဵတ်းပွႆး ပွႆးၶိုၼ်ႈႁိူၼ်းမႂ်ႇၼႆႉ ၵေႃႈတိုၼ်းၸုတ်ႇဝုၵ်ႇတႅၵ်ႇၵေႃႈဝႃႈ ၼႂ်းမိူင်းၶႄႇတႄႉ ပိူၼ်ႈတႄႉၼၼ်ႉ ၶႂ်ႈဝႃႈၸုတ်ႇၵူႈႁိူၼ်းၼႃႇ။ တၢင်းထုင်ႉမႃးတႄႉ ႁဝ်းၶႃႈဢမ်ႇပေႃးလႆႈလဵပ်ႈႁဵၼ်းလီလီၶႃႈၼေႃႈ။ ဢၼ်ၼႆႉ ႁဝ်းယုၵ်ႉၼႂ်းတူဝ်တႅၵ်ႈမၼ်းၵေႃႈ ပိူၼ်ႈတႄႉ ပိူၼ်ႈႁႃလွၵ်းလၢႆးၵူႈလၢႆးလၢႆး၊ ပိူၼ်ႈၵိူတ်ႇမႃးၼႆႉ ဢႃႇယုဢသၢၵ်ႈၼႆႉ မၼ်းႁဵတ်းၵၢၼ်လႆႈၼႆႉ ဢမ်ႇပူၼ်ႉၼႂ်း 80 ပီၵူၺ်းၶႃႈ။ မိူဝ်ႈၶၢဝ်းယၢမ်းတီႈမၼ်းမီးၼႃႇ မၼ်းလူဝ်ႇၶတ်းၸႂ်ႁဵတ်းၵၢၼ် ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇတူဝ်မၼ်းလႄႈ ၵူၼ်းတင်းၼမ်။ လူဝ်ႇလႆႈပဵၼ်ၵူၼ်းၸိူင်ႉၼၼ်။ ဢမ်ႇၸႂ်ႈဝႃႈ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၵဝ်ၵေႃႈၶႂ်ႈလႆႈလီ မႂ်းၵေႃႈၶႂ်ႈလႆႈလီ ယွၼ်းဢဝ်ႁင်းၽႂ်ႁင်းမၼ်းၼႆႉ ဢမ်ႇႁူမ်ႈၵၼ်ႁဵတ်း ဢမ်ႇႁူမ်ႈၵၼ်ႁႃ ဝႃႈၼႆၸိုင် ၵဝ်ၵေႃႈယွၼ်း မႂ်းၵေႃႈယွၼ်း ပႃးၵၼ်ၵႂႃႇယွၼ်းႁႂ်ႈမူတ်းၶႃႈလူးတႆး။ ၸွင်ႇႁဝ်းတေဢိုပ်းၶဝ်ႈ ဢိုပ်း ၽႂ်တေမႃးလဵင်ႉတႆးလႆႈလႃႇ။ တႆးမီးပဵၼ်တႃႇလၢႆလၢၼ်ႉၵေႃႉ ဢွၼ်ၵၼ်ႁဵတ်းၵူၼ်းယွၼ်းႁႂ်ႈမူတ်းၶႃႈလူး။ ဢမ်ႇဢိုပ်းၶႃႈၼႄႇ ဢိုပ်း။ ဢၼ်ၼၼ်ႉတႄႉ ႁဝ်းယုၵ်ႉၼႄတူဝ်တႅၵ်ႈတူဝ်ၼိုင်ႈဝႃႈ တႆးႁဝ်းၶႃႈ တီႈႁဝ်းဢမ်ႇၶိုတ်းၸၼ်ႉပဵင်းပိူၼ်ႈၼၼ်ႉ ႁဝ်းပွႆႇတီႈယုပ်ႈယွမ်းမၼ်းၼမ်ႁႅင်းၼႃႇ၊ ႁဝ်းပွႆႇၶၢဝ်းယၢမ်းႁဝ်းသုမ်းလၢႆႁႅင်းၼႃႇ။ ယုၵ်ႉတူဝ်တႅၵ်ႈၼႆႉ ၶႃႈပဵၼ်ၸဝ်ႈသၢင်ႇၼႆၼေႃႈ၊ တူဝ်တႅၵ်ႈမၼ်းၼႆႉၵေႃႈ ၶႃႈပဵၼ်ၸဝ်ႈသၢင်ႇ တင်ႈတႄႇဢႃႇယု 8 ၶူပ်ႇ ၶႃႈၵေႃႈယူႇၵျွင်း၊ ၶႃႈဢမ်ႇႁႃငိုၼ်းၶဝ်ႈမႃးၼႂ်းဝၢၼ်ႈမိူင်းၶႃႈသေပျႃး၊ ဢမ်ႇႁႃငိုၼ်းၶဝ်ႈမႃးၼႂ်းဝၢၼ်ႈမိူင်းၶႃႈသေပျႃး၊ ၶိုၼ်းႁႃငိုၼ်းၵူၼ်းမိူင်း ၼႂ်းမိူင်းၶွင်ၶႃႈ ၼႂ်းပေႃႈမႄႈၶွင်ၶႃႈ ၶိုၼ်းမႃးၸႂ်ႉတေႃႇလဵင်ႉတေႃႇပေႃး ၶႃႈဢမ်ႇႁဵတ်းမုၼ်ၸဝ်ႈ ၶႃႈဢမ်ႇႁဵတ်းမုၼ်ၸၢင်း ၶႃႈႁဵတ်းသၢင်ႇလူင်တေႃႇဢသၢၵ်ႈၶႃႈ 80 ၽွင်ႈၼႆ လႆႈတူဝ်တႅၵ်ႈ။ ၶႃႈၵိူတ်ႇမႃးၸၢတ်ႈၼႃႇ ဢႃႇယု 8 ၶူပ်ႇ တေႃႇထိုင် 80 ဢႃႈ ၶႃႈလႆႈဢီႈသင်။ ၶႃႈဝႃႈ ၶႃႈတေလႆႈၵုသူဝ်ႇ လႆႈမိူင်းၽီ လႆႈလီမိူင်းၵူၼ်းၼႃႇၼႆ ထၢမ်ဝႃႈ ၶႃႈလႆႈ ၶႃႈဢမ်ႇလႆႈ ပေႃးပိူၼ်ႈလဵင်ႉၶႃႈ ၶႃႈဢိုပ်းဢႃႈ ဢိုပ်းဢႃႈ။ ၶႃႈပဵၼ်ၸဝ်ႈသၢင်ႇဢွၼ်ႇၼႆ တေႁဵတ်းၸဝ်ႈသၢင်ႇလူင် တေႃႇထိုင်ဢသၢၵ်ႈ 80 ဝႃႈၼႆ လုၵ်ႈၵေႃႈဢမ်ႇမီး မေးၵေႃႈဢမ်ႇမီး ၸွင်ႇမၼ်းၽႄႈၼႆ ၸိူဝ်ႉၶိူဝ်းမၼ်း ၸိူဝ်ႉၶိူဝ်းမၼ်းၵေႃႈဢမ်ႇၽႄႈ ငိုၼ်းတီႈမၼ်းႁႃမႃးၵေႃႈ ဢမ်ႇလႆႈပူၵ်းပွင်ဝၢၼ်ႈမိူင်းမၼ်း မၼ်းလႆႈၵႂႃႇႁႃငိုၼ်းၼွၵ်ႈမိူင်းၼႃႇ။ မၼ်းၸင်ႇဝႃႈ မုၼ်ၸဝ်ႈၼႂ်းမိူင်းထႆးၼႆႉ ၶဝ်မေႃႁႃငိုၼ်းၼွၵ်ႈမိူင်းဢႃႈ။ တၵႃႇၼႂ်းမိူင်းထႆး ၶဝ်မႃးလူမႃးလွင်း ၵမ်ႈၽွင်ႈ မိူဝ်းႁဵတ်းၵျွင်းယႂ်ႇၵျွင်းလူင် ၼႂ်းမိူင်းတႆးမီးဢိူဝ်ႈ။ ဢၼ်ၼႆႉ ၶဝ်ႁႃငိုၼ်းၼွၵ်ႈမိူင်းၼႃႇၼႆႉ၊ ႁႃငိုၼ်းၼွၵ်ႈမိူင်း မိူဝ်းသၢင်ႈမိူင်းႁဝ်းဢႃႈ။ မၢင်ၵေႃႉႁႃငိုၼ်းၼႂ်းမိူင်းထႆး၊ မိူဝ်းႁဵတ်းသဵၼ်ႈတၢင်းသၢႆတၢင်း မိူဝ်းႁဵတ်းႁူင်းယႃ မိူဝ်းႁဵတ်းႁူင်းႁဵၼ်း ဢၼ်ၼၼ်ႉယုၵ်ႉယွင်ႈဢႃႈ။ ပေႃးယူႇၼႂ်းမိူင်းႁဝ်း ဢမ်ႇၵႂႃႇတၢင်းလႂ်တႄႉ မၼ်းၶိုၼ်းယူႇၼႂ်းမိူင်းႁဝ်းၵေႃႈ ႁႃငိုၼ်းၶိုၼ်းၼႂ်းမိူင်းႁဝ်းလႆႈတိၵ်းတိၵ်း။ ၸင်ႇလႆႈဝႃႈ မီးႁေႁဵင်ၵေႃႉၵေႃႈ ႁဝ်းတေလႆႈၸွႆႈတင်းႁဵင်ၵေႃႉ၊ မီးမိုၼ်ႇၵေႃႉၵေႃႈ ႁဝ်းတေလႆႈၸွႆႈမၼ်းတင်းမိုၼ်ႇၵေႃႉ။ ၸင်ႇလႆႈဝႃႈ မိူင်းတီႈပိူၼ်ႈၶိုၼ်ႈယႂ်ႇၼၼ်ႉ ႁဝ်းယူႇၵူႈတႅၵ်ႈမၼ်း ၵျႃႇပၢၼ်ႇ ဢမေႇရိၵၢၼ်ႇ ဢင်းၵိတ်ႉ ၵဝ်းလီတႂ်ႈ၊ မိူင်းတီႈပိူၼ်ႈၶိုၼ်ႈယႂ်ႇၵူႈမိူင်း မိူင်းထႆႇဝၢၼ်ႇ မိူင်းၶႄႇ သူၸဝ်ႈတူၺ်းၶႃႈ။ ၵူၼ်းဢၼ်ယူႇသေလႄႈ ဢမ်ႇႁဵတ်းၵၢၼ် ၸွင်ႇပိူၼ်ႈမီး၊ ဢမ်ႇမီးၶႃႈ။ ၵူႈၸၼ်ႉထၢၼ်ႈၼႆႉ ပိူၼ်ႈတေမီးၵၢၼ် မီးငၢၼ်း မီးငိုၼ်း။ ယဝ်ႉၵေႃႈ ၵူၼ်းၵူႈၵေႃႉ တေမီးငိုၼ်း တေမီးလၢႆးလႆႈ တေလႆႈသၢင်ႈၶွၼ်ႇၶႃႈ။ မႃးတူၺ်းၶႃႈလႄႈ၊ ႁဝ်းဝႃႈ မုၼ်ၸဝ်ႈႁဝ်းမီးမိုၼ်ႇၼႆ ၼႂ်းမိုၼ်ႇၵေႃႉၼႆႉ ဢမ်ႇလႆႈသၢင်ႈၶွၼ်ႇၶႃႈလူး။ ပေႃႈမႄႈမၼ်း တေလႆႈသၢင်ႈၵႂႃႇ တွၼ်ႈတႃႇတူဝ်မၼ်းၵႂႃႇ ႁဝ်းဝႃႈၼေႃႈ။ ပေႃႈမႄႈမၼ်း တေလႆႈသၢင်ႈ တူဝ်မၼ်း တေဢမ်ႇလႆႈသၢင်ႈၶႃႈ။ ၵမ်းၼႆႉ ၵူၼ်းႁိူၼ်းမိုၼ်ႇၵေႃႉ မၢၵ်ႈမီးလီပဵၼ် မီးငိုၼ်း မီးလၢႆးလႆႈ မၼ်းတေလႆႈသၢင်ႈၶွၼ်ႇၵူႈၵေႃႉ။ မၼ်းၵႃႈဝူဝ်းၼႆၵေႃႈယဝ်ႉ ဝူဝ်းမႄႈၼိုင်ႈတူဝ် ၵႃႈၶွၼ်ႇမၼ်း 10,000 ထိုင် 20,000 ၼႃႇ တေလႆႈသဵင်ႈဢႃႈ။ မိူဝ်ႈလဵဝ်ၼႆႉ ပၢႆမီးပဵတ်းမီးၵႆႇ ပႆႇလႆႈသၢင်ႈၶွၼ်ႇ ႁႂ်ႈသူၸဝ်ႈဝူၼ်ႉတူၺ်းၶႃႈလႄႈ။ ဢၼ်ၼႆႉ ႁဝ်းယူႇတူဝ်တႅၵ်ႈမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ၸိူဝ်ႉၶိူဝ်းတႆးၼၼ်ႉ ပေႃးႁဝ်းဢမ်ႇၶႂ်ႈမႃးယဝ်ႉၼႂ်းၸၢတ်ႈၼႆႉလၢႆလၢႆသေလႄႈ တၢႆသေပူၼ်ႉၵႂႃႇလၢႆလၢႆ ဢမ်ႇတၼ်းလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ တႆးၵူႈၵေႃႉ ပႆႇတူၵ်းလိုၼ်းၶႃႈ။ ႁဝ်းလူဝ်ႇလႆႈဝူၼ်ႉ လႅၵ်ႈလၢႆႈလၢႆးႁဵတ်းသၢင်ႈႁဝ်းၶႃႈ။ လိူၼ်ၼႆႉ လိူၼ်ၵိၼ်လိူၼ်လူႇ ႁဝ်းၵေႃႈလူဝ်ႇလူႇၵူၺ်း ဢမ်ႇၸႂ်ႈဝႃႈ ဢမ်ႇလူဝ်ႇလူႇ လူဝ်ႇႁဵတ်းဢဝ်ၵူၺ်း ၵုသူဝ်ႇတႃႇၼ ၵုသူဝ်ႇသီႇလ ၵုသူဝ်ႇၽႃႇဝၼႃႇ ၵုသူဝ်ႇ လီႁဵတ်းယူႇၵူၺ်း။ ၵူၺ်းၵႃႈ 1 ပီၼႆႉ ႁဝ်းတေႁဵတ်းလၢႆပွၵ်ႈလႃႇ။ ဢမ်ႇၼၼ်ၵေႃႈ ႁဝ်းတေႁဵတ်းႁႂ်ႈၵူႈလိူၼ် ႁဝ်းတေႁဵတ်းႁႂ်ႈၵူႈဝၼ်းႁႃႉ။ ႁဝ်းတေလႆႈတူၺ်းၶႃႈ။ ၶႄႇၶဝ်ၼႆႉ မီး 1 ပီ 1 ပွၵ်ႈ ၵူၺ်းပွႆးၶဝ်။ 1 ပီ 1 ပွၵ်ႈၼႆႉ ပိူၼ်ႈၵျေႃႇတဵမ်တီႈၶႃႈ။ 1 ပီ 1 ပွၵ်ႈၼႆႉ မီးပွႆးပီမႂ်ႇၶဝ်ၼႃႇ၊ တုၸိၼ်းၶဝ်ၼႃႇ၊ တုၸိၼ်းတီႈၶဝ်ဝႃႈၼႃႇ။ 1 ပီမီး 1 ပွၵ်ႈ ၶႄႇၼႆႉ တင်းၶိုၼ်းၼႆႉ ပီမႂ်ႇၶဝ်ၼႆႉ ၶဝ်ဢမ်ႇၼွၼ်း၊ ၸုတ်ႇဝုၵ်ႇတႅၵ်ႇ ပုင်ႇပုင်ႇပၢင်ႇပၢင်ႇ ပုင်ႇပုင်ႇပၢင်ႇပၢင်ႇ တင်းၶိုၼ်းဢႃႈ ၶဝ်မၢင်။ ၶဝ်ၵေႃႈၵိၼ်လဝ်ႈ ၵိၼ်ပီႇယႃႇ ၵိၼ်မူ ၵိၼ်ၵႆႇ မၢၵ်ႈမီးတဵမ်ထူၼ်ႈ ၵိၼ်တဵမ်ထူၼ်ႈ ဢိမ်ႇတဵမ်ထူၼ်ႈ မဝ်းတဵမ်ထူၼ်ႈ ၵျေႃႇတဵမ်ထူၼ်ႈ။ ဝၢႆးသေၼၼ်ႉ ၶဝ်ၵေႃႈႁဵတ်းၵၢၼ်ပၢႆးမၢၵ်ႈမီးၶဝ်။ တူၺ်းၶႃႈလူး တႆးႁမ်ႉၵႂႃႇတၢင်းလႂ်ၵေႃႈလူဝ်ႇၵျေႃႇ တၢင်းလႂ်ၵေႃႈလူဝ်ႇၵျေႃႇ တုၵ်ႉၶႁိုင်ႁေ ပိူၼ်ႈၼႆႉ သူၸဝ်ႈဝူၼ်ႉတူၺ်းၶႃႈ။ ၶႄႇလႆႈမိူင်းလႄႈ လႅဝ်းသဝ်းၶေႃ လိုၼ်းတႆးႁဝ်းၶႃႈမႃး လိုၼ်းမၢၼ်ႈ လိုၼ်းတႆးၵႃႈႁဝ်းဝႃႈၼေႃႈ။ မိူဝ်ႈလဵဝ်ၼႆႉ ၶႄႇၼႆႉ ပဵၼ်ၶိုၼ်ႈမႃးထီႉသၢမ်ၶွင်ၵမ်ႇၽႃႇ။ မိူဝ်ႈၶႄႇလိူင် ၶႄႇလမ် ၶႄႇလႅင် ၶႄႇၽိူၵ်ႇ ၽိတ်းၵၼ်ၼၼ်ႉ တႆးႁဝ်းၵေႃႈ ယင်းပိုတ်းယုၵ်ႉ တႆးႁဝ်းပိုတ်းလုၵ်ႉၽိုၼ်ႉမႃး တင်ႈတႄႇပၢၼ်ၼၼ်ႉၼေႃႈ။ တေႃႇထိုင်ပၢၼ်ၼႆႉ တႆးတိုၵ်ႉပဵၼ်ၸိူင်ႉၼႆၵူၺ်းလႃႇၼႆ။ ဢၼ်ၼႆႉ တႆးလူဝ်ႇလႆႈတူၺ်းတီႈယုပ်ႈယွမ်းၶွင်တႆးၶႃႈ။ ၶႄႇႁဵတ်းႁိုဝ်လႄႈ မၼ်းထိုင်မႃးလႆႈဝၼ်းၸိူင်ႉၼႆလႃႇ။ ႁူဝ်ၼပ်ႉၵူၼ်းၶွင်ၶႄႇမၼ်းၼမ် ၺႃးၽူႈၼမ်းတီႈလီ လီတွၼ်ႈတႃႇၶႄႇႁဝ်းၵေႃႈ ဢမ်ႇလီတွၼ်ႈတႃႇႁဝ်း။ ၺႃးၽူႈၼမ်းတီႈလီ ၵူၼ်းမိူင်းၵေႃႈ မီးလွင်ႈလွတ်ႈလႅဝ်း မီးလွင်ႈထၢင်ႇႁၢင်ႈ မီးလွင်ႈႁူမ်ႇလူမ်ႈ။ ၸင်ႇဝႃႈ ၶႄႇၼၼ်ႉ ၵႂႃႇတၢင်းလႂ်ၵေႃႈ မီးလွင်ႈလွတ်ႈၽေး မီးလွင်ႈၵတ်းယဵၼ်၊ ၵႂႃႇတၢင်းလႂ်ၵေႃႈ ထၢင်ႇႁၢင်ႈ ၵႃႉဢွင်ႇၶၢႆမၢၼ်ႈၼႃႇ။ တူၺ်းၶႃႈ မိူင်းလႂ်ၶႄႇၵႂႃႇလႄႇမိူင်းၼၼ်ႉ မိူင်းၼၼ်ႉၸူမ်းၼႃႇၶႃႈ။ မိူၼ်ၸိူင်ႉမိူင်းထႆး ၶႄႇမႃးၼႆ ၶဝ်ပိူၵ်ႇၶီၸႂ်ပႂ်ႉဢႃႈ။ ပေႃးၶႄႇမႃးၼႆ ၶႄႇၼႆႉ မိူင်းမၼ်းၵျေႃႇ မၼ်းမၢၵ်ႈမီးဢႃႈၼႃႇ။ မႃးလႄႇမိူင်းထႆး မႃးၵိၼ် မႃးၸၢႆႇ မႃးၸႂ်ႉ မႃးတိုဝ်းၼႃႇ။ ငိုၼ်းၶဝ်ႈမိူင်းပိူၼ်ႈၼႃႇ။ ၵမ်ႈၽွင်ႈၼႆႉ ယူႇၼႂ်းသူၼ်သတ်းဢႃႈၼႆၵေႃႈ ၶၢႆဢႃႁၢၼ်ပူ ဢႃႁၢၼ်ပႃၵူၺ်း။ ၸၢဝ်းၶိူဝ်းၶႄႇၶဝ်မႃးလႄႇၼမ်ၼႃႇ ပိူၼ်ႈမႃးသိုဝ်ႉဢႃႁၢၼ်ပႃ လဵင်ႉၵူၺ်း လဵင်ႉဢသၢၵ်ႈမၼ်းလႆႈ လဵင်ႉပႃဢိမ်ႇသေဢမ်ႇၵႃး ပႆလဵင်ႉပႃးၵူၼ်းဢၼ်ပႂ်ႉၶၢႆဢႃႁၢၼ်ပႃၼၼ်ႉထႅင်ႈ။ ဢၼ်ၼႆႉ ႁဝ်းယုၵ်ႉၼႄတူဝ်တႅၵ်ႈမၼ်းဝႃႈ တႆးႁဝ်းၶႃႈလူး ဢၼ်ၵူၼ်းႁႃငိုၼ်းႁဝ်းၼႆႉ တႆးၼႆႉ ပေႃးႁႃငိုၼ်းမႃးၼႂ်းမိူင်းထႆး မၼ်းၵေႃႈဢမ်ႇၸၢင်ႈၶိုၼ်းမိူဝ်းၼႂ်းမိူင်းတႆး။ ယွၼ်ႉပိူဝ်ႈသင် မီးၽႂ်ၵႅတ်ႇၶႄ မီးၽႂ်ႁူမ်ႇလူမ်ႈမၼ်းၼႃႇ။ မႃးႁႃငိုၼ်းၼႂ်းမိူင်းထႆး ၵမ်းလိုၼ်းမႃးၵေႃႈ မႃးယူႇမိူင်းထႆး မႃးႁဵတ်းႁိူၼ်းမိူင်းထႆး မႃးမီးလုၵ်ႈမီးလၢၼ်ပဵၼ်ၵူၼ်းထႆးၵေႃႈ ယဝ်ႉႁဝ်း။ ဢၼ်ၼႆႉပဵၼ်တၢင်းယူႇယွင်ႈလူင်တႆးၼၼ်ႉၼႃႇ။ ယွၼ်ႉပိူဝ်ႈသင်လႃႇ ၸင်ႇလႆႈဝႃႈ ဢၼ်ယူႇၼႂ်းမိူင်းႁဝ်း ယူႇၼွၵ်ႈမိူင်းႁဝ်း ယူႇၵူႈတီႈတီႈ ၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉ ဢၼ်တႆးလူဝ်ႇဝူၼ်ႉ လူဝ်ႇၶိတ်းၶူၼ်ႉႁဵတ်းသၢင်ႈၼႆႉ ဢဵၼ်ႁႅင်းတႃႇတေၵႅတ်ႇၶႄႁႄႉၵင်ႈၸိူဝ်ႉၸၢတ်ႈႁဝ်းဢႃႈ။ ဢမ်ႇၸႂ်ႈဝႃႈ ၸိူဝ်ႉၸၢတ်ႈႁဝ်းၼႆႉ ႁဝ်းသွၼ်လိၵ်ႈတႆးလူင် ႁဝ်းၵႅတ်ႇၶႄၸိူဝ်ႉၸၢတ်ႈႁဝ်းဢႃႈ မၼ်းဢမ်ႇၸႂ်ႈၵေႃႈၶႃႈလူး။ ၵမ်ႈၼမ်ႁဝ်းၶႃႈတေႁၼ်ဢၢင်ႈဝႃႈ ႁဝ်းၼႆႉၵႅတ်ႇ ႁဝ်းၼႆႉသွၼ်လိၵ်ႈတႆး ပေႃးဢမ်ႇမီးတႆး ပေႃးဢမ်ႇမီးႁဝ်းၼႆ လိၵ်ႈတႆးဢမ်ႇႁၢႆဝႃႈၼႆၼႆႉ။ လိၵ်ႈတႆးႁဝ်းမိူဝ်ႈလဵဝ်ၼႆႉ တႆးမေႃၼမ်ၼႃႇ မၼ်းလႆႈၸႂ်ႉၼႆ ယွၼ်ႉပိူဝ်ႈသင်လႃႇ။ လိၵ်ႈတႆး တႆးလုၵ်ႈဢွၼ်ႇၼႆႉ မိူဝ်ႈလဵဝ်ၼႆႉ 7 8 9 ၶူပ်ႇၼႆႉ မေႃလိၵ်ႈတႆးၵၼ်မူတ်းယဝ်ႉဢႃႈ။ ၵူၺ်းၵႃႈ မၼ်းလႆႈၸႂ်ႉ ယွၼ်ႉပိူဝ်ႈသင်။ သင်ဝႃႈ ႁဝ်းမီးမိူင်းလွတ်ႈလႅဝ်းသဝ်းၶေႃ မီးလွင်ႈၵတ်းယဵၼ်ထၢင်ႇႁၢင်ႈ ၵႅတ်ႇၶႄလႆႈၸိူဝ်ႉၶိူဝ်း လိၵ်ႈတႆးႁဝ်း ၶႂ်ႈတႅမ်ႈၸွမ်းၵူၼ်းပိတ်းၵူၼ်းပွတ်း ၸွမ်းၶျွပ်ႈတိၼ် တီႈလႂ်ၵေႃႈယဝ်ႉ မၼ်းတူၵ်းတႅမ်ႇ။ လိၵ်ႈတႆးႁဝ်း တေႁိူင်းမိူင်းႁဝ်း တေၶိုၼ်ႈယႂ်ႇ။ တႅမ်ႈတီႈလႂ်ၵေႃႈ ၵႂႃႇလႆႈပဵၼ်လိၵ်ႈတႆး။ တူၺ်းၶႃႈလႄႈ ၼႂ်းမိူင်းထႆး ၵႂႃႇတီႈလႂ်ပဵၼ်လိၵ်ႈထႆးလၢႆလၢႆ ဢမ်ႇၸႂ်ႈၶႃႈၼႄႇ။ တီႈလႂ်လဵဝ်ႉသၢႆႉ တီႈလႂ်လဵဝ်ႉၶႂႃ တီႈလႂ်ၵႂႃႇတၢင်းလႂ် ပိူၼ်ႈဢဝ်လိၵ်ႈထႆးပႃးသႂ်ႇမူတ်းလႄႈၶႃႈၼႄႇ။ မၼ်းမီးတႃႇၵၢင်တၢင်း ၼႂ်းမိူင်းထႆးၼႆႉ။ ၸင်ႇလႆႈဝႃႈ ၼႂ်းမိူင်းတႆးႁဝ်းၶႃႈလူး လိၵ်ႈတႆးႁဝ်း ၼင်ႇႁိုဝ်တေႁိူင်းမိူင်းႁဝ်း ၼင်ႇႁိုဝ်တေၶိုၼ်ႈယႂ်ႇ ၵူႈၵေႃႉၵေႃႉ လူဝ်ႇႁဵတ်းၵၢၼ်ၸိူဝ်ႉၶိူဝ်း၊ ၵူႈၵေႃႉၵေႃႉ လူဝ်ႇႁႃပၢႆးမၢၵ်ႈမီး၊ မီးပၢႆးမၢၵ်ႈမီးယဝ်ႉ လူဝ်ႇၶိုၼ်းၵႅတ်ႇၶႄၸိူဝ်ႉၶိူဝ်းလႄႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ။ ဢၼ်ၼႆႉ တႆးၵူႈၵေႃႉ လူဝ်ႇလႆႈဝူၼ်ႉၸိူင်ႉၼႆ။ သူၸဝ်ႈဝူၼ်ႉတူၺ်းၶႃႈလႄႈ သိုၵ်းပျီႇတူႉၸိတ်ႉ ဢဝ်ၵႂႃႇ ၵူၼ်းတီႈမၼ်းဢဝ်ၵႂႃႇတင်းသဵင်ႈ ႁႃငိုၼ်းၼွၵ်ႈမိူင်းမႃးလဵင်ႉ ဢမ်ႇၸႂ်ႈၶႃႈ။ ပျီႇတူႉၸိတ်ႉၵူႈၸုမ်း ႁႃငိုၼ်းၼွၵ်ႈမိူင်းၼႆႉ ပႆႇႁၼ်ၶႃႈ။ ႁႃငိုၼ်းၼႂ်းမိူင်းလၢႆလၢႆဢႃႈ။ ႁႃငိုၼ်းၼႂ်းမိူင်းတီႈလႂ်လႃႇ၊ ၵမ်ႈၽွင်ႈႁဵတ်းယႃႈ ၵမ်ႈၽွင်ႈႁုင်ယႃႈ ၵမ်ႈၽွင်ႈၵႃႉယႃႈၶၢႆယႃႈ မေႃၵႃႉၼွၵ်ႈမိူင်း ဢဝ်ၵႃႉတေႃႇၼႂ်းမိူင်းႁဝ်း။ ၵမ်းၼႆႉ ဢဝ်ၽႂ်ၵႂႃႇႁဵတ်းလႃႇ၊ ဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၵႂႃႇႁဵတ်း။ မီးလုၵ်ႈၼွင်ႉႁဵင်ၵေႃႈ လုၵ်ႈၼွင်ႉမၼ်းႁဵင်ၵေႃႈ မၼ်းဢဝ်ငိုၼ်းၼွၵ်ႈမိူင်းမႃးလဵင်ႉ၊ မၼ်းၵဵပ်းၶွၼ်ႇၵူၼ်းမိူင်းလဵင်ႉဝႆႉႁဵင်။ ၵမ်းၼႆႉ ၵူၼ်းႁဵင်ၵေႃႉၼၼ်ႉ ႁႃငိုၼ်းတီႈလႂ်မႃး တႃႇတေပူၵ်းပွင်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ။ ႁဵတ်းႁိုဝ်လႄႈ ဢမ်ႇတူၵ်းတႅမ်ႇလႃႇ ၸိူဝ်ႉၶိူဝ်းတႆး၊ ၵူၼ်းမိူင်းတႆး ႁဵတ်းႁိုဝ်လႄႈ ဢမ်ႇတူၵ်းတႅမ်ႇၶႃႈလႃႇ။ ႁဵတ်းႁိုဝ်လႄႈ ၵူၼ်းမိူင်းတႆး သမ်ႉတေဢမ်ႇပၢႆႈၶႃႈလႃႇ။ ဢၼ်ၼႆႉ ႁဝ်းယုၵ်ႉၼႄတူဝ်တႅၵ်ႈ တီႈငၢႆႈငၢႆႈၵူၺ်း။ ၸင်ႇလႆႈဝႃႈ ၶႃႈဝႃႈ မိူင်းတီႈပိူၼ်ႈၶိုၼ်ႈယႂ်ႇၼၼ်ႉ ၵၢၼ်ယွၼ်းသူးၼႆႉ ၸွင်ႇမီးႁႃႉ၊ ၶႄႇၵေႃႈမီးယူႇၵူၺ်း။ ၶႄႇယွၼ်းသူးၼႆႉ ဢမ်ႇပူၼ်ႉၼႆ 15 ၼႃးထီး၊ တႆးယွၼ်းသူးသမ်ႉ 7 ဝၼ်း 7 ၶိုၼ်းၼေႃႈ တႆးယွၼ်းသူး။ လိူဝ်ၼၼ်ႉ ၵႃႈႁဵတ်းၵူႈလိူၼ် ႁဵတ်းၵူႈပီဢႃႈ။ ၶႄႇယွၼ်းသူးၼႆႉ ဢမ်ႇပူၼ်ႉၼႆ 15 ၼႃးထီး ႁိုင်သုတ်းဝႃႈ မႃးၶဝ်ႇ ၵႅၵ်ႉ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  ႁႂ်ႈပိူၼ်ႈၸူၵ်းဢွၵ်ႇမႃးၼၼ်ႉၵေႃႈ မၼ်းယုမ်ႇယမ်ဝႃႈ တေလႆႈၼၼ်ႉၼႆၵေႃႈ မၼ်းၵႂႃႇႁဵတ်းၸွမ်းမၼ်းၼၼ်ႉၵေႃႈ မၼ်းပႆႇ ၵူၺ်းၵႃႈ မၼ်းလုၵ်ႉႁဵတ်းဢႃႈ။ ဢၼ်ယွၼ်းသူးၼႃႇ မီးၽႂ် မီးၵူႈမိူင်းဢႃႈ ၵူၼ်းယွၼ်းသူး။ ၶႄႇၵေႃႈယွၼ်းသူးဢႃႈ၊ ဢမေႇရိၵၢၼ်ႇၶဝ်ယွၼ်းသူးဝႆႉ ၽြႃးၸဝ်ႈၶဝ် ၽြႃးၸဝ်ႈၶဝ်ၼႆႉ ဢရႁတ်ႉပႃႇၶွင်ၶဝ်ၼၼ်ႉ ၶဝ်ၵေႃႈယွၼ်းသူးဝႆႉ။ ၵူၺ်းၵႃႈဝႃႈ ၶဝ်လုၵ်ႉႁဵတ်းဢႃႈ။ တႆးႁဝ်းသမ်ႉယွၼ်းသူးၼင်ႈ တင်းဝၼ်းတင်းၶိုၼ်း လပ်းႁူလပ်းတႃ လပ်းႁူလပ်းတႃ ႁမ်ႉလုၵ်ႉမႃးႁဵတ်း။ လုၵ်ႈမၼ်းလူဝ်ႇၵႂႃႇႁဵတ်းႁႆႈႁဵတ်းၼႃး ဝူဝ်းၵေႃႈလူဝ်ႇ လုၵ်ႈၵႂၢႆးၵေႃႈလူဝ်ႇတူၺ်း ႁႆႈၵေႃႈလူဝ်ႇတူၺ်း ၼႃးၵေႃႈလူဝ်ႇၸႂ်း မႂ်းယႃႇပေၵႂႃႇမိူဝ်ႈၼႆႉ လူဝ်ႇပႂ်ႉႁပ်ႉပူႇသူဢိူဝ်ႈ လူဝ်ႇပႂ်ႉႁပ်ႉၼၢႆးသူဢိူဝ်ႈ လူဝ်ႇၵႂႃႇသူင်ႇပူႇသူ လူဝ်ႇၵႂႃႇသူင်ႇၼၢႆးသူ တူဝ်ၶဝ်ၵႂႃႇသုမ်းၶၢဝ်းယၢမ်း ၵႃႈဢဝ်လုၵ်ႈလၢင်းၶဝ် သုမ်းၶၢဝ်းယၢမ်းမႃးပႃးထႅင်ႈဢႃႈ။ ဢၼ်ၼၼ်ႉ ယုၵ်ႉလဵၵ်ႉတူဝ်တႅၵ်ႈမၼ်းဢိူဝ်ႈၵေႃႈ ၶႄႇၶဝ်ၸွင်ႇမီးၼႆ ၸိူင်ႉၼၼ် မီးၶႃႈ။ ထႆးၶဝ်လူး ၸွင်ႇမီးၼႆ မီးၵေႃႈၵမ်းဢေႇၵေႃႈ ဢမ်ႇၸႂ်ႈဝႃႈမီးယူႇၵူၺ်း။ ၸင်ႇလႆႈဝႃႈ တႆးၼႆႉ မၼ်းလီပိၼ်ႇပၢႆႇလၢၵ်ႇလၢႆးၼမ်ၼႃႇ။ တီႈတႆးႁဝ်းၶႃႈၼႆႉ ဢွၵ်းဢေႃၼႆႉ တႆးၼႆႉ ဢမ်ႇၸႂ်ႈဝႃႈငႅမ်ႉၶႃႈ။ သူၸဝ်ႈဝူၼ်ႉတူၺ်းၶႃႈလႄႈ ၼႂ်းမိူင်းမၢၼ်ႈပတ်းပိုၼ်ႉၶွင်ၼႆႉ တႆးႁဝ်းၶႃႈ တင်ႈလႆႈၸွမ်း ၸၼ်ႉၸွမ်ဢႃႈ ၽၢႆႇပုတ်ႉထၼႆႉ မီးၽႂ်ႁဵတ်းလႆႈ၊ မၢၼ်ႈတင်းမိူင်းဢမ်ႇႁဵတ်းလႆႈ တႆးႁဵတ်းလႆႈ သူၸဝ်ႈဝူၼ်ႉတူၺ်းၶႃႈ။ ၵႄႈမွၵ်ႈၵႃႈႁိုဝ် တႆးႁဝ်းၶႃႈၼႆႉ။ ၽၢႆႇသိုၵ်းၵေႃႈ ႁဝ်းဢမ်ႇၵႄႈဢမ်ႇၸႂ်ႈ ၵႄႈဢဝ်ၵူၺ်း။ ၽၢႆႇပႃႇတီႇ ႁဝ်းဢမ်ႇၵႄႈဢမ်ႇၸႂ်ႈ ႁဝ်းၵႄႈဢဝ်ၵူၺ်း။ ႁဝ်းၵႄႈၶႅၼ်ႇယူႇ ၽၢႆႇႁင်းမၼ်းၵူၺ်း။ ၵူၺ်းၵႃႈ ႁႅင်းတႃႇတေမႃးၼုၼ်ပၼ် ႁႂ်ႈမၼ်းၵႄႈလိူဝ်သေဢွၼ်တၢင်းသေၵဝ်ႇၼၼ်ႉ တႆးပႅတ်ႈၶၢဝ်းယၢမ်းၼမ်ၼႃႇ မွၵ်ႈၵႃႈၼၼ်ႉၵူၺ်း။ တႆးႁဝ်းပႅတ်ႈၶၢဝ်းယၢမ်းၼမ်တႄႉတႄႉ သုမ်းၶၢဝ်းယၢမ်းၼမ်တႄႉတႄႉ။ ပေႃးဝႃႈတႆးႁဝ်းဢမ်ႇပႅတ်ႈၶၢဝ်းယၢမ်းၼမ်တၢၼ်ႇၼႆႉၼႆ သူၸဝ်ႈဝူၼ်ႉတူၺ်းၶႃႈလႄႈ။ ၶႃႈၼႆႉ ၶႃႈယူႇၵျွင်းမႃး ၶႃႈယူႇၵျွင်းမႃး တေႃႇထိုင်ဢႃႇယု 17 18 ဢဝ်ယဝ်ႉၶႃႈၼေႃႈ။ ယူႇၵျွင်းမႃး ဢႃႇယု 17 18 ၼႂ်းၶၢဝ်းယၢမ်းၼၼ်ႉ ၶႃႈသေလၢႆမွၵ်ႈၵႃႈႁိုဝ်ၼႆ သုမ်း ပေႃႈၶႃႈ မိူဝ်ႈယၢမ်းၼင်ႇၼၼ်ၼႆႉ မႅၼ်ႈၽွင်းဢၼ် ထူဝ်ႇလိၼ်ၵေႃႈ ၵႃႈၶၼ်ယႂ်ႇ ထူဝ်ႇၼဝ်ႈၵႃႈၶၼ်ယႂ်ႇ ၶဝ်ႁဵတ်းသူၼ်ၼႆႉ သၢမ်လုၵ်ႈ သူၼ်သၢမ်လုၵ်ႈၼႆႉ မႄႈၶႃႈၵေႃႈ ဢမ်ႇပေႃးယူႇလီ ပေႃႈၶႃႈၵေႃႈ ဢမ်ႇပေႃးယူႇလီ ၶႃႈသမ်ႉၵုမ်ႇမႃးႁေႃး ၼမေႃးတသ်ႉသ ၼမေႃးတသ်ႉသ တီႈၵျွင်းတိၵ်းတိၵ်း ၶႃႈဢမ်ႇလႆႈမိူဝ်းလုမ်းလႃးၶႃသွင်ၵေႃႉ ဢမ်ႇလႆႈမိူဝ်းတူၺ်းထိုင်လုမ်းလႃး ၼွင်ႉယိင်းၼွင်ႉၸၢႆးၶႃႈႁဝ်း။ ပေႃႈမႄႈၶႃႈၵေႃႈ သူၼ်ထူဝ်ႇၼဝ်ႈ ပိူဝ်ႈလႆႈၵႂႃႇတင်းသူၼ် တၢင်းၼႆႉၵေႃႈ လူဝ်ႇလုမ်းလႃး တၢင်းမုၼ်းၵေႃႈ လူဝ်ႇတူၺ်းထိုင် သူၼ်ၵေႃႈမီး ၼႃးၵေႃႈမီး ႁႆႈၵေႃႈမီးၼႃႇ။ သင်ဝႃႈ ႁဝ်းၼႆႉ ပႅတ်ႈၼမေႃးတသ်ႉသၼေႃႈ ပႅတ်ႈဢေႃးၵႃႇသ ဝၼ်းတမ်ႇႁဝ်း မိူဝ်းၸွႆႈၶႃသွင်ၵေႃႉပေႃႈမႄႈ ၶႃသွင်ၵေႃႉၽူဝ်မေးၼႆႉ တေလႆႈလဵင်ႉပႃးပေႃႈမႄႈ တေလႆႈလဵင်ႉပႃးၼွင်ႉယိင်းၼွင်ႉၸၢႆးႁဝ်းထႅင်ႈ။ ထူဝ်ႇၼဝ်ႈႁဝ်းၵေႃႈ ဝူဝ်းၵႂၢႆးတေဢမ်ႇၶဝ်ႈၵိၼ်၊ ထူဝ်ႇလိၼ်ႁဝ်းၵေႃႈ ဝူဝ်းၵႂၢႆးတေဢမ်ႇယႃႉတဝ်၊ ႁဝ်းတေဢဝ်လႆႈဢဝ်မႃးၶၢႆသေလႄႈ ႁႃငိုၼ်းလႆႈမႃး တေသူင်ႇႁဝ်းလႆႈၶိုၼ်ႈႁူင်းႁဵၼ်းထႅင်ႈ။ မိူဝ်ႈယၢမ်းၼင်ႇၼၼ် ၶႃႈဢမ်ႇလႆႈၶိုၼ်ႈႁူင်းႁဵၼ်းၶႃႈ။ ယဝ်ႉ ၵျွင်းမုၼ်ၸဝ်ႈႁႃႉ ပိူၼ်ႈလႆႈၶိုၼ်ႈႁူင်းႁဵၼ်းဢိူဝ်ႈ။ ႁဝ်းတႆးၵေႃႉလုၼ်ႈလဵဝ်ၵၼ် ယူႇၼွင်ပၢင်ၼႆႉ ပိူၼ်ႈလႆႈၵႂႃႇၶိုၼ်ႈႁူင်းႁဵၼ်းမိူဝ်ႈလဵဝ်ၼႆႉ ပိူၼ်ႈလႆႈမီးပိင်ႇၺႃႇ မီးၼမ်ႉၵတ်ႉ ၸၼ်ႉၸွမ် တီႈဢေႇသုတ်းၵေႃႈ ၸၼ်ႉပႅတ်ႇ ၸၼ်ႉၵဝ်ႈ။ ၶႃႈႁဝ်းဢမ်ႇလႆႈသင် မူႇလ ပထမ တုတိယ ၼႂ်းၵမ်ႇၽႃႇလုမ်ႈၾႃႉၼႆႉ ၶႃႈၵႂႃႇၸႂ်ႉတီႈလႂ် မီး ဢၼ်ႁဝ်းယုၵ်ႉၼႄတူဝ်တႅၵ်ႈမၼ်းၵေႃႈ တႄႉတႄႉမၼ်းၼႆႉ ၶႃႈၼႆႉပဵၼ်ၵူၼ်းတီႈဝူၼ်ႉၵႂၢင်ႈ ႁၵ်ႉၸိူဝ်ႉၶိူဝ်း ႁၵ်ႉပေႃႈမႄႈ ႁၵ်ႉပီႈၼွင်ႉ။ ၵူၺ်းၵႃႈဝႃႈ ဢွၼ်ႁူဝ်ၵႂႃႇလႄႈ ႁဵတ်းသၢင်ႈၵႂႃႇလႄႈၼႆႉ ၼမ်ႉၵတ်ႉႁဝ်းဢမ်ႇတဵမ်ထူၼ်ႈ။ ဢၼ်ၼၼ်ႉပဵၼ်တၢင်းယုပ်ႈယွမ်းတၢင်းသေလၢႆၶႃႈတႄႉတႄႉ။ ၸင်ႇလႆႈဝႃႈ သူၼ်ထူဝ်ႇၼဝ်ႈ သူၼ်ထူဝ်ႇလိၼ် သူၼ်ငႃးလေႃႇ သူၼ်ငႃးလမ် ဝူဝ်းၵႂၢႆးၶဝ်တူၵ်းပႅတ်ႈ ပေႃႈၵေႃႈႁူဝ်ၶႆႈ မႄႈၵေႃႈႁူဝ်ပၼ်ႇႁူဝ်မဝ်း ပႃးယူႇလီဢမ်ႇတဵမ်ထူၼ်ႈ။ ႁဝ်းသမ်ႉယူႇတီႈၵျွင်းၼႆႉၵေႃႈ သုမ်းၶၢဝ်းယၢမ်းပူၼ်ႉၵႂႃႇပီလႂ်ဝၼ်းၼၼ်ႉ ဝူၼ်ႉတူၺ်းၶႃႈ တူဝ်တႅၵ်ႈမၼ်းဢိူဝ်ႈၵေႃႈ ဢၼ်ၼၼ်ႉႁဝ်းတေမႃးဝူၼ်ႉၸၢင်ႈၼိူင်းတူၺ်းၶႃႈ။ ႁဝ်းၵေႃႈယုမ်ႇယမ်ဝႃႈ ပေႃးပိူၼ်ႈၵျွင်းမုၼ်ၸဝ်ႈ ယဝ်ႉၼိုင်ႈၸၼ်ႉ တၢၼ်ႇၵျွင်းႁူင်းႁဵၼ်း သၢမ်ၸၼ်ႉ သီႇၸၼ်ႉ ၼႆႉ ဢၼ်ၼၼ်ႉပဵၼ်ႁႅင်းၸႂ် တီႈႁဝ်းၼင်ႇၵၼ် ၶိုၼ်းပၼ်ႁႅင်းၸႂ်ၵၼ်။ လွင်ႈပဵၼ်တႄႉ ၵၢၼ်ပတိပတ်ႉထမ်း မၼ်းဝႃႈမၼ်းမိူၼ်ၵၼ် ပိူင်ႈၵၼ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ပိူၼ်ႈတေဝႃႈ ၸၢႆးၸွမ်ၼႆႉ မၼ်းမႃးပွၵ်ႈလႂ် မၼ်းၶႂ်ႈမႃးယႃႉသႃႇသၼႃႇသင်ႇၶႃႇ တၢင်းယုမ်ႇယမ်ႁဝ်းၼႆႉ ႁႂ်ႈၵူၼ်းမီးပိင်ႇၺႃႇၶဝ် သႃႇသၼႃႇသင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈပႃး ဝူၼ်ႉတူၺ်းလီၶႃႈ။ ဢၼ်ၸၢႆးၸွမ်လၢတ်ႈၼႆႉ တူဝ်ၶႃႈထူပ်းမႃးတၢင်း သင်ဝႃႈၵႂႃႇတိုၵ်းၵေႃႈ ၶႃႈၼႆႉတၢႆမၼ်းတၢင်းဢဝ်ဢႃႈ။ ၶႃႈထူပ်းမႃး တူဝ်ၶႃႈၵေႃႈၺႃးမႃး တႆးၵေႃႉတႆးသေႇ တီႈႁဝ်းလုၼ်ႈလဵဝ်ၵၼ် ပၢၼ်လဵဝ်ၵၼ် ၸိူဝ်းၼႆႉ ၶႃႈၺႃးမႃးမူတ်း ၶဝ်ၵေႃႈယုမ်ႇ ၶဝ်ၵေႃႈယွမ်းႁပ်ႉလႆႈ ၶေႃႈၵႂၢမ်းတီႈၶႃႈလၢတ်ႈၼႆႉ။ ၸင်ႇလႆႈဝႃႈ ႁဝ်းသုမ်းၶၢဝ်းယၢမ်းၼႆႉ ၼမ်ႁႅင်းၼႃႇ။ ႁဝ်းမီးပူႇသိၼ်ႁဵင်ၵေႃႉ ၼၢႆးသိၼ်ႁဵင်ၵေႃႉ ၽႂ်တေလႆႈမိူဝ်းလူႇမိူဝ်းလွင်း ၵူၼ်းတင်းဝၢၼ်ႈတေလႆႈလဵင်ႉၸႂ်ႈ။ မီးမုၼ်ၸဝ်ႈမိုၼ်ႇၵေႃႉ မီးၼၢႆးၶၢဝ်မိုၼ်ႇၵေႃႉ ၽႂ်တေလႆႈလဵင်ႉ ၵူၼ်းတင်းဝၢၼ်ႈတင်းဢိူင်ႇတင်းဝဵင်းတေလႆႈလဵင်ႉ။ ၶဝ်သမ်ႉႁႃငိုၼ်းတီႈလႂ်မႃး ဢၼ်လႂ်ၵေႃႈလူႇ ဢၼ်လႂ်ၵေႃႈယွၼ်း ဢၼ်လႂ်ၵေႃႈၶၢမ်ႇဢဝ်။ ထၢမ်ဝႃႈ တွၼ်ႈတေမႃးၸၢင်ႈပူၵ်းပွင်ၸိူဝ်ႉၸၢတ်ႈႁဝ်း ၵေႃႉဢၼ်ၵႂႃႇႁဵတ်းမႃးလႆႈ ႁႃမႃးၵူႈၵေႃႉ တင်းၶိင်းႁဵင်လူဝ်ႇပၼ် ၶိင်းၵၢင်ႉလူဝ်ႇမႅင်ႇ ၼၢႆးၶၢဝ်ၵေႃႈလူဝ်ႇလူႇ မုၼ်ၸဝ်ႈၵေႃႈလူဝ်ႇလွင်း ၵျွင်းၵေႃႈလူဝ်ႇႁဵတ်း ၵွင်းမူးၵေႃႈလူဝ်ႇလူႇ ပွႆးၼႆႉၵေႃႈလူဝ်ႇၵႂႃႇ သႃႇသၼႃႇၵေႃႈလူဝ်ႇႁၵ်ႉသႃ ဢၼ်လႂ်ၵေႃႈႁဝ်းလူဝ်ႇႁဵတ်းမူတ်း။ သိုၵ်းပျီႇတူႉၸိတ်ႉမႃးယွၼ်း သိုၵ်းၶူဝ်းၶဵဝ်မႃးမႅင်ႇ သိုၵ်းၶူဝ်းလၢႆးမႃးၵေႃႈပၼ် ဢၼ်လႂ်ၵေႃႈႁဝ်းလူဝ်ႇမႅင်ႇ ဢၼ်လႂ်ၵေႃႈႁဝ်းလူဝ်ႇၸွႆႈ ဢၼ်လႂ်ၵေႃႈႁဝ်းလူဝ်ႇထႅမ်ၼႆ ၵူၼ်းႁႃမၼ်းၼႆႉ ၵႃႈၶႂ်ႈႁႃၵေႃႈလူဝ်ႇ မိုဝ်းမၼ်းၸႂ်ႈ ၽီလူးသီၼႃႇ မီးသီၽၢႆႇၶႃႈလူး။ မၼ်းတိုၵ်ႉတၢၼ်ႇၼိုင်ႈလႃႈ မၼ်းမၢၵ်ႈမီးလႆႈၶႃႈလူး မၢၵ်ႈမီးလႆႈၶႃႈ။ ယွၼ်ႉပိူဝ်ႈသင် မၼ်းႁႃၼႆႉ ဢမ်ႇႁူႉတီႈႁႃတၢင်းလႂ် ဢမ်ႇႁူႉတီႈလုၵ်ႉတၢင်းလႂ်ႁႃ ဢမ်ႇႁူႉတီႈႁႃတၢင်းလႂ်မႃးၼႆႉ ၵမ်းလိုၼ်းမႃး မၼ်းလူဝ်ႇၸွႆႈၼမ်မႃးၵႃႈ သူၸဝ်ႈဝူၼ်ႉတူၺ်းၶႃႈလႄႈ။ ဢၼ်ပဵၼ်ဢၼ်ႁဝ်းလူဝ်ႇၸွႆႈ ပဵၼ်ဢၼ်ႁဝ်းလူဝ်ႇထႅမ်ၼႃႇ။ သင်ဝႃႈၵူႈၵေႃႉၵေႃႉၼႆႉ ႁႃငိုၼ်းမႃးပူၵ်းပွင်ႁႂ်ႈၸိူဝ်ႉၸၢတ်ႈႁဝ်း ၼႂ်းၶၢဝ်းတၢင်းပီၼႆႉ ႁဝ်းဢၢၼ်းလႆႈသဵၼ်ႈတၢင်းၼိုင်ႈသဵၼ်ႈၼႃႇ။ ၼိပ်ႉပၢၼ်ႇၼၼ်ႉယူႇတီႈလႂ်။ ၼိပ်ႉပၢၼ်ႇဢမ်ႇပေႃးၵႆ ယူႇတီႈၼႃႈႁိူၼ်းႁဝ်းၼႆႉယဝ်ႉ။ ယွၼ်ႉပိူဝ်ႈသင် ၵဝ်လူင်းႁိူၼ်းမႃး ၵေႃႈဢမ်ႇလႆႈလူမ်ဢုၵ်းလူမ် ၵေႃႈဢမ်ႇလႆႈလူမ်လုၵ်းလူမ်ဢုင်ဢဝ်ၼႃႇ။ ၶၢဝ်းႁႅင်ႈမႃး ၵေႃႈဢမ်ႇၺႃးၽုၼ်မုၵ်ႉၽုၼ်လိၼ်ဢဝ်ၼႃႇ။ ၼိပ်ႉပၢၼ်ႇဢမ်ႇပေႃးၵႆ ယူႇၼႃႈၵၢင်ၵျူႇၵၢင်ဝၢၼ်ႈႁဝ်းၼႆႉ။ ယွၼ်ႉပိူဝ်ႈသင် တေႃႇထိုင်ဝၼ်းမိူဝ်ႈၼႆႉ တူၺ်းၶႃႈလႄႈ ဝၢၼ်ႈတႆး ႁိူၼ်းတႆး တူၺ်းၶႃႈလႄႈ လွင်ႈတႄႉမၼ်းပဵၼ်ၸိူင်ႉႁိုဝ်။ ႁဝ်းမီးငိုၼ်းၼၼ်ႉ ႁဝ်းၵႂႃႇႁဵတ်းဢဝ် ဝႆႉမုင်ႈမွင်း တၢင်းပႆမႃးၸၢမ်ႇၸၢတ်ႈၼႃႈ ၸၢတ်ႈၼႃႈႁဝ်းဢမ်ႇလႆႈၸၢမ်ႇၶႃႈလူး။ ပေႃးႁဝ်းႁဵတ်းၸၢတ်ႈၼႆႉ ႁဝ်းလႆႈၸၢမ်ႇၸၢတ်ႈၼႆႉ။ ၸၢမ်ႇတူၺ်းၶႃႈလႄႈ ၼႂ်းဝၢၼ်ႈႁဝ်းၼႆႉ မီးလင်ႁိူၼ်းႁဵင်ၼႆၵၼ်လႃႈ။ ၼိုင်ႈၵေႃႉ 500,000 1,000,000 ႁဝ်းႁဵတ်းသဵၼ်ႈတၢင်းႁဝ်းပီၼႆႉ ပီၼႃႈမႃးႁဵတ်းၵိဝ်ႇသူ ပီလိုၼ်းမႃးႁဵတ်းၵိဝ်ႇတၢင်းၼႂ်း ၼႂ်းသီႇႁႃႈၵိဝ်ႇၼႆႉ ပဵၼ်သဵၼ်ႈတၢင်းသိူဝ်မၢၵ်ႇႁိၼ်မၢၵ်ႇ သိူဝ်မၢၵ်ႇႁိၼ်လၢတ်ႈယၢင် သိူဝ်မိူဝ်ႇၽိတ်ႉလၢတ်ႈ ၵႂႃႇတၢင်းလႂ်ၵေႃႈငၢႆႈဢိူဝ်ႈ။ ပႆတၢင်းလႂ်ၵေႃႈငၢႆႈဢိူဝ်ႈ။ ၶီႇလူတ်ႉၶီႇၵႃးတၢၼ်ႇလႅဝ်ၵေႃႈဢမ်ႇလႅဝ်ဢိူဝ်ႈ မၼ်းမီးလုၵ်ႈမီးဢုင်ဢႃႈၼႃႇ။ ၸင်ႇလႆႈဝႃႈ ၼႂ်းတူဝ်တႅၵ်ႈမၼ်းၵေႃႈ ႁဝ်းဝႃႈ ယုၵ်ႉတူဝ်တႅၵ်ႈမၼ်းၵေႃႈ ၸင်ႇလႆႈဝႃႈ တႆးႁဝ်းၶႃႈၼၼ်ႉ ၸူႉၵၼ် ဢဝ်ငိုၼ်းၸူႉၵၼ် ၸူႉၵၼ် ၸူႉၵၼ်လႆႈ ၵေႃႉၵႂႃႇၽဝ်ၾႆးဝႆႉတိၵ်းတိၵ်း ၵေႃႉၵႂႃႇၽင်လိၼ်ဝႆႉတိၵ်းတိၵ်း မၼ်းႁိုဝ်ၶိုၼ်ႈယႂ်ႇလႃႇ။ မိူၼ်ၸိူင်ႉႁဝ်းၶႃႈယူႇၵူႈတႅၵ်ႈ မိူၼ်ၸိူင်ႉမိူဝ်ႈၵႆႈၶႃႈလၢတ်ႈၼႆႉ လၢတ်ႈၵႂႃႇလႆႈ မိူဝ်ႈၵႆႈ ၶွပ်ႈၼႂ်းမိူင်းမၢၼ်ႈ မိူင်းတႆး ၸွတ်ႇမႃးတၢင်းၼႂ်းမိူင်းထႆး ႁူပ်ႉမႃးတၢင်းမိူင်းတႆးၶႃႈၼေႃႈ။ မိူဝ်ႈၵႆႈလၢတ်ႈဝႃႈ လွင်ႈဢမေႇရိၵၢၼ်ႇၼႆႉ ၵဵဝ်ႇပၢၼ်ၼႆႉၶီၼေႃႈ။ တႆးႁဝ်းႁဵတ်းၵၢၼ်မိူၼ်ၸိူင်ႉၵဝ်းလီၼိူဝ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ၵူၼ်းၵဝ်းလီၼိူဝ်ၼႆႉ ၵႂႃႇယူႇၼွၵ်ႈမိူင်း မိူင်းလႂ် သၢင်ႈၶွၼ်ႇ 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 ပေႃးဢမ်ႇပဵၼ်သထေးလႆႈပွၵ်ႈ ၵူၼ်းမိူင်းၶွင်မၼ်း။ ဢၢႆႈၶိမ်ၸွင်ႇဢိုၼ်ႇၼၼ်ႉ ပေႃးဝၼ်းၸႂ်လမ်မႃး ၸႂ်လမ်မႃး ဢိတ်းဢွတ်း လၢၵ်ႈမၢၵ်ႇၶွင်မၼ်းၼႆႉ ၵႃႈၶၼ်မၢၵ်ႇမၼ်းၼၼ်ႉ လၢႆသႅၼ်လၢၼ်ႉ လၢႆမိုၼ်ႇလၢၼ်ႉ ၵႂႃႇယိုဝ်းပႅတ်ႈ မိူၼ်ၼင်ႇၾႆးၽဝ်ဝႆႉၼႃႇ။ မၼ်းမိူၼ်ၼၼ်ၵူၺ်းၶႃႈ။ မိူဝ်ႈလဵဝ်ၼႆႉ တႆးၶႃႈ ၶတ်းၸႂ် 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 တင်ႈတႄႇၵၢင်ၶမ်ႈၵၢင်ၶိုၼ်း လပ်းၼွၼ်း ႁုင်ၶဝ်ႈႁုင်ၽၵ်း ႁုင်ၶဝ်ႈႁုင်ၽၵ်း ၵဝ်တၵ်းမိူဝ်းမႅင်ႇ ၵဝ်လူႇမိူဝ်းလွင်း ၶိုၼ်ႈၵၢၼ်ၶိုၼ်ႈၵျွင်း ႁဵတ်းတင်းဝၼ်းတင်းၶိုၼ်း ႁဵတ်းဢၼ်ၼၼ်ႉတိၵ်းတိၵ်း။ ထၢမ်ဝႃႈ မၼ်းၶတ်းၸႂ်ဢေႃႈ။ ၵူၺ်းၵႃႈ ၵေႃႉဢၼ်ဢဝ်ၵႂႃႇၼၼ်ႉၼႃႇ သင်ဝႃႈမၼ်း လႆႈငိုၼ်းမႃး လႆႈငိုၼ်းမႃး ႁဝ်းႁဵတ်းႁူင်းယႃႁဝ်းၼႆႉ တၵႃႇသထႃးတင်းလၢႆ ႁဝ်းႁဵတ်းႁူင်းႁဵၼ်းႁဝ်းၼႆႉ ႁဝ်းႁႃႁဝ်းၸၢင်ႈၶူးသွၼ်ၼႆႉ လုၵ်ႈဢွၼ်ႇႁဝ်းႁႂ်ႈၶွမ်ႇပိဝ်ႇတိူဝ်ႇၸႂ်ႉမိုဝ်းၼႆႉ သင်ဝႃႈၵူၼ်းၵေႃႉလႆႈငိုၼ်းမႃးတႄႉလီၵႃႈ မိူဝ်ႈလဵဝ်ၼႆႉ ႁဝ်းဝႃႈမုၼ်ၸဝ်ႈၶဝ် သင်ႇၶႃႇၸဝ်ႈၶဝ်ၼႆႉ ၶဝ်လႆႈငိုၼ်းမႃးၼႆႉ ၼမ်ၼႃႇ။ ၵူၺ်းၵႃႈ ငိုၼ်းၶဝ်ၼၼ်ႉ ၶဝ်ၵႂႃႇႁဵတ်းသင်၊ ၵႂႃႇႁဵတ်းၵျွင်းၵမ်ႈၾႆးမႆႈ ႁဵတ်းၵွင်းမူးၵမ်ႈၵူၼ်ႇၼႆႉ။ ဢၼ်ၼႆႉ ထၢမ်ဝႃႈ မၼ်းမိူၼ်ပိူင်ႈၵၼ်ၸိူင်ႉႁိုဝ်လႃႇ တင်းဢၼ်ၶိမ်ၸွင်ႇဢိုၼ် ဢဝ်ငိုၼ်းၶွင်ၵူၼ်းမိူင်းၶွင်မၼ်းၼႆႉ ၵႂႃႇယိုဝ်းလဵၼ်ႈၼၼ်ႉၼႃႇ မၼ်းပိူင်ႈၸိူင်ႉႁိုဝ်ၶႃႈ။ မၢၼ်ႈၵေႃႈမိူၼ်ၵၼ်ၼႃႇ သိုၵ်းမၢၼ်ႈၵေႃႈမိူၼ်ၵၼ်ၼႃႇ ဢဝ်မႆႉႁဝ်း မႆႉသၵ်းႁဝ်း မိူင်းၵဵင်းတွင်း ၵႂႃႇၶၢႆပေႃးတေသဵင်ႈ၊ မိူင်းတႆးပတ်းပိုၼ်ႉ မိူင်းၶၢင်ပတ်းပိုၼ်ႉ မိူင်းယၢင်းပတ်းပိုၼ်ႉ ဢဝ်ၵႂႃႇၶၢႆပၼ်ၶႄႇ ၵႂႃႇၶၢႆပၼ်ၶႄႇ ၶႄႇတႄႉ မီးဢဝ် မီးဢဝ် မၢၼ်ႈႁၢမ်ႈလႆႈသင်။ ႁဝ်းယူႇၵူႈတႅၵ်ႈမၼ်းၼႆႉၵေႃႈ ၼႆၵေႃႈ ယူႇၵူႈတႅၵ်ႈမၼ်းၼႆႉၵေႃႈ မၢၼ်ႈၼႆႉ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ မီးၼမ်ၼႃႇ။ ပၢင်ႇလၢႆႇၶွင်မၼ်းၼႆႉၵေႃႈ ပႃမၼ်းဝႃႈၼၼ်ႉၵေႃႈ ၶႅမ်ႉၼႃႇၼမ်ၼႃႇ တူဝ်ယႂ်ႇတူဝ်လူင်ဢႃႈ။ ၶူဝ်းၶွင်တႂ်ႈလိၼ်မၼ်းၼႆႉ ဝႃႈၼမ်ႉမၼ်း ဝႃႈၼမ်ႉမဵၼ် မၢၼ်ႈၼႆႉမီးဢႃႈ။ ၵူၺ်းၵႃႈ မၢၼ်ႈၼႆႉ မၼ်းႁဵတ်းသင်လႃႇ။ မီးငိုၼ်းမႃး ၵႂႃႇသိုဝ်ႉၵွင်ႈမိူင်းၶႄႇ မႃးယိုဝ်းၽႂ် မႃးယိုဝ်းတႆး မႃးယိုဝ်းၶၢင် မႃးယိုဝ်းၶျၢင်း မႃးယိုဝ်းမွၼ်း မႃးယိုဝ်းယၶႅင်ႇ ပိူင်ႈသင်ၵၼ်လႃႇ ၼႆ မိူဝ်ႈလဵဝ်။ မုၼ်ၸဝ်ႈၶဝ်ၵေႃႈ ၵၼ်ႇတေႃးၶႃႈလႃႈ။ မုၼ်ၸဝ်ႈၵေႃႈ လႆႈငိုၼ်းမႃး ၵႂႃႇႁဵတ်းၵွင်းမူး လႆႈငိုၼ်းမႃး ၵႂႃႇႁဵတ်းၵျွင်း ၾႆးမႆႈ ႁဵတ်းၵမ်ႈၵွင်းမူးၵူၼ်ႇ ၼႆ ၸိူင်ႉၶဝ်ဝႃႈ။ ၵမ်းဝႃႈ ပိူၼ်ႈယိုဝ်းၵၼ်ဝႃႈၼႆဝႃႈ ပၢႆႈႁႂ်ႈသူၸဝ်ႈမူတ်းတူၺ်းၶႃႈ ဝၢၼ်ႈၼွၵ်ႈၼႃးပႃႇႁဝ်း မိူဝ်ႈလဵဝ် ၵျွင်းႁၢမ်း ၵွင်းမူးႁၢမ်း မီးတင်းၼမ်ၶႃႈ။ မၼ်းၼႃႇ ပဵၼ်မူႇလၶႃႈငိုၼ်းၼႆႉ ၼမ်တႄႉတႄႉၶႃႈ။ ဢဝ်ၵႂႃႇႁဵတ်းႁိုဝ်လႃႇ။ ပိူင်ႈတင်းသိုၵ်းမၢၼ်ႈၼႃႇ သိုၵ်းမၢၼ်ႈဢဝ်ၵဵပ်းၶွၼ်ႇ ၵဵပ်းၶွၼ်ႇ ၶၢမ်ႈၶူဝ်ၵေႃႈၵဵပ်းၶွၼ်ႇ ၶၢမ်ႈတၢင်းၵေႃႈၵဵပ်းၶွၼ်ႇ ပႆၵႂႃႇၼိူဝ်တၢင်းၵေႃႈၵဵပ်းၶွၼ်ႇ ၶီႇလူတ်ႉၶိူင်ႈၵဵပ်းၶွၼ်ႇ ၶီႇလူတ်ႉယူၼ်း ၶီႇၵႃးၵဵပ်းၶွၼ်ႇ ၵဵပ်းၶွၼ်ႇ ၵဵပ်းၶွၼ်ႇ မၼ်းလႆႈၶွၼ်ႇမႃး မၼ်းၵေႃႈႁဵတ်းသင်လႃႇ။ သုၼ်ႇၼိုင်ႈ လဵင်ႉလုၵ်ႈလဵင်ႉမေးမၼ်း သုၼ်ႇၼိုင်ႈၵေႃႈ ၵႃႈသိၼ်ႈတူင်ႇ ၵႃႈၽၢတ်ႇတူင်ႇမၼ်း ၵႃႈပူၼ်ႉမၼ်းၼႆႉ သုၼ်ႇၼိုင်ႈၵေႃႈ ၵႃႈမၢၵ်ႇၵွင်ႈမၼ်းၼႆႉ ၵႂႃႇသိုဝ်ႉၶႄႇ ၵႂႃႇသိုဝ်ႉရတ်ႉသျႃး ၵႂႃႇသိုဝ်ႉဢိၼ်းတီးယႃး ၵႂႃႇသိုဝ်ႉမိူင်းပိူၼ်ႈမႃး မႃးယိုဝ်းၽႂ် မႃးၵႅတ်ႇၶႄၽႂ် ဝၼ်းမိူဝ်ႈၼႆႉ။ ၶႄႇဢဝ်ဝၢၼ်ႈမိူင်းႁဝ်း ဢမ်ႇႁတ်းတၵ်ႉသဵင်၊ ထႆးႁိပ်ႇဢဝ်ၵႂႃႇ ဢမ်ႇပႆႇႁတ်းတၵ်ႉသဵင်။ မၼ်းၵႂႃႇႁဵတ်းသင်၊ ၵႂႃႇယိုဝ်းၽႂ်၊ ၵႂႃႇယိုဝ်းၶူဝ်းၶဵဝ်၊ ၵႂႃႇယိုဝ်းၶူဝ်းလၢႆး၊ ၵႂႃႇယိုဝ်းပလွင်၊ ၵႂႃႇယိုဝ်းပဢူဝ်း တေဢမ်ႇယိုဝ်း၊ ၵႂႃႇယိုဝ်းယၢင်း၊ ၵႂႃႇယိုဝ်းၶၢင်၊ ၵႂႃႇယိုဝ်းမွၼ်း၊ ၵႂႃႇယိုဝ်းယၶႅင်ႇ တူၺ်းၶႃႈ။ မၼ်းပိူင်ႈသင်ၵၼ် မိူၼ်ၵၼ်ၼႃႇ တင်းၶိမ်ၸွင်ႇဢုၼ်ႇ လႆႈငိုၼ်းမႃး ၵႂႃႇယိုဝ်းလဵၼ်ႈ၊ မၢၼ်ႈၵေႃႈ လႆႈငိုၼ်းမႃး မႃးယိုဝ်းၶိုၼ်း ၵူၼ်းၼႂ်းၸိူဝ်ႉၸၢတ်ႈၶွင်မၼ်း။ မုၼ်ၸဝ်ႈၵေႃႈ လႆႈငိုၼ်းမႃး ႁဵတ်းၵျွင်း ႁဵတ်းၵွင်းမူး ၾႆးမႆႈ ၵွင်းမူးၵူၼ်ႇ ၵျွင်းႁၢမ်း ဢွၼ်ၵၼ်ပၢႆႈ။ ယွၼ်ႉပိူဝ်ႈသင် ဢမ်ႇမီးၵူၼ်းၵႅတ်ႇၶႄယဝ်ႉၼႃႇ။ မိူဝ်ႈတူၺ်းၶႃႈလႄႈ ဝၢၼ်ႈၼွၵ်ႈၼႃးပၢင်ၼႆႉ လုၵ်ႉတႄႇႁဝ်း ယုၵ်ႉတႅၵ်ႈၼႂ်းလၢႆးၶႃႈ တီႈၶႃႈယၢမ်ႈယူႇမႃးၼႆႉ ႁဝ်းဝႃႈၼေႃႈ၊ လုၵ်ႉတႄႇလၢႆးၶႃႈၼႂ်းမိူဝ်း ပေႃးမိူဝ်းတၢင်းတူၵ်း မိူင်းၺႃးဝၢၼ်ႈပၼ်း မိူင်းၺႃးႁူဝ်ၼႃး မိူင်းၺႃးဝၢၼ်ႈၽၢႆႇ မိူင်းၺႃးဝၢၼ်ႈမႂ်ႇၼွင်လူင် မိူင်းၺႃးၼႃးၵႅင်း မိူင်းၺႃး မိူဝ်းႁူၺ်ႈႁိၼ် မိူဝ်းႁူၺ်ႈမူ မိူဝ်းႁူၺ်ႈလဝ်း မိူဝ်းတူၺ်းၶႃႈ ၸိူဝ်းၼႆႉ ၵွင်းမူးႁၢမ်းမီးၵူႈဝၢၼ်ႈၼႃႇ။ သူၸဝ်ႈဝူၼ်ႉတူၺ်းၶႃႈ ႁဝ်းငိုၼ်းႁဝ်းၵႂႃႇၵွင်မႅတ်ႈၵႃႈႁိုဝ်။ ဢၼ်ၼႆႉ ၼႂ်းဝဵင်းလၢႆးၶႃႈ လဵၵ်ႉလဵၵ်ႉၵႃႈ တီႈၶႃႈဝႃႈၼႆႉ ၵမ်းၼႆႉ ပေႃးႁဝ်းၵႂႃႇၽၢႆႇတၢင်းႁွင်ႇ ပေႃးႁဝ်းၵႂႃႇၽၢႆႇတၢင်းႁွင်ႇ ၵႂႃႇဝၢၼ်ႈမွၼ်း ၵႂႃႇဝၢၼ်ႈမႂ်ႇသုင် ၵႂႃႇဝၢၼ်ႈမႂ်ႇၼႃးယုၼ်း ၵႂႃႇဝၢၼ်ႈမႂ်ႇၽႃသိူဝ်ႇ ၵွင်းမူးႁၢမ်းၵႂႃႇ တေႃႇထိုင်ဝၢၼ်ႈမွၼ်း တေႃႇထိုင်မိူဝ်းၵုင်းၵွင် ၼွင်သႅင် လိၼ်လႅင် ၼႃးယွင်း မိူဝ်းၵႂႃႇတၢင်း မိူဝ်းၵႂႃႇတၢင်းႁူဝ်လူမ်း မိူဝ်းၵႂႃႇတၢင်းတၢၼ်ႇမွၵ်ႇ ဢွၵ်ႇၵႂႃႇတၢင်းၶၢႆးတုၼ်း မိူဝ်းၵႂႃႇတၢင်းလွႆလမ် ၸမ်ၵႂႃႇတၢင်း ၵေးသီး မိူင်းၵိုင် ဝၼ်းၼၼ်ႉၵေႃႈမႆႈ ၵွင်းမူးႁၢမ်းမီးၵႂႃႇၵူႈဝၢၼ်ႈၵူႈဝၢၼ်ႈ။ ငိုၼ်းႁဝ်းၼႆႉ သူၸဝ်ႈဝူၼ်ႉတူၺ်းၶႃႈလႄႈ သင်ႁဝ်းမႃးၸူးၵၼ်ၼႆ ဢဝ်ၵႂႃႇယိုဝ်းမၢၼ်ႈၼႆ ႁဝ်းပေႃးလႆႈမိူင်း တႄႇမိူဝ်ႈပၢၼ်ၼၼ်ႉဢေႃႈ။ ၸဵမ်မိူဝ်ႈၵူၼ်းထဝ်ႈႁဝ်းႁဵတ်းမႃး မိူဝ်ႈလဵဝ် ၵျွင်းႁၢမ်းၼႆႉ ၼမ်တႄႉတႄႉ၊ ၵွင်းမူးႁၢမ်း ၼမ်တႄႉတႄႉ။ ယွၼ်ႉပိူဝ်ႈသင်လႄႈ တေႃႇထိုင်မိူဝ်ႈၼႆႉ တႆးပႆႇႁူႉတူဝ်လႃႇ။ ၵူၼ်းမီးပိင်ႇၺႃႇ ၵူၼ်းမီးသတ်ႉထႃႇ ၵူၼ်းမီးၸေႇတၼႃႇၶဝ် ႁဵတ်းသင်ဝၼ်းမိူဝ်ႈၼႆႉ ပႆႇႁူႉတူဝ်ၵၼ်လႃႇ။ ၼႆႉ ၽႂ်ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ထူဝ်းမႃး ပဵၼ်သင်ၶႃႈ။ ဢၼ်ႁဝ်းယုၵ်ႉၼႄတူဝ်တႅၵ်ႈမၼ်းၵေႃႈ သင်ဝႃႈႁဝ်းဝူၼ်ႉ ႁဝ်းႁဵတ်း ႁဝ်းသၢင်ႈ ၵူႈဝၼ်းၼႆႉ မိူင်းတီႈၶိုၼ်ႈယႂ်ႇၼၼ်ႉ မၼ်းမီးသင်လႃႇ၊ မၼ်းမီးမၢၵ်ႇၵွင်ႈဢိူဝ်ႈ၊ မၼ်းမီးၵူၼ်းယိပ်းမၼ်းဢိူဝ်ႈ။ ယိပ်းတူဝ်တႅၵ်ႈမၼ်းၼႆႉၵေႃႈ ပိူၼ်ႈတၢၼ်ႇယိုဝ်းႁဝ်း ပိူၼ်ႈႁတ်းယိုဝ်းၼႃႇ။ ပေႃးႁဝ်းမီးၶိူင်ႈလၢၵ်ႈၼၢၵ်ႈ ပေႃးပိူၼ်ႈမႃးယိုဝ်းႁဝ်းပုင်ႈ ပိူၼ်ႈမႃးယိုဝ်းႁဝ်းတၢႆၵေႃႉႁဝ်း ပိူၼ်ႈတၢႆသိမ်း ပိူၼ်ႈႁတ်းယိုဝ်းႁဝ်းၶႃႈ။ ပိူၼ်ႈမႃးယိုဝ်းတၢႆသိမ်းႁဝ်း မၼ်းတၢႆပၢၵ်ႇ မၼ်းႁတ်းယိုဝ်းႁဝ်းၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်တႆးတၢႆပၢၵ်ႇပၢႆႈတင်းဝၢၼ်ႈ၊ ပိူၼ်ႈဢဝ်တႆးတၢႆၵွင်ႈပၢႆႈတင်းဢိူင်ႇဢႃႈ။ ၵွၼ်ႇၵၼ်ၵူဝ်ၵဝ်ၵေႃႈၵူဝ် မႂ်းၵေႃႈၵူဝ် ၵဝ်ၵေႃႈၵူဝ် မႂ်းၵေႃႈၵူဝ် ႁဝ်းဢမ်ႇမီးသင်ၼႃႇ။ မိူဝ်ႈဝႃႈမၢၼ်ႈမႃး ၽူႈၶဵၼ်မႃး ၵူၼ်းလၵ်ႉမႃး ၵူၼ်းၸူၼ်မႃး ဢႅၼ်ႇၵႂႃႇဝႆႈၽြႃး ဢႅၼ်ႇၵႂႃႇဝႆႈၵွင်းမူး ၸွင်ႇမၼ်းလွတ်ႈ ဢမ်ႇလွတ်ႈ။ ပႃးၵၼ်ၵႂႃႇ ၽြႃးၵေႃႈႁၢႆထႅင်ႈ ၵွင်းမူးၵေႃႈလႅဝ်ထႅင်ႈၵၼ်ၼႃႇ။ ၵၼ်တူၺ်းဢဝ်ၶႃႈလႃႈ။ ဢၼ်ၼႆႉလွင်ႈတႄႉ ပေႃးတႆးယွမ်းႁပ်ႉလွင်ႈတႄႉ ပေႃးတႆးယွမ်းႁပ်ႉလွင်ႈတႄႉသေ ၵႄႈၶႆမူၼ်ႉမႄးၼႆႉ တႆးတိုၼ်းတူၵ်းလႃႈ တႆးတိုၼ်းတူၵ်းလိုၼ်း တႆးတိုၼ်းႁၵ်ႉသႃလႆႈပိုၼ်းႁဝ်းၶႃႈ။ ပေႃးတႆးတူၵ်းလႃႈ တႆးတူၵ်းလိုၼ်း တႆးတိုၼ်းဢဝ်ပိုၼ်းႁၢႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶဝ် ၽူႈႁၵ်ႉၸိူဝ်ႉၸၢတ်ႈၶဝ် လၢတ်ႈၵႂႃႇၵေႃႈတေယၢဝ်း ၶၢဝ်းမၼ်းၵေႃႈတေႁိုင်။ ပေႃးလၢတ်ႈလွင်ႈတႆး လၢတ်ႈတင်းဝၼ်းတင်းၶိုၼ်းၵေႃႈ ဢမ်ႇယဝ်ႉလႆႈၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈၵိၼ်ယႃႈမႃႉလၢတ်ႈၶႃႈ၊ ဢမ်ႇၸႂ်ႈမဝ်းတၼ်ႇဝၼ်းၼႆလၢတ်ႈၶႃႈ။ လုၵ်ႉတီႈႁူဝ်ၸႂ်ပၢႆးဝူၼ်ႉသေမႃး တႅမ်ႈၵေႃႈဢမ်ႇလႆႈတႅမ်ႈ တၢင်ႇၵေႃႈဢမ်ႇလႆႈတၢင်ႇ တၢင်ႇမၢႆၵေႃႈဢမ်ႇလႆႈမၢႆ ၵူၺ်းၵႃႈ လုၵ်ႉတီႈသၢႆၸႂ်ဢၼ်ႁၵ်ႉၸိူဝ်ႉၶိူဝ်းသေ လႆႈမႃးလၢတ်ႈ။ ၵမ်ႈၽွင်ႈပေႃးၼွၼ်းလပ်း ၵမ်ႈၽွင်ႈၼွၼ်းပေႃးႁဵတ်းၽၢၼ်ဢသဵင်ၶၢဝ်ၼႆႉ ၵူၺ်းၵႃႈဝႃႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၼၼ်ႉ ႁဝ်းႁၼ်တႆးႁဝ်းၶႃႈယုပ်ႈယွမ်း ၼင်ႇႁိုဝ်တႆးတေႁူမ်ႈႁွမ်းဢွၵ်းဢေႃပၢႆးမေႃ တၢင်းဝူၼ်ႉတၢင်းႁူႉ တူၺ်းတီႈယုပ်ႈယွမ်း လႅၵ်ႈလၢႆႈတီႈယုပ်ႈယွမ်း ၶတ်းၸႂ်ႁဵတ်းသၢင်ႈႁႂ်ႈမၼ်းၶိုၼ်ႈယႂ်ႇ။ တႆးၵူႈၵေႃႉလူဝ်ႇၸႂ်သႂ်ႇ ပေႃးၼႆၸိုင် ၶႃႈယုမ်ႇယမ်ဝႃႈ တႆးတိုၼ်းၶိုၼ်ႈယႂ်ႇ တႆးတိုၼ်းမႂ်ႇသုင် တႆးႁႂ်ႈၸုင်ၸၼ်ၵၼ် ၸွႆႈၵၼ်ထႅမ်ၵၼ်သေၵမ်း။ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၼႂ်းၶမ်ႈၶိုၼ်းၼႆႉ။ သင်ဝႃႈပီႈၼွင်ႉၶဝ် ၵျိူၵ်ႈလႆႈၸႂ် ပၼ်ႁႅင်းၶႃႈၸၢႆးၸွမ် ႁႂ်ႈပေႃးၸၢင်ႈပုၵ်းတိုၼ်ႇ တိုၵ်းသူၼ်းပုၵ်းတိုၼ်ႇပၼ် ၼိူဝ်ႉလိူတ်ႈၸိူဝ်ႉၶိူဝ်းတႆး ၵႂႃႇဝၼ်းမိူဝ်းၼႃႈ။ ယႃႇပေဝႃႈပၼ်ႁႅင်းဢိူဝ်ႈ ၸၢႆးၸွမ် ယုၵ်ႉမိုဝ်းပၼ်လၢႆလၢႆ ၸွႆႈသိုပ်ႇသူင်ႇသိုပ်ႇသႄႇ ၸွႆႈမူၼ်ႉမႄးပၼ်ပၢႆးဝူၼ်ႉ ၸွႆႈတဵၵ်းတိတ်းတၢမ်းပၼ်ၼႂ်းယူႇထုပ်ႉ ဢၼ်တႄႉ ယႃႇပၼ်ႁႅင်းဢၼ်တူႉ ႁႂ်ႈပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈၶဝ် ႁူႉဝႆႉၸိူင်ႉၼႆသေလႄႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။